ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ်လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈၶဝ်ႈယဵမ်ႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈ တင်းသဵင်ႈၼႆၶႃႈ။ မိူဝ်ႈၼႆႉၼႆႉၵေႃႈ လိူၼ် 7 လွင်ႈ 13 ၶမ်ႈၶႃႈဢေႃႈ။ ပီတႆး 2114 ၼီႈ ပီၶရိတ်ႉ 2020 လိူၼ်ၸုၼ်ႇ ဝၼ်းထီႉ 18 ပဵၼ်ဝၼ်းၽတ်းၼႆၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၶိုၼ်းၶႃႈ ယိင်းသႅင်ၸိင်ႇၼႆၶႃႈ။ ၶႃႈႁဝ်း ယိင်းမေႃၶမ်းၼႆၶႃႈဢေႃႈ။ ပီႈၼွင်ႉၶဝ် ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇလၢႆးၵၢၼ်ႁဝ်းၶႃႈၼႆၵေႃႈ ယႃႇလိုမ်းတွင်ႈတၵ်ႉမႃးၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉထႅင်ႈၼႆၶႃႈ။ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၵေႃႈ ၼႂ်းပိုၼ်ႉတီႈ ပီႈၼွင်ႉၶဝ်ယူႇၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈ ၾိင်ႈၾႃႉရႃႇသီႇၼႆၶႃႈၼေႃႈ ၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးယူႇလီ လွင်ႈႁူမ်ႇလူမ်ႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၼႆၵေႃႈ မွၵ်ႇလၢတ်ႈမႃးလႆႈၼႆၶႃႈဢေႃႈ။ ႁဝ်းၶႃႈၵေႃႈတေမီးတၢင်းၽၢႆႇၵူၼ်းၵဵပ်းၶေႃႈမုၼ်းၼႆၶႃႈၼေႃႈ တေဢေႃႈၶႃႈ ၵဵပ်းၶေႃႈမုၼ်းပီႈၼွင်ႉၶဝ်သေ တေၶိုၼ်းဢဝ်မႃး တေႃႇလႆႈၶႆႈၼႄၶိုၼ်းပီႈၼွင်ႉၶဝ်ၵႂႃႇယူႇၼႆၶႃႈဢေႃႈ။ သင်ဝႃႈမၼ်းတေပဵၼ်ၶေႃႈမုၼ်းမဵဝ်းဢၼ်ၵဵဝ်ႇၶွင်ႈတင်းၵူၼ်းတင်းၼမ်ၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇဝႃႈပီႈၼွင်ႉၶဝ် တွင်ႈတၵ်ႉမႃးသင်ၵေႃႈယဝ်ႉၼႆၶႃႈ ယဝ်ႉၵေႃႈ ပၼ်တၢင်းႁၼ်ထိုင်မႃးၵေႃႈလႆႈယူႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမီးၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်းၼႆၶႃႈ တေမႃးထိုင်ထွင်ပၼ်ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈဢေႃႈ။ လိူဝ်သေၼၼ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ် မီး ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸိူဝ်းၼၼ်ႉ မီးၶၢဝ်ႇငၢဝ်းလၢၵ်ႇလၢႆးၸိူင်ႉႁိုဝ်ၼႆၵေႃႈ သူင်ႇၶၢဝ်ႇမႃးလႆႈယူႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၸူဝ်ႈၽွင်းယၢမ်းၼႆႉၼႆၵေႃႈ တေၵႆႉလႆႈႁၼ် ၼမ်ႉၼွင်းထူမ်ႈၼႆၶႃႈၼေႃႈ ယဝ်ႉၵေႃႈ တေၵႆႉမီး ၽေးၵိုင်ႉၵၢင်ႉၸိူဝ်းၼႆႉၼႆၶႃႈဢေႃႈ။ သင်ၸိူဝ်ႉဝႃႈ ၼႂ်းပိုၼ်ႉတီႈပီႈၼွင်ႉၶဝ် မီးၶၢဝ်ႇငၢဝ်းလၢၵ်ႇလၢႆးၸိူင်ႉႁိုဝ်ၼႆၵေႃႈ သူင်ႇၶၢဝ်ႇမႃးလႆႈယူႇၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၽွင်းၶဝ်ၼႆႉၵေႃႈ ပဵၼ်ၶၢဝ်းၾူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ဢွၵ်ႇႁိူၼ်းဢွၵ်ႇယေးၼႆၵေႃႈ ၶႅၼ်းတေႃႈၾၢင်ႉၵၼ်ၽွင်ႈၼႆၶႃႈ ပႃးတွင်ပႃးၵုပ်ႉၼႆၶႃႈဢေႃႈ။ ႁူမ်ႈပႃးထႅင်ႈ သင်ၸိူဝ်ႉဝႃႈ ႁေႃႈလူတ်ႉႁေႃႈၵႃး ၶပ်းလူတ်ႉၶပ်းၵႃးၸိူဝ်းၼႆႉၼႆၵေႃႈ သႂ်ႇသတိၵၼ်ၽွင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢေႃႈၶႃႈ သဵၼ်ႈတၢင်းသၢႆတၢင်းၸိူဝ်းၼႆႉၵေႃႈ တေမီး မႃးႁႄႉႁၢမ်ႈၼႆၶႃႈဢေႃႈ။ မႃးႁႄႉႁၢမ်ႈ ယဝ်ႉၵေႃႈ ပၼ်ၾၢင်ႉၼႆၶႃႈၼေႃႈ၊ ပၼ်ၾၢင်ႉ ၵဵဝ်ႇၵပ်းလူၺ်ႈ ဢၼ်ၶၢမ်ႈလႅၼ်လိၼ်ၵႂႃႇမႃး။ ယွၼ်ႉပိူဝ်ႈ တီႈလႅၼ်လိၼ် ဢမ်ႇဝႃႈ မိူင်းတႆး မိူင်းထႆးၵေႃႈယဝ်ႉၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ တီႈမိူင်းယၢင်း မိူင်းထႆးၼႆၵေႃႈ တေမီးမႄႈၼမ်ႉၶႅၼ်ႈၵၼ်ဝႆႉၼႆၶႃႈ။ ၽၢႆႇတၢင်းၽူႈၶဝ်ႈၸုမ်းၶႄႇဢၼ်ယူႇၼႆၵေႃႈ တေၶၢမ်ႈၼမ်ႉၼၼ်ႉသေ မႃးၶိုၼ်ႈပၢင်ၵုမ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယူႇတီႈၸဝ်ႈၼႃႈတီႈထႆး မႃးပၼ်ၾၢင်ႉ ၸုမ်းၶႄႇဢၼ်ယူႇ တီႈပၢင်ၵုမ်ၼၼ်ႉ။ ၸဝ်ႈၼႃႈတီႈထႆးၼႆႉ ဢမ်ႇၸႂ်ႈဝႃႈ ယူႇတၢင်းမိူင်းထႆးသေ ပၼ်ၾၢင်ႉ ဢမ်ႇၸႂ်ႈၼႆၶႃႈ။ ၶၢမ်ႈၼမ်ႉမႃး မႃးၼႂ်းၼႃႈတီႈ KNU ယဝ်ႉၵေႃႈ ၶိုၼ်းမႃးပၼ်ၾၢင်ႉ KNU ၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းဢမ်ႇငၢမ်ႇမႅၼ်ႈၸွမ်းငဝ်းလၢႆးတၢင်းပဵၼ် ၶူဝ်ႊဝိတ်ႉ 19 ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈတၢင်းပဵၼ် ၶူဝ်ႊဝိတ်ႉ 19 ၼႆၵေႃႈ ပဵၼ်ၽွင်းႁဝ်းၶႃႈလူဝ်ႇယူႇႁၢင်ႇၵႆၵၼ်ၼၼ်ႉၶႃႈၼႃႇၼေႃႈ၊ ယႃႇပေယူႇၸမ်ၵၼ် ယႃႇပေၸူႉတုမ်ၵၼ် ၸိူဝ်းၼႆႉၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ၼင်ႇႁိုဝ်ပေႃးတေၵုမ်းထိင်းလႆႈတၢင်းပဵၼ် ၶူဝ်ႊဝိတ်ႉ 19 ၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်တၢင်း ဢေႃႈၶႃႈ လွင်ႈမႆႈၸႂ် ၽၢႆႇတၢင်းမိူင်းထႆးၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးထွမ်ႇတူၺ်းၸွမ်းၵၼ်ၼႆၶႃႈ။ ယၢမ်းလဵဝ်ၵေႃႈ ပီႈၼွင်ႉႁဝ်း တူင်ႉတၵ်ႉမႃးၵေႃႈ ယင်းမီးတင်းၼမ်ယူႇၼႆၶႃႈ။ ဢၼ်ယူႇတၢင်းမိူင်းထႆး မိူင်းတႆးသေ ႁပ်ႉထွမ်ႇၵေႃႈ မီးတင်းၼမ်ၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ် မွၵ်ႇလၢတ်ႈမႃးလႆႈၼႆၶႃႈၼေႃႈ။ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈ ဝၼ်းမိူဝ်ႈၼႆႉၼႆၶႃႈ။ ႁူမ်ႈပႃးထႅင်ႈ ၶၢဝ်ႇငၢဝ်းၵူႈလွင်ႈလွင်ႈ ၶၢဝ်ႇငၢဝ်း ဢၼ်တေပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ်ၸိူဝ်းၼၼ်ႉၵေႃႈ မွၵ်ႇလၢတ်ႈမႃးလႆႈယူႇၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်ပႃးၽွင်ႈၼႆၶႃႈ။ ယုမ်ႇယမ်ဝႃႈ မၼ်းတေပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ်ယူႇၼႆၶႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ပီႈၼွင်ႉၶဝ် ယင်းဢုပ်ႇဢူဝ်းတူင်ႉတၵ်ႉမႃးလႆႈ ၵဵဝ်ႇၵပ်းလူၺ်ႈတင်း ၶၢဝ်ႇႁဝ်းၶႃႈ ႁူဝ်လႂ်ႁူဝ်ၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပၼ်တၢင်းႁၼ်ထိုင်မႃးလႆႈ ဝႃႈၵဵဝ်ႇလူၺ်ႈၶၢဝ်ႇႁူဝ်ၼၼ်ႉသေ ပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၶႃႈ။ ဢၼ်ၼၼ်ႉၵေႃႈ မွၵ်ႇလၢတ်ႈမႃးလႆႈၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ပီႈၼွင်ႉၶဝ် ၸွင်ႇလႆႈငိၼ်းၸႅင်ႈလႅင်းလီယူႇၶႃႈႁႃႉၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ပွင်ႇလႅင်းမႃးပၼ်လႆႈယူႇၼႆၶႃႈ။ သင်ၸိူဝ်ႉဝႃႈ ဢမ်ႇလႆႈငိၼ်းၸႅင်ႈလႅင်းလီၼႆၸိူဝ်းၼႆႉၼႆၶႃႈ။ ဢေႃႈ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၸူဝ်ႈၽွင်းယၢမ်းၼႆႉ တီႈၼႂ်းမိူင်းတႆးၵေႃႈ တေၵႆႉမီးၾႃႉငိုပ်ႈၾႃႉၵမ်ႇ လႅင်းဢိၼ်ႇထႃႇၼႅတ်ႉ ဢမ်ႇပေႃးလီၸိူဝ်းၼႆႉၵေႃႈ ၸၢင်ႈတေမီးၽွင်ႈယူႇၼႆၶႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ် ပွင်ႇလႅင်းမႃးလႆႈၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးတဵၵ်းၶၢဝ်ႇႁဝ်းၶႃႈ ဝၼ်းၼႆႉ ဢွၼ်တၢင်းသုတ်းၼႆၶႃႈၼေႃႈ ယိင်းမူၵ်ႉၶမ်း။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵႂႃႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈပၢင်တိုၵ်းတီႈၼႂ်းမိူင်းတႆးၼႆၶႃႈ။ ဢေႃႈ ၼႆႉၵေႃႈပဵၼ်ၵႂႃႇတီႈၼႂ်းမိူင်းတႆးပွတ်းႁွင်ႇ ဢွင်ႈတီႈဢၼ်ၵႆႉၵႆႉပဵၼ်ၵေႃႈ ၼႂ်းၸႄႈဝဵင်းၵူတ်ႉၶၢႆၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ သိုၵ်းမၢၼ်ႈတင်းသိုၵ်း TNLA လႆႈပဵၼ်ပၢင်တိုၵ်းၵၼ်ၵႂႃႇယဝ်ႉ။ ၵမ်းၼႆႉသမ်ႉ သိုၵ်းမၢၼ်ႈတင်းသိုၵ်း KIA ပဵၼ်ပၢင်တိုၵ်းၵၼ်ထႅင်ႈၼႆၶႃႈ။ ပဵၼ်တီႈၵူတ်ႉၶၢႆၼႆၶႃႈၼေႃႈ၊ တီႈဝဵင်းၵူတ်ႉၶၢႆၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉ တေႃႇပေႃးထိုင်လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉသဵင်ႈၼႆသေတႃႉၵေႃႈ မိူဝ်ႈဝႃးဝၼ်းထီႉ 17 မိူဝ်ႈဝႃးၼႆႉၶႃႈ လိူၼ်ထူၼ်ႈ 6 လိူၼ် 7 လွင်ႈ 12 ၶမ်ႈ ယၢမ်းၵၢင်ၼႂ်ၼႆၶႃႈ။ ဢေႃႈ လႆႈဝႃႈယၢမ်းၵၢင်ၼႂ်ၸဝ်ႉၵေႃႈဝႃႈလႆႈယူႇၼႆၶႃႈ။ သိုၵ်းမၢၼ်ႈလႄႈသိုၵ်းၶၢင် KIA လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼွင်ၽၢၼ်းၼႆၶႃႈ။ ဢေႃႈ ႁိမ်းဝၢၼ်ႈၼွင်ၽၢၼ်းၶႃႈ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လႆႈပဵၼ်ပၢင်တိုၵ်းၵၼ်ၵႂႃႇ တၢင်းႁိုင်မွၵ်ႈ 2 ၸူဝ်ႈမူင်းၸိူဝ်းၼႆႉၼႆၶႃႈ။ မိူဝ်ႈဝႃးၵၢင်ၼႂ်ၼႆႉၶႃႈ။ ဢေႃႈ ပၢင်တိုၵ်းၼႆႉ လႆႈပဵၼ်ၵႂႃႇယၢမ်းၵၢင်ၼႂ်ၸဝ်ႉ 6 မူင်း တေႃႇပေႃးထိုင် 8 မူင်းၸိူဝ်းၼႆႉယူႇၼႆၶႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းလႆႈပဵၼ်ၵႂႃႇမွၵ်ႈ 2 ၸူဝ်ႈမူင်းၸိူဝ်းၼႆႉၼႆၶႃႈ။ ၵူၼ်းၼႂ်းပိုၼ်ႉတီႈ ဢၼ်မီးတီႈႁိမ်းဝၢၼ်ႈၼွင်ၽၢၼ်းၼၼ်ႉၼႆၶႃႈၼေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၵူၼ်းၼႂ်းပိုၼ်ႉတီႈၶဝ် ဢၼ်ပဵၼ်ၵူၼ်းဝၢၼ်ႈၸိူဝ်းၼၼ်ႉၼႆၵေႃႈ လႆႈဢွၼ်ၵၼ်တူၵ်းၸႂ်ၵူဝ်ႁႄလႄႈ လႆႈၶၢႆႉပၢႆႈၵႂႃႇယူႇသွၼ်ႈသဝ်း ဢွင်ႈတီႈပၢႆႈၽေး ဢၼ်မီးၸိုဝ်ႈဝႃႈ သုတ်ႉဢွင်ႇၼႆၶႃႈ။ ဢွင်ႈတီႈပၢႆႈၽေးဢၼ်ၼႆႉၵေႃႈ မီးၼႂ်းၸႄႈဝဵင်းၵူတ်ႉၶၢႆၵူၺ်းၼင်ႇၵဝ်ႇၼႆၶႃႈ။ ဝၢၼ်ႈၼွင်ၽၢၼ်းလႄႈ ဢွင်ႈတီႈပၢႆႈၽေး ဢၼ်မီးၸိုဝ်ႈဝႃႈ သုတ်ႉဢွင်ႇၼႆႉၼႆၶႃႈၼေႃႈ ၵေႃႈ ပေႃးဝႃႈၶီႇလူတ်ႉၶိူင်ႈၵႂႃႇၼႆၵေႃႈ တေႁိုင်မွၵ်ႈ 1 ၸူဝ်ႈမူင်းပၢႆၸိူဝ်းၼႆႉယူႇၼႆၶႃႈ။ ဢေႃႈ ပေႃးဝႃႈၶီႇလူတ်ႉၶိူင်ႈၵႂႃႇၼႆၶႃႈၼႃႇ ယွၼ်ႉပိူဝ်ႈဝႃႈ သဵၼ်ႈတၢင်းၵေႃႈ တေဢမ်ႇပေႃးလီၸိူဝ်းၼႆႉ ၵေႃႈတေမီးယူႇမွၵ်ႈ 1 ၸူဝ်ႈမူင်းပၢႆၼႆၶႃႈ။ ဢၼ်ပီႈၼွင်ႉ ၵူၼ်းၼႂ်းပိုၼ်ႉတီႈၶဝ် လႆႈၶၢႆႉပၢႆႈၵႂႃႇယူႇတီႈဢွင်ႈတီႈပၢႆႈၽေးၼၼ်ႉၼႆၶႃႈ။ ဢူးၼွင်ႇလၢတ်ႈ ၽူႈၶဝ်ႈၵေႃႇမတီႇဢွင်ႈတီႈပၢႆႈၽေး သုတ်ႉဢွင်ႇ လၢတ်ႈတီႈသိုဝ်ႇၶၢဝ်ႇ 7 Day ဝႆႉဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈလႄႈသိုၵ်းၶၢင် KIA လႆႈပဵၼ်ပၢင်တိုၵ်းၵၼ်လႄႈ ၵူၼ်းဝၢၼ်ႈမွၵ်ႈ 30 ၵေႃႉၼႆၶႃႈ ဢၼ်ပဵၼ်ၵူၼ်းဝၢၼ်ႈႁိမ်းၸိူဝ်းၸူဝ်ႈၸႃႈဝၢၼ်ႈၼွင်ၽၢၼ်းၸိူဝ်းၼၼ်ႉၼႆၶႃႈ။ ဢေႃႈ မွၵ်ႈ 30 ၵေႃႉ ဢမ်ႇၼၼ်ၵေႃႈ 30 လင်ႁိူၼ်းၸိူဝ်းၼႆႉၼႆၶႃႈ လုၵ်ႉတီႈဝၢၼ်ႈသေၵေႃႈ ပၢႆႈမႃးတီႈဢွင်ႈတီႈပၢႆႈၽေးၼႆၶႃႈ။ ယွၼ်ႉပိူဝ်ႈၽွင်းယၢမ်းတေႃႈလဵဝ်ၼႆႉသမ်ႉ လူင်ပွင်ၸိုင်ႈမိူင်းတႆး ႁူမ်ႈမႃးတင်းလူင်ပွင်ၸိုင်ႈမိူင်းႁူမ်ႈတုမ်ၼၼ်ႉၶႃႈၼေႃႈ မီးလွင်ႈၵုမ်းၵမ်လွင်ႈၵႂႃႇမႃးဝႆႉလႄႈ လွင်ႈၵိၼ်ယမ်ႉ လွင်ႈယူႇသၢင်ႈၵိၼ်သဝ်း တီႈဢွင်ႈတီႈပၢႆႈၽေးၼၼ်ႉ ဢမ်ႇၵုမ်ႇထူၼ်ႈၼႆၶႃႈ။ သင်ပဵၼ်လႆႈ ၶႂ်ႈႁႂ်ႈၵိုတ်းပၢင်တိုၵ်းတင်းမူတ်း ဢၼ်ပဵၼ်ယူႇၼႂ်းၸိုင်ႈတႆးပွတ်းႁွင်ႇၼၼ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ တီႈဢွင်ႈတီႈပၢႆႈၽေးၼၼ်ႉၵေႃႈ ၵူၼ်းၵဝ်ႇၵေႃႈတေမီးဝႆႉယူႇယဝ်ႉ။ ၵမ်းၼႆႉသမ်ႉ သိုၵ်းမၢၼ်ႈလႄႈသိုၵ်းၶၢင် KIA မႃးပဵၼ်ပၢင်တိုၵ်းၵၼ်ထႅင်ႈၼႆလႄႈ ဢၼ်ပဵၼ်ၵူၼ်းဝၢၼ်ႈၸိူဝ်းၼၼ်ႉၼႆၵေႃႈ ၶိုၼ်းပၢႆႈ ၶိုၼ်းၶၢႆႉပၢႆႈၶဝ်ႈမႃးထႅင်ႈၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈၵိၼ်ယမ်ႉၼႆႉၵေႃႈ ဢမ်ႇၵုမ်ႇထူၼ်ႈ လွင်ႈယူႇသၢင်ႈၵိၼ်သဝ်းၼႆႉၵေႃႈ လႆႈဝႃႈၵိၼ်းၸႂ်ယူႇၼႆၶႃႈ။ ၸူဝ်ႈၽွင်းယၢမ်းၼႆႉ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ-19 ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ လႆႈဝႃႈယၢပ်ႇၽိုတ်ႇၵိၼ်းၸႂ်ယူႇၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႈလၢတ်ႈၼႄဝႃႈ သိုၵ်းမၢၼ်ႈလႄႈသိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တႄႇၸဵမ်မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 လိူၼ် 7 လွင်ႈ 11 ၶမ်ႈၼႆၶႃႈဢေႃႈ။ ဝၼ်းထီႉ 16 ၼႆႉၵေႃႈ ပဵၼ်မိူဝ်ႈသိုၼ်းၼၼ်ႉၶႃႈ။ လႆႈပဵၼ်ပၢင်တိုၵ်းၵၼ် ၸဵမ်မိူဝ်ႈသိုၼ်းၼၼ်ႉၼႆၶႃႈဢေႃႈ။ ဢၼ်ၼႆႉ ၵူၼ်းၼႂ်းပိုၼ်ႉတီႈလၢတ်ႈၶႃႈၼႃႇ။ ပဵၼ်ပၢင်တိုၵ်းၵၼ် ၸဵမ်မိူဝ်ႈသိုၼ်းၼၼ်ႉ။ မိူဝ်ႈသိုၼ်းၼၼ်ႉသမ်ႉ ပဵၼ်ယၢမ်းတၢမ်းၶမ်ႈၼႆၶႃႈ။ လႆႈပဵၼ်ပၢင်တိုၵ်းၵၼ်ၵႂႃႇ ယၢမ်းတၢမ်းၶမ်ႈၼၼ်ႉ ပွၵ်ႈၼိုင်ႈယဝ်ႉၼႆၶႃႈ။ မိူဝ်ႈဝႃးယၢမ်းၵၢင်ၼႂ်ၼႆႉသမ်ႉ ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈပွၵ်ႈၼိုင်ႈၼႆၶႃႈ။ မိူဝ်ႈဝႃးယၢမ်းၵၢင်ၼႂ်ၼႆႉတႄႉ ပဵၼ်ၵႂႃႇပၢင်တိုၵ်းၵၼ်မွၵ်ႈ 2 ၸူဝ်ႈမူင်းၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈဝႃးယၢမ်းတၢမ်းၶမ်ႈမႃး တေႃႇပေႃးထိုင်မိူဝ်ႈၼႆႉ ယၢမ်းႁၢင်ႈၼႂ်ၼႆႉၼႆၶႃႈၼေႃႈ။ ယၢမ်းႁၢင်ႈၼႂ်ၼႆႉတႄႉၵေႃႈ လႆႈဝႃႈငဝ်းလၢႆးယင်းတိုၵ်ႉယဵၼ်ဝႆႉယူႇၼႆၶႃႈ။ ၼႂ်းပိုၼ်ႉတီႈ ၼႂ်းၸႄႈဝဵင်းၵူတ်ႉၶၢႆ ႁိမ်းၸူဝ်ႈၸႃႈဝၢၼ်ႈၼွင်ၽၢၼ်းၸိူဝ်းၼၼ်ႉ ဢမ်ႇလႆႈမီးပဵၼ်ပၢင်တိုၵ်းၵၼ်ယဝ်ႉၼႆၶႃႈ။ မိူဝ်ႈဝႃးယၢမ်းတၢမ်းၶမ်ႈမႃးႁၼ်တေႃႇ မိူဝ်ႈၼႆႉယၢမ်းၵၢင်ၼႂ်ၼႆႉၼႆၶႃႈ။ ၼႂ်းပီ 2020 ၼႆႉသမ်ႉ ပိုၼ်ႉတီႈၵမ်ႈၽွင်ႈ ပၢင်တိုၵ်းယဵၼ်ယူႇလႄႈ ၵူၼ်းပၢႆႈၽေးၵမ်ႈၽွင်ႈ ၶိုၼ်းပွၵ်ႈမိူဝ်းၸူးဝၢၼ်ႈၽႂ်မၼ်းသေ မိူဝ်းၽုၵ်ႇသွမ်ႈ ၼႂ်းႁႆႈသူၼ်ၶိုၼ်း။ ၵူၺ်းၵႃႈ သိုၵ်းမၢၼ်ႈတင်းသိုၵ်းၶၢင် KIA သမ်ႉ ၵိုင်ႉၵၢင်ႉမႃးပဵၼ်ပၢင်တိုၵ်းၵၼ် ၸွမ်းႁိမ်းဝၢၼ်ႈထႅင်ႈလႄႈ ၵူၼ်းဝၢၼ်ႈဢၼ်ၵႂႃႇႁဵတ်း ၼႂ်းႁႆႈၼႂ်းသူၼ်ၸိူဝ်းၼၼ်ႉ ၶမ်ၵိုတ်းဝႆႉယူႇၼႂ်းၵႄႈၵၢင်ပၢင်တိုၵ်းၵေႃႈမီးယူႇၼႆၶႃႈ။ ဢၼ်ၵႂႃႇႁဵတ်းႁႆႈႁဵတ်းသူၼ်သေ ၶမ်ၼႂ်းၵႄႈပၢင်တိုၵ်းၼႆႉ ၵမ်ႈပႃႈၼမ် တေပဵၼ်ၵူၼ်းၸၢႆးၼႆၶႃႈ၊ တေပဵၼ်ၽူႈၸၢႆးၼႆၶႃႈဢေႃႈ။ ယွၼ်ႉပိူဝ်ႈ ၾူၼ်ၵေႃႈတူၵ်းယဝ်ႉၶႃႈၼေႃႈ။ ၶႃႈ။ တႃႇႁဝ်းယူႇလွတ်ႈၼၼ်ႉ ႁဝ်းၵေႃႈတေလႆႈၽုၵ်ႇသွမ်ႈၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၵႂႃႇၽုၵ်ႇသွမ်ႈ။ ၵူၺ်းၵႃႈ သိုၵ်းမၢၼ်ႈတင်းသိုၵ်းၶၢင် KIA သမ်ႉ ၵိုင်ႉၵၢင်ႉမႃးပဵၼ်ပၢင်တိုၵ်းၵၼ်ၼႆလႄႈ ၵမ်ႈၽွင်ႈၵေႃႈ ၶမ်ၵိုတ်းဝႆႉယူႇၼႂ်းႁႆႈၼႂ်းသူၼ်ၵေႃႈမီးၼႆၶႃႈ။ ဝၢႆးသေ သိုၵ်းမၢၼ်ႈတင်းၸုမ်းဢူၺ်းလီသိုၵ်းပွတ်းႁွင်ႇ သၢမ်ၸုမ်းၼႆၶႃႈ ဢၼ်ပဵၼ်ၸုမ်းသိုၵ်းရၶႅင်ႇ AA၊ သိုၵ်း TNLA၊ သိုၵ်းၵူဝ်းၵၢင်ႉ MNDAA ဢၼ်ပဵၼ်သၢမ်ၸုမ်း ၸုမ်းဢူၺ်းလီသိုၵ်းပွတ်းႁွင်ႇၼႆၶႃႈ။ ယဝ်ႉၵေႃႈ တင်းသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ယဝ်ႉ။ ဢွၼ်ၵၼ်ပိုၼ်ၽၢဝ်ႇဝႆႉၵိုတ်းတိုၵ်းၽၢႆႇလဵဝ် တႄႇလိူၼ်ထူၼ်ႈ 6 ၼႆႉ တေႃႇပေႃးထိုင်လိူၼ်ထူၼ်ႈ 8 သဵင်ႈၼႆၶႃႈ။ ဝၢႆးသေပိုၼ်ၽၢဝ်ႇယဝ်ႉၼၼ်ႉၼႆၶႃႈ ၼႂ်းလိူၼ်ထူၼ်ႈ 6 လိူၼ်ၸုၼ်ႇ မိူဝ်ႈလဵဝ်ၼႆႉၵူၺ်းၶႃႈ သိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းၵၼ် ၶိူဝ်းၶိူဝ်းယႂ်ႇယႂ်ႇ ၼႂ်းၸိုင်ႈတႆးပွတ်းႁွင်ႇသေဢမ်ႇၵႃး ႁၢၼ်ႉတေႃႇမိူဝ်ႈလဵဝ်ၼႆႉၵေႃႈ သိုၵ်းမၢၼ်ႈလႄႈသိုၵ်း TNLA သွင်ၽၢႆႇ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၼႂ်းပိုၼ်ႉတီႈၵမ်ႈၽွင်ႈယူႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈမႃးထိုင်ထွင်ပၼ်ၵႂႃႇယဝ်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ သိုၵ်း TNLA လႄႈသိုၵ်းမၢၼ်ႈၵေႃႈ လႆႈပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတၢင်း ၼႂ်းၸႄႈဝဵင်းၼမ်ႉၶမ်း ယဝ်ႉၵေႃႈပဵၼ်ၵႂႃႇၼႂ်းၸႄႈဝဵင်းၵူတ်ႉၶၢႆ ထႅင်ႈတီႈၼိုင်ႈ ၼႂ်းၸႄႈဝဵင်းမၢၼ်ႈတူင်ႇၼႆၶႃႈ။ ဢၼ်ၼႆႉလႆႈပဵၼ်ၵႂႃႇၼႂ်းၸိုင်ႈတႆးပွတ်းႁွင်ႇ သမ်ႉပဵၼ်လၢႆလၢႆဝၼ်းထပ်းၵၼ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃးဝၼ်းထီႉ 9 ၼႆႉၵူၺ်းၵေႃႈ ယင်းတိုၵ်ႉပဵၼ်ပၢင်တိုၵ်းၵၼ်ယူႇၼႆၶႃႈ သိုၵ်းမၢၼ်ႈတင်းသိုၵ်း TNLA ၼႆၶႃႈဢေႃႈ။ ၵမ်းၼႆႉ မိူဝ်ႈဝႃးၼႆႉသမ်ႉ သိုၵ်းၶၢင်လႄႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵူတ်ႉၶၢႆထႅင်ႈၼႆၶႃႈ။ ထိုင်မႃးၵမ်းၼႆႉၼႆၶႃႈၼေႃႈ သိုၵ်းမၢၼ်ႈတင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းပိုၼ်ႉတီႈၸႄႈဝဵင်းၵူတ်ႉၶၢႆ ယဝ်ႉၵေႃႈ ၼႂ်းၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ယူႇသၢင်ႈၵိၼ်သဝ်း ၼႂ်းၸိုင်ႈတႆးပွတ်းႁွင်ႇၼႆၵေႃႈ ဢွၼ်ၵၼ်မႆႈၸႂ်ယူႇဝႃႈ ၵူဝ်လႆႈပဵၼ်ပၢင်တိုၵ်းၵၼ်ထႅင်ႈၼႆၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼမ်ႉၶမ်းၼၼ်ႉၼႆၵေႃႈ မိူဝ်ႈပူၼ်ႉမႃးၼႆႉ သိုၵ်းၶၢင်တင်းသိုၵ်းမၢၼ်ႈ ယင်းတိုၵ်ႉပဵၼ်ပၢင်တိုၵ်းၵၼ်ထႅင်ႈယူႇ။ ၵမ်းၼႆႉ ထိုင်မႃးၼႂ်းလိူၼ်ထူၼ်ႈ 6 ၼႆႉသမ်ႉ ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းၵူတ်ႉၶၢႆၼႆၶႃႈ။ ယွၼ်ႉပိူဝ်ႈၼၼ် ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း ၼႂ်းမိူင်းတႆးပွတ်းႁွင်ႇၼႆၵေႃႈ ဢွၼ်ၵၼ်မႆႈၸႂ်ယူႇ။ မိူဝ်ႈပီၵၢႆၼႆၵေႃႈ ၶၢဝ်းၾူၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ ဢၼ်ပဵၼ်သိုၵ်း TNLA ပိုၼ်ၽၢဝ်ႇၵိုတ်းတိုၵ်းဝႆႉၼႆသေတႃႉၵေႃႈ ၵႂႃႇဢဝ်မၢၵ်ႇသေ ၵႂႃႇပိုတ်းယိုဝ်းတီႈၶူဝ်ၵိုတ်း ႁဵတ်းႁႂ်ႈ လွင်ႈၵႂႃႇၵႂႃႇမႃးမႃး ထိုင်တီႈၵိုတ်းယင်ႉၵႂႃႇလၢႆလၢႆဝၼ်းၼႆၶႃႈ။ ဢေႃႈၶႃႈ မိူဝ်ႈၽွင်းၼၼ်ႉၵေႃႈ ႁဵတ်းႁႂ်ႈတုမ်ႉတိူဝ်ႉပၢႆးမၢၵ်ႈမီး တင်းမိူင်းႁူမ်ႈတုမ်တင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈပဵၼ်ဢၼ်လီ ဢၼ်ၸႂ်ဢမ်ႇလီၼႆၶႃႈ။ ပေႃးယဝ်ႉၵေႃႈ ၶၢဝ်းၼႆႉၵေႃႈပဵၼ်ၶၢဝ်းလူဝ်ႇၽုၵ်ႇလူဝ်ႇသွမ်ႈၼႆၶႃႈၼေႃႈ။ တေမီးလွင်ႈယၢပ်ႇၽိုတ်ႇပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆၶႃႈ။ ဢေႃႈ ဢၼ်ၼႆႉၵေႃႈယုမ်ႇယမ်ဝႃႈ ႁႂ်ႈႁဝ်းၶႃႈလႆႈႁူမ်ႈမိုဝ်းၵၼ်ႁဵတ်းသၢင်ႈ လႄႈႁူမ်ႈၵၼ်ႁႃတၢင်းဢွၵ်ႇႁႂ်ႈႁၼ်ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼႆၶႃႈ။ ဢေႃႈ ဢေႃႈၶႃႈ ယွၼ်ႉပိူဝ်ႈဝႃႈမီးပီႈၼွင်ႉႁဝ်းၶႃႈ မွၵ်ႇလၢတ်ႈမႃးၼႆၶႃႈၼေႃႈ။ ၼႂ်းမိူင်းတႆးႁဝ်းၼႆႉ ပဵၼ်တီႈပဵၼ်ပၢင်တိုၵ်းသိုၵ်းၸၢဝ်းၶိူဝ်းၵႂႃႇယဝ်ႉႁိုဝ်ၼႆၶႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ႁၼ်ထိုင်မွၵ်ႇလၢတ်ႈမႃးၸိူင်ႉၼႆၼႆၶႃႈ။ ဢေႃႈၶႃႈ ယင်းမီးပီႈၼွင်ႉၶႃႈ ယူႇတၢင်းမႂ်ႇသုင်ပီႈတင်းသွင် ယူႇတီႈၵဵင်းမႆႇ ႁပ်ႉထွမ်ႇယူႇၶႃႈ ယိၼ်းလီၸႅင်ႈလႅင်းလီယူႇၶႃႈၼႆၶႃႈ။ ဢၼ်မွၵ်ႇလၢတ်ႈဝႃႈ မိူဝ်ႈၵႆႈယိင်းမူႇၶမ်းထၢမ်ၵႂႃႇၼၼ်ႉၼႆၶႃႈၼေႃႈ ဝႃႈ ၸွင်ႇလႆႈယိၼ်းႁဝ်းၶႃႈသွင်ၵေႃႉပီႈၼွင်ႉႁိုဝ်ၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈမီးတင်းၼမ်ၼႆၶႃႈ။ ယိၼ်းၸူမ်းသိူဝ်းၸႂ်တႄႉယဝ်ႉ တီႈဢၼ်ႁွင်ႉဝႃႈမိူင်းတႆးၼႆၶႃႈ။ ဢေႃႈၶႃႈ ႁပ်ႉထွမ်ႇယူႇတီႈၵႃလိ ၼွင်ႉတင်းသွင် ႁၢင်ႈလီတင်းသွင်ၵေႃႉ ၼွင်ႉမေႃၶမ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ မီးထႅင်ႈတင်းၼမ်ၼေႃႈ မႂ်ႇသုင် ထွမ်ႇယူႇတၢင်းလမ်းပုၼ်း ၸိူဝ်းၼႆႉၵေႃႈမီးၼႆၶႃႈ မႄႈလိမ်း ၸိူဝ်းၼႆႉၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၼႂ်းၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ယင်းႁပ်ႉထွမ်ႇပၼ်ႁႅင်းႁဝ်းၶႃႈလႆႈလႄႈ ယင်းဢုပ်ႇဢူဝ်းတွင်ႈတၵ်ႉမႃးၸွမ်းၶၢဝ်ႇႁဝ်းၶႃႈလႆႈထႅင်ႈတင်းၼမ်ယူႇၼႆၶႃႈ။ ဢေႃႈၶႃႈ ၵေႃႈယဝ်ႉၵေႃႈ ယႃႇလိုမ်းမွၵ်ႇလၢတ်ႈမႃးၼႆၶႃႈၼေႃႈ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈ ဢမ်ႇဝႃႈၾိင်ႈၾႃႉရႃႇသီႇၵူၺ်းၼႆၶႃႈၼေႃႈ ငဝ်းလၢႆးၵၢၼ်ၵႃႉၵၢၼ်ၶၢႆ ၵၢၼ်ပၢႆးမၢၵ်ႈမီး လွင်ႈပၢႆးပိင်ႇၺႃႇ ပၢႆးယူႇလီ ၸိူဝ်းၼႆႉၵေႃႈ မွၵ်ႇလၢတ်ႈမႃးလႆႈၼႆၶႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ ၵဵဝ်ႇၵပ်းလူၺ်ႈလွင်ႈပေႉၵိၼ်ၵၼ် သုၼ်ႇလႆႈသုၼ်ႇပဵၼ်ၵူၼ်း ၸိူဝ်းၼႆႉၵေႃႈ မွၵ်ႇလၢတ်ႈမႃးလႆႈယူႇၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ မၢင်ပိုၼ်ႉတီႈၼႆၶႃႈၼေႃႈ ၸိူဝ်းပီႈၼွင်ႉၶဝ်ယူႇၸိူဝ်းၼၼ်ႉ ၸွင်ႇလႆႈႁပ်ႉ လွင်ႈၸွႆႈထႅမ် မိူၼ်ၸိူင်ႉၼင်ႇ လွင်ႈၵူတ်ႇထတ်းပၢႆးယူႇလီ ၸိူဝ်းၼႆႉယူႇၶႃႈႁႃႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ႁဝ်းၶႃႈ ယွၼ်းထၢမ်ပီႈၼွင်ႉၶဝ်ထႅင်ႈၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၸူဝ်ႈၽွင်းယၢမ်းၼႆႉၼႆၵေႃႈ မိူၼ်ၸိူင်ႉၼင်ႇ ၽၢႆႇပၢႆးယူႇလီ လူင်ပွင်ၸိုင်ႈၶဝ်ၼႆၶႃႈၼေႃႈ ၵမ်ႈၽွင်ႈၵေႃႈ တေလူင်းပိုၼ်ႉတီႈသေ ၵႂႃႇပၼ်ပိုၼ်ႉႁူႉ ၵဵဝ်ႇၵပ်းလူၺ်ႈတၢင်းပဵၼ် ဢၼ်ၵႆႉပဵၼ်ၶၢဝ်းၾူၼ်ၼႆႉၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇ ၶႆႈဝတ်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၶႆႈဝတ်း ၶႆႈလိူတ်ႈဢွၵ်ႇ ပေႃးဝႃႈတၢင်းမိူင်းႁဝ်းၵေႃႈ တေႁွင်ႉဝႃႈ တူၺ်းလုၼ်ႇတူၵ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းၵႆႉယၢမ်ႈသူပ်းၵႂႃႇၸိူင်ႉၼၼ်ၵေႃႈ ဢမ်ႇႁူႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ၸုမ်းၵူၼ်းၼုမ်ႇၶႃႈ ၸွႆႈထႅမ်ၵူၼ်းမိူင်း ဢိၵ်ႇတင်းၵူတ်ႇထတ်းပၼ်ပႃး ပၢႆးယူႇလီၼႆၶႃႈ။ ဢေႃႈ ယွၼ်ႉၵူႈမိူင်းမိူင်း တိုၵ်ႉမီးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇရူဝ်ႇၼႃႇဝၢႆးရတ်ႉ 2019 ဢမ်ႇၼၼ် ၶူဝ်ႇဝိတ်ႉ 19 ဝႆႉယူႇလႄႈ ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉၸွႆႈ ၽၢႆႇပၢႆးယူႇလီ ဢိၵ်ႇတင်း ၶူဝ်းၶွင်ၵိၼ်ယႅမ်ႉၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၸုမ်းၵူၼ်းၼုမ်ႇတႆး TYO လူင်းပိုၼ်ႉတီႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇယူႇ ဝႃႈၼႆၶႃႈ။ ဢေႃႈ မိူဝ်ႈၼႆႉ ဝၼ်းထီႉ 18 လိူၼ်ၸုၼ်ႇ ပီ 2020 လိူၼ် 7 လွင်ႈ 13 ၶမ်ႈၼႆႉၶႃႈ ပီတႆး 2114 ၼီႈ ယူႇတီႈၵေႃႇၵမ်ၵၢၼ်ပွင်သၢင်ႈလွင်ႈငမ်းယဵၼ် PMC RCSS ဢဝ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီလႄႈ ၶူဝ်းၶွင်ၵိၼ်ယႅမ်ႉ သူင်ႇဢၢပ်ႈပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်းသေ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ဝဵင်းၵဵင်းတုင် လႄႈ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ဢိၵ်ႇတင်း ၸုမ်းၵူၼ်းၼုမ်ႇတႆး TYO ၶႃႈ လႆႈလူင်းပိုၼ်ႉတီႈ သိုပ်ႇဢဝ်ၶူဝ်းၶွင် ၸွႆႈထႅမ်ၵူၼ်းမိူင်း လၢႆဝၢၼ်ႈလၢႆဢိူင်ႇ ၼႂ်းၸိုင်ႈတႆးပွတ်းဢွၵ်ႇၶူင်းၵႂႃႇယူႇ ဝႃႈၼႆၶႃႈဢေႃႈ။ ၶူဝ်းၶွင်ဢၼ်လႆႈၸွႆႈထႅမ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼၼ်ႉၵေႃႈ တေပဵၼ်မိူၼ်ၼင်ႇ ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ လႄႈ ၶဝ်ႈသၢၼ်ၶႃႈ ၼမ်ႉမၼ်းၸိူဝ်းၼႆႉယူႇ ဝႃႈၼႆၶႃႈဢေႃႈ။ ၵူၼ်းမိူင်းဢၼ်လႆႈႁပ်ႉတၢင်းၸွႆႈထႅမ်ၼၼ်ႉၵေႃႈ မီးယူႇ ပဵၼ်ဝၢၼ်ႈပၢင်လိူဝ်ႇၼႃႇၶႃႈ မီးယူႇ 37 လင်ႁိူၼ်းၶႃႈ၊ ဝၢၼ်ႈၼမ်ႉလိၼ်းမႂ်ႇ 48 လင်ႁိူၼ်း လႄႈ ဝၢၼ်ႈၼမ်ႉလိၼ်းၵဝ်ႇ ဢိူင်ႇပိၼ်းတဝ်ႉ ၸႄႈဝဵင်းၵဵင်းတုင် ၵမ်ႈၼမ်ပဵၼ်ၸၢဝ်းၶိူဝ်းဢႅၼ်ႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ၸုၼ်ႇ ပီ 2020 လိူၼ် 7 လွင်ႈ 11 ၶမ်ႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၽၢႆႇဢုပ်ႉပိူင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢိၵ်ႇတင်း ၸုမ်းၵူၼ်းၼုမ်ႇတႆး TYO ဝဵင်းၵဵင်းတုင် လႆႈလူင်းပိုၼ်ႉတီႈ ဢဝ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ လႄႈ ၶူဝ်းၶွင်ၵိၼ်ယႅမ်ႉ ၸွႆႈထႅမ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း တီႈၼႂ်းဢိူင်ႇမိူင်းငွမ်း တႃႇ 27 လင်ႁိူၼ်း လႄႈ ဢိူင်ႇမိူင်းၵၢႆ 79 လင်ႁိူၼ်း ၼႂ်းၸႄႈဝဵင်းလွႆမူၺ် ၸႄႈတွၼ်ႈၵဵင်းတုင် မိူၼ်ၵၼ်ယူႇ ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၼႃႇၶႃႈ ယွၼ်ႉၵူႈမိူင်းမိူင်း တိုၵ်ႉမီးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 သေ မိူဝ်ႈဝၼ်းထီႉ 16 လႄႈ 17 ၼႃႇၶႃႈၼေႃႈ ၼႂ်းလိူၼ်ၸုၼ်ႇ လိူၼ်ထူၼ်ႈ 6 ၼႆႉၶႃႈ ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈ လွၵ်းလၢႆးၵႅတ်ႇၶႄႁႄႉၵင်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ယူႇ ဝႃႈၼႆၶႃႈဢေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈႁပ်ႉ ၵူတ်ႇထတ်းပၢႆးယူႇလီၵေႃႈ မီးယူႇလၢႆလၢႆဝၢၼ်ႈ လၢႆလၢႆၸႄႈဝဵင်းၼႆၶႃႈဢေႃႈ။ မိူၼ်ၼင်ႇ တီႈၼႂ်းၸႄႈဝဵင်းမိူင်းၼၢႆးၶႃႈ တီႈဢိူင်ႇလွႆၶဵဝ် ဢိူင်ႇဝၼ်းၼႃး ႁူမ်ႈမီးယူႇ 182 ၵေႃႉၼႆၶႃႈဢေႃႈ။ တီႈၵုင်းၼွင်လိူင်ၶႃႈ မီးယူႇ 127 ၵေႃႉၶႃႈ။ တီႈၼႂ်းၸႄႈဝဵင်းမွၵ်ႇမၢႆႇ ဢိူင်ႇၸၢင်ႉသႅင်ၼႆၶႃႈၼေႃႈ ႁူမ်ႈတင်းသဵင်ႈၵေႃႈ မီးယူႇ 92 ၵေႃႉၶႃႈ။ ဢိူင်ႇပၼ်းတၢင်ႇၶႃႈ ႁူမ်ႈမီးယူႇ 112 ၵေႃႉၶႃႈဢေႃႈ။ ဢိူင်ႇၵၼ်ႇတူးလူင် 78 ၵေႃႉၶႃႈ။ ဢိူင်ႇၸၢင်ႉဝၢၼ်ႈ ႁူမ်ႈ 214 ၵေႃႉၶႃႈ။ ၸႄႈဝဵင်းမိူင်းပွၼ် လႄႈ ၸႄႈဝဵင်းႁူဝ်ပူင်း ၼႂ်းဢိူင်ႇၵွင်းယၢဝ်းၶႃႈ ဢိူင်ႇဝၢၼ်ႈၵဝ်ႇလူင် ႁူမ်ႈ 608 ၵေႃႉၼႆၶႃႈဢေႃႈ။ ဢိူင်ႇၼွင်လႅင်ၵေႃႈ ႁူမ်ႈၵၼ်မီးယူႇ 20 ၵေႃႉၼႆၶႃႈ။ ၼႂ်းၸႄႈဝဵင်းၼမ်ႉၸၢင် ဢိူင်ႇမၢၵ်ႇမူင်ႈမူၼ်းၶႃႈ 37 ၵေႃႉၼႆၶႃႈ။ ၼႂ်းၸႄႈဝဵင်းလၢင်းၶိူဝ်း တီႈႁူၺ်ႈလိုဝ်ႉ ႁူမ်ႈတင်းမူတ်း တေမီးယူႇ 322 ၵေႃႉၶႃႈ။ ၼႂ်းၸႄႈဝဵင်းၵဵင်းတွင်း ဝၢၼ်ႈၼမ်ႉႁူး 33 ၵေႃႉ၊ ၼႂ်းၸႄႈဝဵင်းမိူင်းပၢၼ်ႇ ဢိူင်ႇၼွင်ႁီး တင်းသဵင်ႈၵေႃႈ ႁူမ်ႈၵၼ်တေမီးယူႇ 173 ၵေႃႉၼႆၶႃႈ။ ဢၼ်ၼႆႉၵေႃႈ ဢၼ်လႆႈၸွႆႈထႅမ်ၵႂႃႇ ၼႂ်းဝၼ်းထီႉ 17 16 ၼႂ်းလိူၼ်ထူၼ်ႈ 6 လိူၼ်ၸုၼ်ႇၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်းလီၼႆၶႃႈၼေႃႈ။ ဢေႃႈၶႃႈ။ တင်းၸုမ်းၵူၼ်းၼုမ်ႇတႆးသေ တင်းၽၢႆႇတၢင်း RCSS ၼႆႉၵေႃႈ လႆႈႁူမ်ႈမိုဝ်းၵၼ်ၼႆၶႃႈ။ လႆႈဝႃႈ ႁူမ်ႈမိုဝ်းၵၼ်သေၵေႃႈ တူင်ႉၼိုင်ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ ယိင်းမူႇၶမ်းႁဝ်းၶႃႈ လၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ ၼႂ်းပိုၼ်ႉတီႈပီႈၼွင်ႉၶဝ်ၸိူဝ်းၼၼ်ႉ ၸွင်ႇပႃးလႆႈႁပ်ႉ လွင်ႈတၢင်းၵူတ်ႇထတ်း ၵဵဝ်ႇၵပ်းလူၺ်ႈတၢင်းပဵၼ်ၶႆႈဝတ်း ၼၢဝ်ၼူၵ်ႉ ပၼ်တၢင်းႁူႉၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ၽၢႆႇပၢႆးယူႇလီလူင်ပွင်ၸိုင်ႈၶဝ် တေလူင်းၼႂ်းပိုၼ်ႉတီႈသေ မႃးမွၵ်ႇလၢတ်ႈပီႈၼွင်ႉၶဝ်ယူႇၼႆၶႃႈ။ ဢၼ်ၼႆႉ ၼႂ်းပိုၼ်ႉတီႈပီႈၼွင်ႉၶဝ် ၸွင်ႇပႃးလႆႈႁပ်ႉႁိုဝ် ၸွင်ႇပႃးမီး ၽၢႆႇၽူႈမီးပုၼ်ႈၽွၼ်းၶဝ်လူင်းမႃးႁိုဝ်ၼႆၶႃႈ။ ဢၼ်ၼႆႉၵေႃႈ ဢေႃႈၶႃႈ မွၵ်ႇလၢတ်ႈႁဝ်းၶႃႈမႃးလႆႈၼႆၶႃႈ။ ယွၼ်ႉပိူဝ်ႈဝႃႈ မၢင်တီႈၼႂ်းမိူင်းတႆးၼႆၶႃႈၼေႃႈ ႁူမ်ႈပႃးတင်း တူဝ်တၢင်းမိူင်းႁူမ်ႈတုမ် ၵေႃႈတေမီးၼိုင်ႈဢိူင်ႇၼႆႉ မၢင်ပိုၼ်ႉတီႈၼႆၶႃႈ တေမီးမိူၼ်ၸိူင်ႉၼင်ႇ သႄးၶၢၼ်းၼိုင်ႈဢၼ်ၼႆၶႃႈ။ ၼိုင်ႈဢိူင်ႇၼႆႉ တေမီးၼိုင်ႈဢၼ်ၼႆၶႃႈၼေႃႈ။ ယူႇတီႈ သႄးၶၢၼ်းဢၼ်မီးၼႂ်းဢိူင်ႇၼၼ်ႉသေၵေႃႈ တေဢဝ်ပုၼ်ႈၽွၼ်းသေ ပၼ်ပိုၼ်ႉႁူႉၵႂႃႇၸိူင်ႉၼၼ်ၼႆၶႃႈ။ ဢၼ်ၼႆႉၵေႃႈ ၶႃႈ သင်ၸိူဝ်ႉဝႃႈ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇသဝ်းၸိူဝ်းၼၼ်ႉ မီးလွင်ႈတူင်ႉၼိုင်ၸိူင်ႉၼႆၼႆၵေႃႈ မွၵ်ႇလၢတ်ႈမႃးပၼ်လႆႈယူႇၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈ ပေႃးဝႃႈၵဵဝ်ႇၵပ်းမႃးၽၢႆႇပၢႆးယူႇလီၼႆၵေႃႈၼေႃႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈယႂ်ႇယူႇ ပုၼ်ႈတႃႇႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ ဢၼ်ၼိုင်ႈယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈသိုပ်ႇၵႂႃႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လူင်းတူင်ႉၼိုင်ၼႂ်းပိုၼ်ႉတီႈ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လႆႈထုၵ်ႇႁႄႉႁၢမ်ႈၼႆၶႃႈ။ လႆႈထုၵ်ႇလုင်းႁဵင်လႄႈ ပလိၵ်ႈမၢၼ်ႈၵႂႃႇႁႄႉႁၢမ်ႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢၼ်ပႂ်ႉၵူတ်ႇထတ်းပၼ် ပေႃႈမႄႈၵူၼ်းမိူင်းၼၼ်ႉၼႆၶႃႈဢေႃႈ။ ၽွင်းယၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းႁၢဝ်ႈႁႅင်း တီႈၼႂ်းလုမ်ႈၾႃႉၼႆႉၼႆၶႃႈ။ မိူဝ်ႈၼႆႉၵေႃႈ တီႈၼႂ်းလုမ်ႈၾႃႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 မီးၵႂႃႇ 8,400,000 ပၢႆယဝ်ႉ မီး 8,400,000 ပၢႆယဝ်ႉၼႆၶႃႈ။ ၸူဝ်ႈၽွင်းယၢမ်းၽႄႈလၢမ်းၵႂႃႇတီႈၼႂ်းလုမ်ႈၾႃႉ ၼမ်ၶႃႈၼႃႇယဝ်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ လႆႈၶႃႈသၢႆၸႂ်ၵူၼ်းမိူင်း တူဝ်တၢင်းလုမ်ႈၾႃႉၵႂႃႇ ၸမ် 500,000 ယဝ်ႉၼၼ်ႉ မိူဝ်ႈလဵဝ် ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဢၼ်ၼႆႉၼႆၵေႃႈ ႁွတ်ႈၽႅဝ် ယဝ်ႉၵေႃႈ ၽႄႈလၢမ်းမႃးၼႂ်းမိူင်းတႆးႁဝ်းၶႃႈယဝ်ႉသေ ယူႇတီႈမေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆၵေႃႈ လႆႈၶတ်းၸႂ်ႁဵတ်းသၢင်ႈ ၵူတ်ႇထတ်းပၼ်ပၢႆးယူႇလီၵူၼ်းမိူင်းယူႇၼႆသေတႃႉ လႆႈထုၵ်ႇလုင်းႁဵင် လွႆဝတ်းလႄႈ ပလိၵ်ႈမၢၼ်ႈ ၼႂ်းၸႄႈဝဵင်းၼႆၶႃႈ ၵႂႃႇၶတ်းၶႂၢင် ႁႄႉႁၢမ်ႈ ယႃႇပေၵႂႃႇတင်ႈလၢၼ်ႇ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းၼႆၶႃႈဢေႃႈ။ ၵႂႃႇႁႄႉႁၢမ်ႈၸိူင်ႉၼၼ်ၼႆၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 6 လိူၼ် 7 လွင်ႈ 13 ၶမ်ႈ ယၢမ်းၵၢင်ၼႂ် 9 မူင်းပၢႆ 15 မိၼိတ်ႉၼၼ်ႉၶႃႈ လုင်းႁဵင် လွႆဝတ်းလႄႈ ၽူႈမၢႆဢိူင်ႇၼႆၶႃႈ ဢိၵ်ႇပႃးတင်း ပလိၵ်ႈမၢၼ်ႈထႅင်ႈသွင်ၵေႃႉ ၸိူဝ်းၶဝ်တင်းမူတ်း ႁူမ်ႈၵၼ်သေၵေႃႈ ၵႂႃႇဢွင်ႈတီႈဢၼ်မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပႂ်ႉၵူတ်ႇထတ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ပၼ်ပေႃႈမႄႈၵူၼ်းမိူင်းၼႆၶႃႈဢေႃႈ။ ပႂ်ႉၵူတ်ႇထတ်းပၼ်ပၢႆးယူႇလီ ယဝ်ႉၵေႃႈ တႅၵ်ႇလုမ်းမႂ်ႇပၼ်ပေႃႈမႄႈၵူၼ်းမိူင်းၼႆၶႃႈ။ ၸိူဝ်းဢၼ်ၵႂႃႇမႃးၼၼ်ႉၶႃႈၼေႃႈ ၵႂႃႇမႃး တီႈၵုင်းၼွင်လိူင်းၼႆၶႃႈဢေႃႈ ၼိူဝ်သဵၼ်ႈတၢင်းၵႄႈၵၢင် ဝၢၼ်ႈၼႃးၶၢၼ်လႄႈ ဝဵင်းၵဵင်းတွင်းၼႆၶႃႈဢေႃႈ ၼႂ်းၵႄႈၵၢင်ၼၼ်ႉၼႆၶႃႈ။ ၵႂႃႇပႂ်ႉၵူတ်ႇထတ်းၼၼ်ႉၶႃႈၼေႃႈ ၽၢႆႇယူႇလီမေႃယႃ ၵႂႃႇပႂ်ႉၵူတ်ႇထတ်း ၵူၺ်းၵႃႈဝႃႈ လႆႈထုၵ်ႇႁႄႉႁၢမ်ႈၼႆၶႃႈ။ လုင်းႁဵင်လွႆဝတ်းၼႆႉ လၢတ်ႈ ယဝ်ႉၵေႃႈထၢမ်ဝႃႈ သူပဵၼ်ၵူၼ်းၼႂ်းၸုမ်းလႂ်ၼႆၶႃႈ။ ထၢမ်မေႃယႃၽၢႆႇပၢႆးယူႇလီၶႃႈၼေႃႈ။ သူပဵၼ်ၵူၼ်းၼႂ်းၸုမ်းလႂ် လႆႈႁပ်ႉၶေႃႈသင်ႇၽႂ်သေမႃးပႂ်ႉၼႆၶႃႈ။ ယွၼ်ႉသင်လႆႈမႃးပႂ်ႉယူႇတီႈၼႆႈ ပေႃးဢမ်ႇလႆႈၶႂၢင်ႉတီႈႁဝ်း ၽႂ်တေဢမ်ႇလႆႈမႃးပႂ်ႉၼႆၶႃႈ။ ဢၼ်ၼႆႉၵေႃႈ လုင်းႁဵင်လွႆဝတ်း လႆႈလၢတ်ႈတွင်ႈထၢမ် တီႈမေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ ဢေႃႈၶႃႈ ၵေႃႈလႆႈထၢမ်ၵႂႃႇၸိူင်ႉၼႆၼႆၶႃႈ။ သူပဵၼ်ၽႂ် လႆႈႁပ်ႉၶေႃႈသင်ႇတီႈၽႂ်သေမႃး ၸိူင်ႉၼႆၼႆၶႃႈ။ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၵေႃႈ လႆႈတွပ်ႇပၼ်ၶိုၼ်း တီႈဢၼ်လုင်းႁဵင်လွႆဝတ်းထၢမ်မႃးၼၼ်ႉၼႆၶႃႈ။ ႁဝ်းပဵၼ်မေႃယႃၽၢႆႇပၢႆးယူႇလီ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈ။ ႁဝ်းမႃးပႂ်ႉၵူတ်ႇထတ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ပၼ်ပေႃႈမႄႈၵူၼ်းမိူင်း ယဝ်ႉၵေႃႈ ပႂ်ႉၵူတ်ႇထတ်းပၼ်ပၢႆးယူႇလီ ပႂ်ႉတႅၵ်ႈလုမ်းမႂ်ႇပၼ်ပေႃႈမႄႈၵူၼ်းမိူင်း ၸိူဝ်းဢၼ်ၵႂႃႇမႃး ၼိူဝ်သဵၼ်ႈတၢင်းၵုင်းၼွင်လိူင်း ၼိူဝ်သဵၼ်ႈတၢင်းၼႂ်းၵႄႈၵၢင် ဝၢၼ်ႈၼႃးၶၢၼ်လႄႈ ဝဵင်းၵဵင်းတွင်းၼႆႉၼႆၶႃႈ။ ယွၼ်ႉပိူဝ်ႈတၢင်းၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မႆႈၸႂ်ဝႃႈ ၵူဝ်ၵူၼ်းမိူင်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 ၼႆလႄႈ ႁဝ်းၶႃႈၸင်ႇလႆႈႁပ်ႉပုၼ်ႈၽွၼ်းသေ မႃးပႂ်ႉၵူတ်ႇထတ်းဢွင်ႈတီႈၸိူဝ်းၼႆႉယူႇ။ ၶိူင်ႈယိပ်းဢၼ်ပဵၼ်ၽေးတေႃႇၵူၼ်းတင်းၼမ်ၼၼ်ႉၵေႃႈ ႁဝ်းဢမ်ႇလႆႈဢဝ်သင်မႃးၼႆၶႃႈ။ ဢၼ်ၼႆႉၵေႃႈ ၸွမ်းၼင်ႇၼႂ်းၶႅပ်းႁၢင်ႈပီႈၼွင်ႉၶဝ်ႁၼ်ၼၼ်ႉၼႆၶႃႈၼေႃႈ။ ၽၢႆႇယူႇလီမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆၵေႃႈ ဢမ်ႇလႆႈပႃးၶိူင်ႈၵွင်ႈၵၢင်ႇသင် ယဝ်ႉၵေႃႈ တေလႆႈဝႃႈ ဢမ်ႇၼုင်ႈၶူဝ်းသိုၵ်းတဵမ်တူဝ်ၼၼ်ႉၶႃႈၼေႃႈ။ ဢမ်ႇမီးၽၢင်ႁၢင်ႈဝႃႈ တေႁဵတ်းႁၢႆႉၸိူင်ႉၼၼ် ဢမ်ႇမီးၼႆၶႃႈ။ ၶိူင်ႈယိပ်းၵွင်ႈၵၢင်ႇၼႆၵေႃႈ ဢမ်ႇပႃးသေဢၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇၼႂ်းၶႅပ်းႁၢင်ႈ ပီႈၼွင်ႉၶဝ်ႁၼ်ၼႆၼႆၶႃႈၼေႃႈ။ ၵူၺ်းၵႃႈဝႃႈ လႆႈထုၵ်ႇႁႄႉႁၢမ်ႈၼႆၶႃႈ။ ယွၼ်ႉပိူဝ်ႈလုင်းႁဵင်လွႆဝတ်းလႄႈ ပလိၵ်ႈမၢၼ်ႈ ၼႂ်းၸႄႈဝဵင်း ၶဝ် ဢမ်ႇယွမ်းပၼ်မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵူတ်ႇထတ်းတၢင်းပဵၼ် ၵူတ်ႇထတ်းပၼ်ပၢႆးယူႇလီၼႆၶႃႈ။ ဢေႃႈ ယဝ်ႉၵေႃႈ ပၼ်ပိုၼ်ႉႁူႉ ၵဵဝ်ႇၵပ်းလူၺ်ႈတၢင်းပဵၼ်ၶူဝ်ႊဝိတ်ႉ-19 တီႈပေႃႈမႄႈၵူၼ်းမိူင်းၼႆသေ ယူႇတီႈမေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢၼ်ၵႂႃႇပႂ်ႉၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း တီႈၼႂ်းၵႄႈၵၢင်သဵၼ်ႈတၢင်းၼၼ်ႉၼႆၵေႃႈ လႆႈပွၵ်ႈၶိုၼ်းၼႆၶႃႈ၊ လႆႈပွၵ်ႈၶိုၼ်းဢွင်ႈတီႈၼႆၶႃႈ။ လႆႈႁူၼ်လင်ၶိုၼ်းၼၼ်ႉၶႃႈၼေႃႈ၊ လႆႈႁူၼ်လင်ၶိုၼ်းပႅတ်ႈၼႆၶႃႈ။ ယဝ်ႉၵေႃႈ ဢဝ်လွင်ႈတၢင်းပိူင်ပဵၼ် ဢၼ်လုင်းႁဵင်လႄႈ ပလိၵ်ႈမၢၼ်ႈ ၵႂႃႇႁႄႉႁၢမ်ႈ ယႃႇႁႂ်ႈၵူတ်ႇထတ်းတၢင်းပဵၼ်ၶူဝ်ႊဝိတ်ႉ-19 ၼၼ်ႉ သပ်းလႅင်းၼႄပၼ်တီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ၵႂႃႇယူႇၼႆၶႃႈ။ ဢေႃႈ ၶိုၼ်းတၢင်ႇထိုင်ၼႄပၼ် ၽၢႆႇတၢင်းၼိူဝ်ၼၼ်ႉၶႃႈၼေႃႈ ဝႃႈ ထုၵ်ႇႁႄႉႁၢမ်ႈၸိူင်ႉၼႆလႄႈ ဢမ်ႇပဵၼ်ၵႂႃႇၵူတ်ႇထတ်းၼႂ်းပိုၼ်ႉတီႈၼၼ်ႉယဝ်ႉၼႆၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ၼႂ်းဝၼ်းလိူၼ်ႁႃႈမူၼ်း ပူၼ်ႉမႃးၼႆႉၼႆၶႃႈ။ ဢေႃႈ မိူဝ်ႈၼႂ်းလိူၼ်ဢေႇပရႄႇ လိူၼ်ထူၼ်ႈ 4 မိူဝ်ႈၽွင်း ၼႃႈသၢင်းၵျၢၼ်ႇၼၼ်ႉၶႃႈၼေႃႈ မိူဝ်ႈၼၼ်ႉၼႆၵေႃႈ သိုၵ်းမၢၼ်ႈတပ်ႉ ၶမယ 153 ၼႆၶႃႈ ၵႂႃႇလၢတ်ႈတီႈပေႃႈမႄႈၵူၼ်းမိူင်း ဝၢၼ်ႈမႆႉပူၵ်ႇ ဢိူင်ႇၼႃးမွၼ် ၵမ်ႈၽွင်ႈၵေႃႈတေဝႃႈ ဢိူင်ႇၼႃးမွၼ်ၼႆၶႃႈ ၼႂ်းၸႄႈဝဵင်းမိူင်းပၼ်ႇဝႃႈ ဢမ်ႇပၼ်မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵႂႃႇၵူတ်ႇထတ်းပၼ်ပၢႆးယူႇလီလႄႈ ပၼ်ပႃးၵႂၢမ်းႁူႉၵူၼ်းမိူင်း ၵဵဝ်ႇလူၺ်ႈတၢင်းပဵၼ်ၶူဝ်ႊဝိတ်ႉ-19 ၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈၵႂႃႇႁႄႉႁၢမ်ႈယဝ်ႉပွၵ်ႈၼိုင်ႈ။ လိူဝ်သေၼၼ်ႉ သိုၵ်းမၢၼ်ႈယင်းတဵင်ႇၵႂၢမ်းဝႆႉထႅင်ႈ သင်ဝႃႈ ၶဝ်ႁူႉၶၢဝ်ႇဝႃႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵႂႃႇၵူတ်ႇထတ်းပၼ်ပၢႆးယူႇလီလႄႈ ပၼ်ၵႂၢမ်းႁူႉၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇ ၵဵဝ်ႇၵပ်းလူၺ်ႈတၢင်းပဵၼ်ၶူဝ်ႊဝိတ်ႉ-19 ၼႂ်းဝၢၼ်ႈ ၼႂ်းဢိူင်ႇ ပေႃးၼႆၸိုင် တေတီႉၺွပ်းၵူၼ်းဝၢၼ်ႈမႆႉပူၵ်ႇသႂ်ႇၶွၵ်ႈၼႆၶႃႈ။ ဢေႃႈ ဢၼ်ၼႆႉ ယင်းလွၵ်ႇငိုတ်ႈထႅင်ႈၼႆၶႃႈ။ ဢၼ်ၼႆႉ မိူဝ်ႈပူၼ်ႉမႃးၼႆၶႃႈၼေႃႈ ယၢမ်ႈလွၵ်ႇငိုတ်ႈၵႂႃႇယဝ်ႉ။ ယဝ်ႉၵေႃႈ ဝၢႆးသေၼၼ်ႉ သိုၵ်းမၢၼ်ႈတင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈ ဢမ်ႇၶႂ်ႈပၼ်မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵူတ်ႇထတ်းပၼ်ပၢႆးယူႇလီလႄႈၼႆၶႃႈ သိုၵ်းမၢၼ်ႈၵႂႃႇပိုတ်ႇၼႃႈသိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းၸဝ်ႈမိူင်း ဝၢၼ်ႈၼႃးဝွၼ် ဢိူင်ႇၼႃးဝွၼ် ၸႄႈဝဵင်းမိူင်းပၼ်ႇ ၼႂ်းဝၼ်းထီႉ 12 လိူၼ်ထူၼ်ႈ 4 လိူၼ်ႁႃႈလွင်ႈ 5 ၶမ်ႈ ၼႂ်းဝၼ်းလိူၼ်ႁႃႈမူၼ်းၼၼ်ႉ ၵႂႃႇတဵင်ႇၵႂၢမ်းလွၵ်ႇငိုတ်ႈဝႆႉယဝ်ႉဝႃႈ သင်ၸိူဝ်ႉၶဝ်ႁူႉၶၢဝ်ႇဝႃႈ RCSS မႃးၵူတ်ႇထတ်းပၼ်ပၢႆးယူႇလီၼႆ တေၺွပ်းၵူၼ်းဝၢၼ်ႈသႂ်ႇၶွၵ်ႈၼႆၶႃႈၼေႃႈ။ ၼႂ်းၼၼ်ႉ ဢမ်ႇႁိုင်သင်ၵူၺ်းၵေႃႈ ၶဝ်မႃးပိုတ်ႇၼႃႈသိုၵ်းတေႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉသေၼႆၶႃႈ လွင်ႈတၢင်းၸိူဝ်းၼႆႉ ဢၼ်ထုၵ်ႇႁႄႉႁၢမ်ႈၸိူဝ်းၼႆႉသေ တေလႆႈႁၼ်ဝႃႈ ပလိၵ်ႈမၢၼ်ႈလႄႈသိုၵ်းမၢၼ်ႈ ဢမ်ႇၶႂ်ႈပၼ်ႁႂ်ႈၵူၼ်းမိူင်းတႆး လႆႈႁပ်ႉလွင်ႈၵူတ်ႇထတ်းပၢႆးယူႇလီလႄႈ ထွမ်ႇၵႂၢမ်းႁူႉ ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၼႆၶႃႈ။ ဢေႃႈ ယွၼ်ႉပိူဝ်ႈသင်လႄႈ ၶဝ်မႃးႁႄႉႁၢမ်ႈ ဢၼ်ၼႆႉၵေႃႈ ဢမ်ႇလႆႈလၢတ်ႈပႃးၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢမ်ႇပၼ်ႁႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵႂႃႇၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းလႄႈ ပၼ်ၵႂၢမ်းႁူႉ ၵဵဝ်ႇၵပ်းလူၺ်ႈတၢင်းပဵၼ်ၶူဝ်ႊဝိတ်ႉ-19 ၸိူဝ်းၼႆႉၼႆၶႃႈ။ ၵူၺ်းၵႃႈ ၼင်ႇႁိုဝ်ပေႃႈမႄႈၵူၼ်းမိူင်းတႆး ပေႃးတေလႆႈႁပ်ႉလွင်ႈၵူတ်ႇထတ်းပၢႆးယူႇလီလႄႈ ထွမ်ႇၵႂၢမ်းႁူႉ ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ယဝ်ႉၵေႃႈ ၵဵဝ်ႇလူၺ်ႈၽေးၶဵၼ်ယႃႈမဝ်းၵမ်ၸိူဝ်းၼၼ်ႉၼႆၶႃႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တႄႉ တေၶတ်းၸႂ်ႁႃလွၵ်းလၢႆးသေၵေႃႈ ႁဵတ်းသၢင်ႈၵႂႃႇၸွမ်းၼင်ႇၶဝ်ႈထိုင်လႆႈ ၼႂ်းပိုၼ်ႉတီႈၸိူဝ်းၼၼ်ႉယူႇၼႆၶႃႈဢေႃႈ။ ပႅၵ်ႉသမ်ႉဝႃႈ ၺႃးႁႄႉႁၢမ်ႈၸိူင်ႉႁိုဝ်ၵေႃႈယဝ်ႉၼႆၶႃႈ ၽၢႆႇတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၵေႃႈ ယင်းတိုၵ်ႉတေၶတ်းၸႂ်ႁဵတ်းသၢင်ႈၵႂႃႇၸွမ်းၼင်ႇ ပုၼ်ႈၽွၼ်းႁဝ်းၶႃႈမီးၼႆၶႃႈၼေႃႈ တေၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းလႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈတၢင်းပဵၼ်ၶူဝ်ႊဝိတ်ႉ-19 ယဝ်ႉၵေႃႈ တၢင်းပဵၼ် ၽေးၶဵၼ်ယႃႈမဝ်းၵမ်ၸိူဝ်းၼႆႉၼႆၶႃႈၼေႃႈ ယင်းတိုၵ်ႉတေသိုပ်ႇႁဵတ်းၵႂႃႇထႅင်ႈယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈမႃး ဝႃႈမႃးတၢင်းမိူင်းပၼ်ႇၼႆၼႆႉၵေႃႈ တေလႆႈႁၼ်ဝႃႈ မီးပၼ်ႁႃတႃႇသေႇၼႆၶႃႈၼေႃႈ။ ဢေႃႈၶႃႈ မီးလွင်ႈဢမ်ႇၶဝ်ႈၸႂ်ၵၼ်မႃးတႃႇသေႇၼႆၶႃႈ။ ပဵၼ်ပိုၼ်ႉတီႈဢၼ်တေလႆႈဝႃႈ မီးလွင်ႈယၢပ်ႇၽိုတ်ႇႁႅင်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶိုၼ်း ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၶူဝ်ႊဝိတ်ႉ-19 ၼႆႉၵေႃႈ ၼင်ႇၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ပဵၼ်တူဝ်ယၢင်ႇမဵဝ်းဢၼ်ဢမ်ႇလီဢဝ်ပဵၼ်တူဝ်ယၢင်ႇလီၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈဢၵျၢင်ႉတၢင်းယၢမ်ႈလီၼႆၶႃႈ။ ဢၼ်ၼႆႉ ၶေႃႇမတီႇၽၢႆႇၵႅတ်ႇၶႄႁႄႉၵင်ႈၵုမ်းထိင်း ၶူဝ်ႊဝိတ်ႉ-19 ၸႄႈဝဵင်းၵျွၵ်ႉမႄးၼႆၶႃႈဢေႃႈ ၸိုင်ႈတႆးပွတ်းႁွင်ႇၶႃႈ ဢဝ်ႁူင်းႁဵၼ်းၸၼ်ႉသုင် လူင်ပွင်ၸိုင်ႈ မၢႆ 3 တီႈဝဵင်းၵျွၵ်ႉမႄးၶႃႈ ၸႂ်ႉတိုဝ်းပဵၼ် ဢွင်ႈတီႈၵဵပ်းတူဝ် တႃႇၵူၼ်းဢၼ်လုၵ်ႉတၢင်းၼွၵ်ႈမိူင်း ပွၵ်ႈမႃးၼၼ်ႉယူႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ၸုၼ်ႇ ပီ 2020 ၼႆႉၵေႃႈ လႆႈၶိုၼ်းဢၢပ်ႈပၼ်တီႈ ၽူႈမီးပုၼ်ႈၽွၼ်းႁူင်းႁဵၼ်းသေတႃႉၼႆၶႃႈ ယွၼ်ႉၵူၼ်းဢၼ်လုၵ်ႉတၢင်းၼွၵ်ႈမိူင်းၶဝ် ပွၵ်ႈမႃးၵဵပ်းတူဝ်သေ ပႅတ်ႈမၢၵ်ႇပႅတ်ႈမိူဝ်ဝႆႉလႄႈ ၼႂ်းႁူင်းႁဵၼ်းၼၼ်ႉၵေႃႈ ထူင်လႄႈယုၵ်းယၵ်း ပေႃးမၢၵ်ႇမိူဝ်ၵႂႃႇသဵင်ႈ ဢမ်ႇမီးၽႂ်ဢဝ်ပုၼ်ႈၽွၼ်း ႁဵတ်းလွင်ႈမူတ်းသႂ်ပၼ်ၼႆၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ဢဝ်ႁူင်းႁဵၼ်းႁဵတ်းပဵၼ်တီႈၵဵပ်းတူဝ်တႃႇ ၵူၼ်းဢၼ်လုၵ်ႉတၢင်းၼွၵ်ႈမိူင်း ပွၵ်ႈမႃးၶိုၼ်းၼႂ်းမိူင်းႁူမ်ႈတုမ်ယူႇၵူၺ်းၼႃႇ သမ်ႉဢမ်ႇႁဵတ်းပၼ်လွင်ႈမူတ်းသႂ်သေၵေႃႈ ၶိုၼ်းဢဝ်ႁူင်းႁဵၼ်းဢၢပ်ႈပၼ်ၶိုၼ်းတီႈၽူႈမီးပုၼ်ႈၽွၼ်းတီႈႁူင်းႁဵၼ်းယူႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းတီႈႁူင်းႁဵၼ်းၸၼ်ႉသုင် လူင်ပွင်ၸိုင်ႈမၢႆ 3 ၸႄႈဝဵင်းၵျွၵ်ႉမႄး လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈတႄႇဢဝ်ႁူင်းႁဵၼ်းႁဵတ်းပဵၼ်ဢွင်ႈတီႈၵဵပ်းတူဝ်ၼၼ်ႉ ၶေႃႇမတီႇၽၢႆႇၵႅတ်ႇၶႄၵုမ်းထိင်း ၶူဝ်ႇဝိတ်ႉ-19 ဝဵင်းၵျွၵ်ႉမႄး လၢတ်ႈဝႃႈ တေဢဝ်ႁူင်းႁဵၼ်းၸႂ်ႉပဵၼ်ဢွင်ႈတီႈၵဵပ်းတူဝ်သေ ပေႃးဢၢပ်ႈပၼ်ၶိုၼ်းၼႆ တေသိတ်းယႃႈယႃၶႃႈမႅင်းလႄႈ တေႁဵတ်းလွင်ႈမူတ်းသႂ်ပတ်းၽဵဝ်ႈသေ ဢၢပ်ႈပၼ်ၶိုၼ်းယူႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ၸုၼ်ႇၼၼ်ႉၵေႃႈ လႆႈႁၼ်ၽူႈမီးပုၼ်ႈၽွၼ်းၶဝ် မႃးသိတ်းယႃႈယႃၶႃႈမႅင်းယူႇၼႆၶႃႈ။ ထိုင်မႃးဝၼ်းထီႉ 15 လိူၼ်ၸုၼ်ႇၵေႃႈ ၶိုၼ်းဢဝ်ႁူင်းႁဵၼ်းဢၢပ်ႈပၼ်ၶိုၼ်း ဝႃႈၼႆသေတႃႉ ဢမ်ႇမီးလွင်ႈပွင်ႇလႅင်းတီႈၽၢႆႇတၢင်းၽူႈမီးပုၼ်ႈၽွၼ်းတီႈႁူင်းႁဵၼ်းၸၼ်ႉသုင်ၼႆၶႃႈ။ ၼႂ်းႁူင်းႁဵၼ်းၵေႃႈ ယုၵ်ႉယၵ်ႉပေႃးတဵမ်ၵႂႃႇသဵင်ႈ ဢမ်ႇႁဵတ်းလွင်ႈမူတ်းသႂ်ပတ်းၽဵဝ်ႈပၼ်လႄႈ ယူႇတီႈၶူးသွၼ်မေႃသွၼ်ၶဝ် ပေႃးလႆႈႁဵတ်းလွင်ႈမူတ်းသႂ်ပတ်းၽဵဝ်ႈႁင်းၵူၺ်းၼႆၶႃႈ။ မူင်မိုဝ်းတႃႇၸႂ်ႉတိုဝ်းႁဵတ်းလွင်ႈမူတ်းသႂ်ၵေႃႈ လႆႈသိုဝ်ႉဢဝ်ႁင်းၵူၺ်း ဝႃႈၼႆၶႃႈ။ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်း ၽၢႆႇတၢင်းႁူင်းႁဵၼ်းၸၼ်ႉသုင် ၸႄႈဝဵင်းၵျွၵ်ႉမႄး လႆႈလၢတ်ႈတီႈသိုဝ်ႇၶၢဝ်ႇၼင်ႇၼႆၼႆၶႃႈ။ ဢေႃႈၶႃႈ။ ႁူင်းႁဵၼ်းၸၼ်ႉသုင် လူင်ပွင်ၸိုင်ႈမၢႆ 2 ၸႄႈဝဵင်းၵျွၵ်ႉမႄးၼႆႉၵေႃႈ တႄႇဢဝ်ဝၼ်းထီႉ 26 လိူၼ်မၢတ်ႉၶျ် ပီ 2020 ၶေႃႇမတီႇၽၢႆႇၵႅတ်ႇၶႄၵုမ်းထိင်း ၶူဝ်ႇဝိတ်ႉ-19 ဢဝ်ၸႂ်ႉတိုဝ်းပဵၼ်တီႈၵဵပ်းတူဝ်လႄႈ ၼွၵ်ႈလိူဝ်သေ ႁွင်ႈသွၼ်လိၵ်ႈ KG ၶႃႈ ႁွင်ႈဢၼ်ဝႆႉၶိူင်ႈၵမ်ႉၵႅမ် တႃႇပူင်သွၼ်လုၵ်ႈဢွၼ်ႇႁဵၼ်းယဝ်ႉ တၢင်ႇႁွင်ႈတႄႉၵေႃႈ ပေႃးပဵၼ်ယုၵ်ႉယၵ်ႉမၢၵ်ႇမိုဝ်းၵႂႃႇသဵင်ႈယူႇ ဝႃႈၼႆၶႃႈဢေႃႈ။ ၶွင်ၵိၼ်ယမ်ႉဢၼ်ဢမ်ႇၵဵပ်း ဢမ်ႇမူတ်း ဢမ်ႇသဵင်ႈ ၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပႅတ်ႈမၢၵ်ႇမိုဝ်းဝႆႉၼႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းပိတ်းၵူၼ်းပွတ်းၼႆၶႃႈၼေႃႈ ၶူဝ်းတၢင်းၼႂ်းၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ တဝ်ႈၼမ်ႉၼႆၵေႃႈ ၽၢႆႇသႂ်ႇဝႆႉၼႆၶႃႈ။ ၸိူဝ်းၼႆႉၵေႃႈ ပႅတ်ႈမၢၵ်ႇမိုဝ်းဝႆႉၶႃႈ။ ပေႃးယဝ်ႉၵေႃႈ ၵွင်ႇဢၼ်ပိူၼ်ႈ ၵွင်ႇသႂ်ႇၶဝ်ႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ၵွင်ႇဢႅပ်ႇ ဢေႃႈ ဢႅပ်ႇသႂ်ႇၶဝ်ႈၼႆၶႃႈ။ ပေႃးဝႃႈတၢင်းမိူင်းႁဝ်းၵေႃႈ တေႁွင်ႉဢႅပ်ႇဢၼ်ပဵၼ်ၽေႃႉၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ဢဝ်ပႅတ်ႈဝႆႉၼႆၶႃႈ။ ၶူဝ်းၶွင်သုၼ်ႇတူဝ် ဢၼ်ၸႂ်ႉယဝ်ႉလႄႈသင် ယုၵ်ႉယၵ်ႉထူင်ၸႄႈ ၸဵမ်ၸိူဝ်းၼႆႉၵေႃႈ မၢၵ်ႇမိုဝ်းၵႂႃႇသဵင်ႈၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 16 လိူၼ်ၸုၼ်ႇၼၼ်ႉၵေႃႈ ၶူးသွၼ်မေႃသွၼ် 19 ၵေႃႉၶႃႈ လုၵ်ႈႁဵၼ်းၸၢႆး 19 ၵေႃႉ ယိင်းႁႃႈၵေႃႉ ႁူမ်ႈၵၼ်လႆႈၵႂႃႇပတ်းၽဵဝ်ႈ ႁဵတ်းလွင်ႈမူတ်းသႂ်ၵႂႃႇယူႇၼႆၶႃႈ။ ဢေႃႈ ၼွၵ်ႈလိူဝ်ၼၼ်ႉၼႆၶႃႈ တွၼ်ႈတႃႇၶူးသွၼ်မေႃသွၼ်ၶဝ် ၸႂ်ႉတိုဝ်းၼႂ်းၵၢၼ်သွၼ်ၼႆသေ ၶူဝ်းၶွင်ၶိူင်ႈၵမ်ႉၵႅမ် တႃႇပၢင်သွၼ် ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇမိူင်းႁူမ်ႈတုမ် ဢွၵ်ႇပၼ်ၼၼ်ႉလႄႈသင် မၢၵ်ႇၼင် မၢၵ်ႇသွင်းဝၢႆ တႃႇလုၵ်ႈဢွၼ်ႇႁဵၼ်း KG ၶဝ်လဵၼ်ႈ ၸိူဝ်းၼၼ်ႉၵေႃႈ ထုၵ်ႇယႃႉလူႉလႅဝ်ဝႆႉယူႇၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵႂႃႇတီႈၵျွၵ်ႉမႄးၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ဢမ်ႇလီၼႆၶႃႈၼေႃႈ ဢၵျၢင်ႉတၢင်းယၢမ်ႈၸိူင်ႉၼႆၼႆၶႃႈ။ ဢေႃႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆၶႃႈၼေႃႈ မၼ်းၵေႃႈမီးပုၼ်ႈၽွၼ်းယူႇ ႁဝ်းၶႃႈၵူႈၵေႃႉၼႆၶႃႈ။ ပေႃးဝႃႈႁဝ်းဢမ်ႇပႅတ်ႈယုၵ်ႉယၵ်ႉၼႆၵေႃႈ မၼ်းၵေႃႈတေဢမ်ႇဝၢၵ်ႇဝိူၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈၾၢင်ႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တၢင်းမိူင်းႁဝ်းၶႃႈၵေႃႈ တေပႆပႃးတဵမ်တူဝ်ႁဝ်းၵွၼ်ႇၶႃႈၼေႃႈ။ ပေႃးဝႃႈမိူဝ်ႈႁဝ်းယူႇၼႂ်းမိူင်းၼႆၵေႃႈ ၵိၼ်ယဝ်ႉၼႆၵေႃႈ လႃႈလီႈပႅတ်ႈ။ ဢေႃႈၶႃႈ။ ဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ပွင်ႇဝႃႈၼၼ်ၼႃႇၼေႃႈ၊ တူဝ်ၸဝ်ႈၵဝ်ႇၵေႃႈ ဢမ်ႇပေႉတူဝ်ၸဝ်ႈၵဝ်ႇၼၼ်ႉၶႃႈ။ ပွင်ႇဝႃႈ ပေႃးႁဝ်းၶႃႈၵိၼ်ယဝ်ႉၼႆၵေႃႈ လူဝ်ႇႁႂ်ႈပႅတ်ႈ မီးတီႈမီးတၢင်းၼႆၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈပႅတ်ႈ မီးတီႈမီးတၢင်းၵေႃႈ မၼ်းၵေႃႈတေလီတေႃႇသိင်ႇဝႅတ်ႉလွမ်ႉႁဝ်းၶႃႈ တေလီၵႂႃႇတႃႇတၢင်းၼႃႈ ထႅင်ႈတင်းၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ထႅင်ႈဢၼ်ၼိုင်ႈသမ်ႉ ယွၼ်ႉပိူဝ်ႈပဵၼ်ႁူင်းႁဵၼ်းၼႆၶႃႈၼေႃႈ၊ ႁဝ်းယိင်ႈၶႅၼ်းဢမ်ႇထုၵ်ႇလီႁဵတ်း။ ယွၼ်ႉပိူဝ်ႈႁူင်းႁဵၼ်းဢၼ်ၼၼ်ႉ မီးလုၵ်ႈဢွၼ်ႇတႆးႁဝ်းၶႃႈ ၵမ်ႈတင်းၼမ်ၼႆၶႃႈ။ ႁူင်းႁဵၼ်းဢၼ်ဝႃႈၼႆႉ ပဵၼ်ဢွင်ႈတီႈဢၼ်ၵိူတ်ႇပၼ် ယဝ်ႉၵေႃႈသွၼ်ပၼ် ႁႂ်ႈမီးဢၵျၢင်ႉတၢင်းယၢမ်ႈလီၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပေႃးဝႃႈႁဝ်းၶႃႈၵႂႃႇႁဵတ်း မိူၼ်ၸိူင်ႉၼင်ႇ ပႅတ်ႈယုၵ်ႉယၵ်ႉ ဝႆႉႁၢင်ႈၸိူင်ႉၼႆၼႆၵေႃႈ မၼ်းဢမ်ႇပဵၼ်တူဝ်ယၢင်ႇလီ ပုၼ်ႈတႃႇလုၵ်ႈႁဵၼ်းၶဝ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈသမ်ႉပဵၼ်ၽူႈယႂ်ႇၼႆၶႃႈၼေႃႈ။ လုၵ်ႈဢွၼ်ႇႁဵၼ်းသမ်ႉ တီႈၼၼ်ႈသမ်ႉပဵၼ်တီႈလုၵ်ႈဢွၼ်ႇယူႇၼႆၶႃႈ။ လုၵ်ႈဢွၼ်ႇၵေႃႈ မဵဝ်းလူဝ်ႇတၢမ်းႁွႆးၵူၼ်းလူင်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဢေႃႈၶႃႈ ႁဝ်းၶႃႈပဵၼ်ၵူၼ်းလူင် ႁဝ်းသမ်ႉႁဵတ်းတူဝ်ယၢင်ႇလီၼႆၵေႃႈ တႃႇဝၢၼ်ႈမိူင်းႁဝ်းၶႃႈတၢင်းၼႃႈၼႆႉၵေႃႈ ဢမ်ႇမီးဝႃႈတေလီလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ၼႆႉၵေႃႈ ထုၵ်ႇလီဝူၼ်ႉၼႆၶႃႈ။ ႁဝ်းၶႃႈ ဢဝ်ပဵၼ်တွၼ်ႈသွၼ်ၵႂႃႇၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈသိုပ်ႇမႃးတူၺ်းၶၢဝ်ႇငၢဝ်းထႅင်ႈၼႆၶႃႈ။ ယွၼ်ႉပိူဝ်ႈ ၸူဝ်ႈၽွင်းယၢမ်းၼႆႉၼႆၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆးၼႆၵေႃႈ ဢွၼ်ၵၼ်ပွၵ်ႈမႃးတၢင်းမိူင်းတႆးယူႇတင်းၼမ်ၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၼႆၵေႃႈ ၼႂ်းၶၢဝ်းတၢင်း 2 ဝၼ်းၵူၺ်းၶႃႈ ၵူၼ်းဢၼ်လုၵ်ႉတၢင်းမိူင်းထႆးသေ ပွၵ်ႈမႃးတီႈမိူင်းတႆး ဢၼ်ႁွတ်ႈၽႅဝ်ဝႆႉတီႈဝဵင်းပၢင်လူင်ၼႆၶႃႈဢေႃႈ။ 2 ဝၼ်းၵူၺ်း မီးၵႂႃႇ 102 ၵေႃႉယဝ်ႉၼႆၶႃႈ။ ဢေႃႈၶႃႈ ၵူၼ်းမိူင်းတႆးၼႆၶႃႈ ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆး လုၵ်ႉတီႈၶူဝ်ၶၢမ်ႈလႅၼ်လိၼ်မၢႆ 2 မႄႈသွတ်ႇ မျႃႉဝတီႇသေ ပွၵ်ႈမႃးၶိုၼ်းမိူင်းတႆး ၼႂ်းၶၢဝ်းတၢင်း 2 ဝၼ်းၵူၺ်း မီး 102 ၵေႃႉၼႆၶႃႈ။ ၸိူဝ်းၶဝ်ၵေႃႈ ႁွတ်ႈၽႅဝ်တီႈဝဵင်းပၢင်လူင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းဝႆႉယူႇၼႆၶႃႈဢေႃႈ။ ၵႂႃႇႁွတ်ႈၽႅဝ်ဝႆႉတီႈ ဝဵင်းပၢင်လူင်ယဝ်ႉၼႆၶႃႈ။ ၸိူဝ်းၶဝ်တင်းမူတ်း 102 ၵေႃႉၼႆၶႃႈ။ မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 6 လိူၼ် 7 လွင်ႈ 12 ၶမ်ႈ ယၢမ်းၵၢင်ၼႂ် 8 မူင်းၼၼ်ႉၼႆၶႃႈဢေႃႈ။ လုၵ်ႉတီႈမႄႈသွတ်ႇ မျႃႉဝတီႇ ၶီႇၵႃးသေ မႃးႁွတ်ႈၽႅဝ်တီႈဝဵင်းပၢင်လူင် မီး 40 ၵေႃႉၼႆၶႃႈ။ ၼႂ်း 40 ၵေႃႉၼၼ်ႉသမ်ႉ ၵူၼ်းမိူင်းတႆးပွတ်းၸၢၼ်းၼႆၶႃႈၼေႃႈ ၵူၼ်းၸၢႆး 16 ၵေႃႉ ယိင်း 13 ၵေႃႉၼႆၶႃႈ။ ၵူၼ်းမိူင်းတႆးပွတ်းႁွင်ႇၼႆၶႃႈ ၸၢႆးၸဵတ်းၵေႃႉၼႆၶႃႈ ယိင်းသီႇၵေႃႉၼႆၶႃႈ။ ဢေႃႈ ႁူမ်ႈတင်းမူတ်းၵေႃႈ 40 ၵေႃႉ မိူဝ်ႈဝႃးၼႆႉ မိူဝ်ႈဝႃးယၢမ်းၵၢင်ၼႂ်ၼႆၶႃႈ။ မိူဝ်ႈဝႃးယၢမ်းတၢမ်းၶမ်ႈသမ်ႉ ၶိုၼ်းပွၵ်ႈမႃးထႅင်ႈၼႆၶႃႈၼေႃႈ ပွၵ်ႈမႃးထႅင်ႈ 21 ၵေႃႉၼႆၶႃႈ။ ၼႂ်းၼၼ်ႉ ၵူၼ်းမိူင်းတႆးပွတ်းၸၢၼ်း ၵူၼ်းၸၢႆးပႅတ်ႇၵေႃႉၼႆၶႃႈ ၵူၼ်းယိင်းပႅတ်ႇၵေႃႉၼႆၶႃႈ။ ဢေႃႈ ၵူၼ်းမိူင်းတႆးပွတ်းႁွင်ႇ ၸၢႆးသွင်ၵေႃႉ ယိင်းသၢမ်ၵေႃႉ ႁူမ်ႈတင်းမူတ်း 21 ၵေႃႉၼႆၶႃႈ။ ဢေႃႈ မိူဝ်ႈဝႃးဝၼ်းလဵဝ်ၵူၺ်း ပွၵ်ႈမႃး ယဝ်ႉၵေႃႈ ႁွတ်ႈၽႅဝ်တီႈဝဵင်းပၢင်လူင် မီး 61 ၵေႃႉၼႆၶႃႈ။ ဢေႃႈ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 6 လိူၼ် 7 လွင်ႈ 11 ၶမ်ႈ မိူဝ်ႈသိုၼ်းၼၼ်ႉသမ်ႉ ၵူၼ်းမိူင်းတႆး ဢၼ်ၵႂႃႇႁဵတ်းၵၢၼ်တီႈမိူင်းထႆး လုၵ်ႉတီႈၶူဝ်မႄႈသွတ်ႇ မျႃႉဝတီႇသေ ပွၵ်ႈမႃးတီႈဝဵင်းပၢင်လူင် မီး 41 ၵေႃႉၼႆၶႃႈ။ ဢေႃႈ ၼႂ်းၼၼ်ႉၼႆၶႃႈ ၵူၼ်းမိူင်းတႆးပွတ်းၸၢၼ်း ၵူၼ်းၸၢႆးတင်းၵူၼ်းယိင်း ႁူမ်ႈၵၼ် 34 ၵေႃႉၼႆၶႃႈ။ ၵူၼ်းမိူင်းတႆးပွတ်းႁွင်ႇ ၵူၼ်းၸၢႆးၵူၼ်းယိင်း လေႃးၵၼ် ၸဵတ်းၵေႃႉၼႆၶႃႈ။ ဢေႃႈ ႁူမ်ႈတင်းမူတ်း ၼႂ်းၶၢဝ်းတၢင်း 2 ဝၼ်းၵေႃႈ မီးၵႂႃႇ 102 ၵေႃႉ ႁွတ်ႈၽႅဝ်ဝႆႉယူႇတီႈဝဵင်းပၢင်လူင်ၼႆၶႃႈ။ ၸိူဝ်းၶဝ်တင်းမူတ်းၼႆႉၵေႃႈ တေလႆႈၵဵပ်းတူဝ်ယူႇတီႈ ဢွင်ႈတီႈၵဵပ်းတူဝ် ဢၼ်လူင်ပွင်ၸိုင်ႈ ႁၢင်ႈႁႅၼ်းဝႆႉပၼ် တီႈၸၼ်ႉၸွမ်ပၢင်လူင်ၼႆၶႃႈ။ ဢေႃႈ လႆႈၵဵပ်းတူဝ်ဝႆႉယူႇတီႈ ၸၼ်ႉၸွမ်ပၢင်လူင်ၼႆၶႃႈ။ တႃႇၶၢဝ်းတၢင်း 7 ဝၼ်းၼႆၶႃႈ တေလႆႈၵဵပ်းတူဝ် 7 ဝၼ်း ယူႇတီႈ ၽူႈမီးပုၼ်ႈၽွၼ်း ၸႄႈဝဵင်းပၢင်လူင် လႆႈတမ်းဝၢင်းတီႈယူႇသေ တူၺ်းထိုင်လုမ်းလႃး ပၢႆးယူႇလီၵႂႃႇထႅင်ႈယူႇၼႆၶႃႈ။ ဢေႃႈ ၵဵဝ်ႇလူၺ်ႈလွင်ႈၵိၼ်ယမ်ႉတႄႉ ႁဝ်းၶႃႈယင်းတိုၵ်ႉၵပ်းသိုပ်ႇဝႆႉယူႇၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၽွင်ႈ ၸွင်ႇလႆႈဢွၵ်ႇငိုၼ်းႁင်းၵူၺ်းယူႇၶႃႈႁႃႉ ဢၼ်ဝႃႈၼၼ်ႉတႄႉ ႁဝ်းၶႃႈယင်းတိုၵ်ႉၵပ်းသိုပ်ႇဝႆႉယူႇ။ မိူဝ်ႈလဵဝ်တႄႉ ဢမ်ႇပႆႇမီး ၽူႈမီးပုၼ်ႈၽွၼ်း တွပ်ႇလၢတ်ႈပၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈဢမ်ႇပႆႇလႆႈႁူႉ ၵဵဝ်ႇၵပ်းလူၺ်ႈလွင်ႈၵိၼ်ယမ်ႉ တီႈဢွင်ႈတီႈၵဵပ်းတူဝ် တီႈၸၼ်ႉၸွမ်ပၢင်လူင်ၼႆႉၶႃႈ။ ၸွမ်းၼင်ႇႁွင်ႈၵၢၼ်ပိုၼ်ၽၢဝ်ႇ လူင်ပွင်ၸိုင်ႈ ပိုၼ်ၽၢဝ်ႇဝႆႉၼၼ်ႉတႄႉ ဢူးတၢၼ်းလွၼ်ႇ ၽူႈဢုပ်ႉပိူင်ႇ ၸႄႈဝဵင်းလွႆလႅမ်ၼႆၶႃႈ။ ယဝ်ႉၵေႃႈ ဢူးယႄးမိၼ်းၶွင်ႇ ၵႅမ်ၽူႈဢုပ်ႉပိူင်ႇ ၸႄႈဝဵင်းလွႆလႅမ်ၼႆၶႃႈ။ ဢေႃႈ ဢိၵ်ႇပႃးတင်း ၽူႈမီးပုၼ်ႈၽွၼ်းၶဝ် ၵႂႃႇသူႇၸႂ်ၵူၼ်းမိူင်းတႆး ဢၼ်လုၵ်ႉတၢင်းမိူင်းထႆး ပွၵ်ႈမႃးၶိုၼ်းသေ ၵဵပ်းတူဝ်ဝႆႉယူႇတီႈ ဢွင်ႈတီႈၵဵပ်းတူဝ် ၸၼ်ႉၸွမ်ပၢင်လူင်ၼၼ်ႉယူႇၼႆၶႃႈ။ လႆႈဝႃႈ ၽူႈမီးပုၼ်ႈၽွၼ်း ၵႂႃႇတူၺ်းယူႇၼႆၶႃႈၼေႃႈ။ ယၢမ်းလဵဝ်တႄႉ ၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီၶဝ် တေဢဝ်တူဝ်ယၢင်ႇ ၼမ်ႉမုၵ်ႈၸႂ် ၸိူဝ်းၶဝ်တင်းမူတ်း သူင်ႇၵႂႃႇၵူတ်ႇထတ်း တီႈဝဵင်းတႃႈၵုင်ႈဝႃႈ ၸွင်ႇမီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆယူႇ။ သင်ဝႃႈ ၶေႃႈတွပ်ႇဢွၵ်ႇမႃးဝႃႈ ဢမ်ႇမီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆၸိုင် တေၶိုၼ်းလွႆးဢၢပ်ႈပၼ်ၵႂႃႇ ၽူႈမီးပုၼ်ႈၽွၼ်း ၸႄႈဝဵင်းၽႂ်မၼ်းၵႂႃႇသေ ႁႂ်ႈၶိုၼ်းမိူဝ်းၵဵပ်းတူဝ် တီႈဝဵင်းၽႂ်မၼ်းထႅင်ႈ တႃႇၶၢဝ်းတၢင်း 14 ဝၼ်းၼႆၶႃႈ။ ဢေႃႈ သင်ဝႃႈၵဵပ်းတူဝ်တီႈ ၸၼ်ႉၸွမ်ပၢင်လူင်ယဝ်ႉ ၶၢဝ်းတၢင်း 7 ဝၼ်းလႄႈ ဢမ်ႇမီးတၢင်းပဵၼ် ၶူဝ်ႇဝိတ်ႉ-19 ၼႆၸိုင် တေၶိုၼ်းလွႆးဢၢပ်ႈပၼ်ၵႂႃႇ ၵူၼ်းမိူင်းတႆးပွတ်းႁွင်ႇၵေႃႈ ၶိုၼ်းသိုပ်ႇမိူဝ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်းၵဵပ်းတူဝ်ထႅင်ႈ တႃႇၶၢဝ်းတၢင်း 14 ဝၼ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ၶႂ်ႈမိူဝ်းၼႆၶႃႈၼေႃႈ ဢၼ်ၼႆႉၵေႃႈ ဢေႃႈၶႃႈ တေ ၶႂ်ႈပွၵ်ႈၶိုၼ်းၼႂ်းမိူင်းတႆးႁဝ်းၶႃႈၼႆၶႃႈ ၵေႃႈတိုၼ်းတေလႆႈမီးလွင်ႈၵဵပ်းတူဝ်ယူႇၼႆၶႃႈၼေႃႈ။ တေႃႈလဵဝ် ယိင်ႈၶႅၼ်းၼႃႇ တေလႆႈၵဵပ်းပဵၼ် 21 ဝၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပီႈၼွင်ႉၶဝ် ၸိူဝ်းဢၼ်တေပွၵ်ႈမႃးၼၼ်ႉၼႆၶႃႈ ဝူၼ်ႉတူၺ်းလီလီၼႆၶႃႈၼေႃႈ။ ပေႃးဝႃႈမႃးၼႆၵေႃႈ မိူၼ်ၸိူင်ႉၼင်ႇ လွင်ႈၵိၼ်ယမ်ႉႁဝ်းၶႃႈၼႆၵေႃႈ တေလႆႈဝူၼ်ႉပႃးၼႆၶႃႈ။ ဢွင်ႈတီႈၵဵပ်းတူဝ် မၢင်တီႈတီႈၼႆႉ တေဢမ်ႇဢွၵ်ႇပၼ်ငိုၼ်းၵႃႈၵိၼ်ယမ်ႉၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇၼွၵ်ႈမိူင်းၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ဢမေႇရိၵၼ်ႇ ၸွႆႈထႅမ်ငိုၼ်း မိူင်းႁူမ်ႈတုမ်မၢၼ်ႈၼႆၶႃႈ။ မိူင်းႁူမ်ႈတုမ်ၼႆၶႃႈၼေႃႈ ဢၼ်ၼႆႉၵေႃႈ ၸွႆႈထႅမ်ထႅင်ႈ 4 လၢၼ်ႉတေႃႇလႃႇၼႆၶႃႈဢေႃႈ။ တွၼ်ႈတႃႇတေတိုၵ်းတေႃးတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈ။ ၼႆႉၵေႃႈ မိူဝ်ႈဝႃး ဝၼ်းထီႉ 17 လိူၼ်ၸုၼ်ႇ ပီ 2020 လိူၼ် 7 လွင်ႈ 12 ၶမ်ႈ ပီတႆး 2114 ၼီႈၼႆၶႃႈ။ လုမ်းၽွင်းတၢင်မိူင်းဢမေႇရိၵၼ်ႇ ဢၼ်မီးတီႈဝဵင်းတႃႈၵုင်ႈ ပိုၼ်ၽၢဝ်ႇၵႂႃႇဝႃႈ ၸိုင်ႈမိူင်းဢမေႇရိၵၼ်ႇ တေၸွႆႈထႅမ်ငိုၼ်းမိူင်းႁူမ်ႈတုမ်ထႅင်ႈ ငိုၼ်းတေႃႇလႃႇဢမေႇရိၵၼ်ႇ 4 လၢၼ်ႉ တွၼ်ႈတႃႇတေၸႂ်ႉတိုဝ်းၼႂ်းၵၢၼ်တိုၵ်းတေႃးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ယူႇ ဝႃႈၼႆၶႃႈဢေႃႈ။ တွၼ်ႈတႃႇၸႂ်ႉတိုဝ်းၼႂ်းၵၢၼ်တိုၵ်းတေႃးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆသေ ၸိုင်ႈမိူင်းဢမေႇရိၵၼ်ႇ ဢဝ်ငိုၼ်းတေႃႇလႃႇ ဢဝ်ငိုၼ်းဢမေႇရိၵၼ်ႇၼႆၶႃႈၼေႃႈ ၸွႆႈထႅမ်ပၼ်မိူင်းႁူမ်ႈတုမ်ၼႆႉ တင်ႈတႄႇမိူဝ်ႈလိူၼ်ၾႅပ်ႉဝႃႇရီႇ ပီ 2020 လိူၼ်ထူၼ်ႈ 2 ၼၼ်ႉၶႃႈ။ ႁူမ်ႈပႃးတင်းပွၵ်ႈၵမ်းၼႆႉၵေႃႈ မီးၵႂႃႇယဝ်ႉ 13 လၢၼ်ႉပၢႆယဝ်ႉ ဝႃႈၼႆၶႃႈဢေႃႈ။ ၵျွတ်ႉ သိပ်ႉလီႇ ၼႆၶႃႈ ၽူႈၼမ်းလုမ်းၸူဝ်ႈၶၢဝ်း လုမ်းၽွင်းတၢင်ဢမေႇရိၵၼ်ႇ ဢၼ်မီးတီႈတႃႈၵုင်ႈၵေႃႈ လၢတ်ႈတီႈသိုဝ်ႇၶၢဝ်ႇ VOA ဝႃႈ ၸိုင်ႈမိူင်းဢမေႇရိၵၼ်ႇ ဢဝ်ငိုၼ်းတေႃႇလႃႇဢမေႇရိၵၼ်ႇ 13 လၢၼ်ႉပၢႆ ၸွႆႈထႅမ်ပၼ်မိူင်းႁူမ်ႈတုမ် တွၼ်ႈတႃႇၸႂ်ႉတိုဝ်းၼႂ်းၵၢၼ်တိုၵ်းတေႃးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉ တေပဵၼ်ႁႅင်းလွင်ႈၵမ်ႉထႅမ်ၼႂ်းၵၢၼ်ၽၢႆႇပၢႆးယူႇလီ ၼင်ႇႁိုဝ်သွင်မိူင်းပေႃးတေႁူမ်ႈမိုဝ်းၵၼ်ႁဵတ်းသၢင်ႈၵႂႃႇလႆႈၶၢဝ်းႁိုင် ဝႃႈၼႆၶႃႈဢေႃႈ။ လွင်ႈၸိုင်ႈမိူင်းဢမေႇရိၵၢၼ်ႇ ၸွႆႈထႅမ်ငိုၼ်းမိူင်းႁူမ်ႈတုမ်မႃး ၼႂ်းၶၢဝ်းတၢင်း 20 ပီလႄႈ ႁူမ်ႈပႃးတင်းၸွႆႈထႅမ်ငိုၼ်း တႃႇၸႂ်ႉတိုဝ်းၼႂ်းၶၵ်ႉၵၢၼ်ပၢႆးယူႇလီ ပေႃးၼႆၸိုင် ၸိုင်ႈမိူင်းဢမေႇရိၵၢၼ်ႇ ၸွႆႈထႅမ်ငိုၼ်းမိူင်းႁူမ်ႈတုမ် ႁူမ်ႈတင်းသဵင်ႈငိုၼ်းတေႃႇလႃႇဢမေႇရိၵၢၼ်ႇ တေမီးၵႂႃႇယဝ်ႉ 1.3 ပီႇလီႇယၼ်ႇ ဝႃႈၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ လုမ်းၽွင်းတၢင်ဢမေႇရိၵၢၼ်ႇၼၼ်ႉ ပႃးဝႆႉထႅင်ႈဝႃႈ လွင်ႈၸိုင်ႈမိူင်းဢမေႇရိၵၢၼ်ႇ ၸွႆႈထႅမ်ငိုၼ်းမိူင်းႁူမ်ႈတုမ်ၵမ်းၼႆႉ ပဵၼ်ငိုၼ်းၵွင်ၵၢင်ၸုမ်း USAID ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ် ၸုမ်း USAID ၼႆႉၵေႃႈ ပီႈၼွင်ႉၶဝ်တေႁပ်ႉႁူႉၵၼ်ၽွင်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈဢဝ်ငိုၼ်းၼႂ်းၼၼ်ႉသေ ၸွႆႈထႅမ်တီႈတၢင်းၼႂ်းမိူင်းႁူမ်ႈတုမ်ၼႆၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈငိုၼ်းၸွႆႈထႅမ်ၼႆႉၼႆၶႃႈၼေႃႈ တီႈမိူင်းတႆးႁဝ်းၶႃႈ တေလႆႈၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈ ယွၼ်ႉပိူဝ်ႈဝႃႈ ၵဵဝ်ႇၵပ်းလူၺ်ႈပၢႆးယူႇလီၼႆႉသေၵေႃႈ တေၶိုၼ်းၸႅၵ်ႇၽႄပၼ်ၼႆၶႃႈၼေႃႈ ၸႄႈမိူင်း ၸဵတ်းၸႄႈမိူင်း ယဝ်ႉၵေႃႈ ၸဵတ်းတိူင်းၸိူဝ်းၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ယဝ်ႉၵေႃႈ ၶၢဝ်ႇလီထႅင်ႈဢၼ်ၼိုင်ႈၼႆၶႃႈၼေႃႈ တီႈၼႂ်းမိူင်းတႆးႁဝ်းၶႃႈ တီႈဝဵင်းလူင်တူၼ်ႈတီးၼႆႉၵေႃႈ တေမီးႁွင်ႈၵူတ်ႇထတ်းၸိူဝ်ႉမႅင်းၵူႈလွင်ႈလွင်ႈ မိူၼ်ၸိူင်ႉၼင်ႇ ဢၼ်ၵူတ်ႇထတ်းပၼ် တၢင်းပဵၼ်ၶူဝ်ႇဝိတ်ႉ-19 ၼႆႉယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ တေတႄႇၵူတ်ႇထတ်းပၼ်မိူဝ်ႈလႂ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇႁူႉၼႆၶႃႈၼေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်လၢတ်ႈဝႆႉတႄႉ ပေႃးဝႃႈတေဢၢၼ်းယဝ်ႉ ႁႂ်ႈလိူၼ်ၼႆႉသဵင်ႈၼႆၶႃႈဢေႃႈ။ မိူဝ်ႈလဵဝ်တႄႉ တိုၵ်ႉၶၢင်ႈႁႅၼ်းဝႆႉယူႇၼႆၶႃႈ။ ဢေႃႈၶႃႈ ယိုၼ်ယၼ်ဝႃႈ ပေႃးဝႃႈပီႈၼွင်ႉၶဝ်ပွၵ်ႈမႃးတၢင်းမိူင်းတႆးၼႆၶႃႈၼေႃႈ တႃႇၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ-19 ၼၼ်ႉၼႆၵေႃႈ တေသူင်ႇၵူတ်ႇထတ်းတီႈဝဵင်းလူင်တူၼ်ႈတီးၵူၺ်းယဝ်ႉ ဢမ်ႇတၢပ်ႈလူဝ်ႇၵႂႃႇသူင်ႇ ၵႂႃႇၵူတ်ႇထတ်းတီႈဝဵင်းတႃႈၵုင်ႈယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈသိုပ်ႇမႃးတူၺ်းထႅင်ႈ ၶၢဝ်ႇငၢဝ်းထႅင်ႈဢၼ်ၼိုင်ႈ ၵဵဝ်ႇၵပ်းလူၺ်ႈတီႈလႅၼ်လိၼ်ၼႆၶႃႈၼေႃႈ။ လႅၼ်လိၼ်မိူင်းယၢင်းလႄႈမိူင်းထႆးၼႆၶႃႈ။ ဢၼ်ၼႆႉႁဝ်းၶႃႈထုၵ်ႇလီၾၢင်ႉယူႇ ပေႃးဝႃႈႁဝ်းတေပွၵ်ႈမႃးၶိုၼ်းမိူင်းတႆး တင်းမိူင်းႁူမ်ႈတုမ်ၼႆၶႃႈၼေႃႈ ၵေႃႈတေလႆႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ ယွၼ်ႉပိူဝ်ႈ မီးၽူႈၶဝ်ႈၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆၶႃႈ ၶၢမ်ႈၼမ်ႉသေၵေႃႈ မႃးၶိုၼ်ႈပၢင်ၵုမ်တီႈမိူင်းယၢင်းၼႆၶႃႈၼေႃႈ လႆႈထုၵ်ႇၸဝ်ႈၼႃႈတီႈထႆးမႃးပၼ်ၾၢင်ႉ ထိုင်တီႈၼႂ်းပၢင်ၵုမ်ၼၼ်ႉၼႆၶႃႈဢေႃႈ။ ပၢင်ၵုမ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆၶႃႈ ၸတ်းႁဵတ်းတီႈမိူင်းယၢင်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ထုၵ်ႇၸဝ်ႈၼႃႈတီႈထႆးပၼ်ၾၢင်ႉၼႆၶႃႈ။ ပၢင်ၵုမ်ၽူႈၼမ်းၸိၵ်းၸွမ်ႁူမ်ႈတုမ်ၸိူဝ်ႉၸၢတ်ႈယၢင်းၼႆၶႃႈ ပဵၼ်ပၢင်ၵုမ်ၽူႈၼမ်းၸိၵ်းၸွမ်ၵွၼ်ႇၶႃႈၼႃႇ ဢၼ်ၸတ်းႁဵတ်းတီႈလႅၼ်လိၼ်မိူင်းယၢင်း မိူင်းထႆးတီႈၼိုင်ႈၼၼ်ႉ ထုၵ်ႇၸဝ်ႈၼႃႈတီႈထႆးၶဝ်ပၼ်ၾၢင်ႉၼႆၶႃႈဢေႃႈ။ ပၢင်ၵုမ်ၽူႈၼမ်းၸိၵ်းၸွမ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉ ၸတ်းႁဵတ်းၵႂႃႇၼႂ်းဝၼ်းထီႉ 15 ထိုင်ဝၼ်းထီႉ 17 လိူၼ်ထူၼ်ႈ 6 လိူၼ် 7 လွင်ႈ 10 ၶမ်ႈ တေႃႇထိုင် 12 ၶမ်ႈၼႆၶႃႈ။ တီႈၼႂ်းၼႃႈလိၼ်ဢုပ်ႉပိူင်ႇတပ်ႉၸုမ်းမၢႆ 7 KNU ၼႂ်းၸႄႈတွၼ်ႈၽႃႇဢၢၼ်ႇ မိူင်းယၢင်းၼႆၶႃႈဢေႃႈ။ ယဝ်ႉၵေႃႈ တိတ်းၸပ်းၵၼ်တင်းလႅၼ်လိၼ်မိူင်းယၢင်း မိူင်းထႆးတီႈၼိုင်ႈၼႆၶႃႈ။ ၸဝ်ႈၼႃႈတီႈထႆးသမ်ႉ ပၼ်ၾၢင်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 6 လိူၼ် 7 လွင်ႈ 11 ၶမ်ႈၼၼ်ႉ ပၢင်ၵုမ်ၵေႃႈမီး ဝၼ်းထီႉ 15 ထိုင်ဝၼ်းထီႉ 17 ဢၼ်ၸဝ်ႈၼႃႈတီႈထႆးမႃးပၼ်ၾၢင်ႉၼၼ်ႉ ပဵၼ်ၼႂ်းဝၼ်းထီႉ 16 ၼႆၶႃႈ။ ၽူႈမီးပုၼ်ႈၽွၼ်း KNU ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸဝ်ႈၼႃႈတီႈထႆးၶဝ် ၶဝ်ႈမႃးထိုင်ၼႂ်းၼႃႈတီႈႁဝ်းသေ မႃးပၼ်ၾၢင်ႉၽူႈၶဝ်ႈၸုမ်း KNU ႁဝ်းၼႆၶႃႈ။ ဢမ်ႇၸႂ်ႈလွင်ႈသင်ၼင်ႇၵဝ်ႇ လၢတ်ႈလွင်ႈတီႈလႅၼ်လိၼ် ပၼ်ၾၢင်ႉဝႃႈ တေဢမ်ႇလႆႈၶဝ်ႈၶဝ်ႈဢွၵ်ႇဢွၵ်ႇၸွမ်းလႅၼ်လိၼ် မိူၼ်မိူဝ်ႈဢွၼ်တၢင်းယဝ်ႉ။ သင်ဝႃႈတေၶဝ်ႈတေဢွၵ်ႇၸွမ်းလႅၼ်လိၼ်မိူင်းထႆးမိူင်းယၢင်းၼႆၵေႃႈ လူဝ်ႇပွင်ႇလႅင်းပၼ်တီႈၸဝ်ႈၼႃႈတီႈထႆးၶဝ်ပႃးၼႆၶႃႈဢေႃႈ။ ဢၼ်ၼႆႉ ၸဝ်ႈၼႃႈတီႈထႆးမႃးပၼ်ၾၢင်ႉတီႈ KNU ၼင်ႇၼႆၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မိူင်းထႆးၼႆၵေႃႈ မီးလွင်ႈၵုမ်းၵမ်ၼႅၼ်ႈၼႃ ၵဵဝ်ႇၵပ်းလူၺ်ႈလွင်ႈၵုမ်းထိင်း ၼင်ႇႁိုဝ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ပေႃးတေဢမ်ႇၽႄႈလၢမ်းတီႈၼႂ်းမိူင်းထႆးၼၼ်ႉၼႆသေ တီႈလႅၼ်လိၼ်ၸိူဝ်းၼႆႉၼႆၵေႃႈ ႁၼ်တေႃႇမိူဝ်ႈလဵဝ် မိူင်းထႆးယင်းတိုၵ်ႉပိၵ်ႉဢိုတ်းဝႆႉယူႇသေ တိူဝ်းဢဝ်လွင်ႈႁူမ်ႇလူမ်ႈၼႅၼ်ႈၼႃဝႆႉၵူႈတီႈ ၸွမ်းလႅၼ်လိၼ်ၸိူဝ်းၼၼ်ႉၼႆၶႃႈ။ ဢမ်ႇၵွမ်ႉၵႃႈလႅၼ်လိၼ်မိူင်းတႆးမိူင်းထႆးၵူၺ်းၼႆၶႃႈ လႅၼ်လိၼ်ၵူႈတီႈတီႈၼႆၶႃႈဢေႃႈ ဢၼ်မိူင်းထႆးတိူဝ်းလွင်ႈႁူမ်ႇလူမ်ႈဝႆႉၼၼ်ႉၼႆၶႃႈ။ ၼႃႈလိၼ်တပ်ႉၸုမ်းမၢႆ 7 KNU လႄႈ မိူင်းထႆးၼႆႉ ၶႅၼ်ႇၵၼ်မႄႈၼမ်ႉၵူၺ်းၼႆၶႃႈဢေႃႈ။ ၶႅၼ်ႇၵၼ်မႄႈၼမ်ႉၵူၺ်းၼႆၶႃႈ။ ၽူႈၶဝ်ႈၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၵမ်ႈၽွင်ႈ ဢၼ်ယူႇၼႂ်းမိူင်းထႆးသမ်ႉ ၶၢမ်ႈမႄႈၼမ်ႉၼၼ်ႉသေ မႃးၶိုၼ်ႈပၢင်ၵုမ်။ ၼႂ်းပၢင်ၵုမ်ၼၼ်ႉသမ်ႉ ပႃးၸဵမ်ႁူဝ်ပဝ်ႈလူင်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸွမ်သိုၵ်းလူင် သေႃးမူႇတူးသေႇၽူဝ်း လႄႈ ၽူႈမီးၸၼ်ႉ ၽူႈၼမ်းသိုၵ်းၸိူဝ်းၼႆႉ ၶိုၼ်ႈႁွတ်ႈပၢင်ၵုမ်ထႅင်ႈၼႆၶႃႈ။ တီႈၼႂ်းပၢင်ၵုမ်ၼၼ်ႉၼႆၵေႃႈ ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈၶၵ်ႉၵၢၼ်ငမ်းယဵၼ်မိူဝ်းၼႃႈ လွင်ႈပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ဢၼ်တေဢၢၼ်းၸတ်းႁဵတ်းၼႂ်းလိူၼ်ၼႃႈၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈၶေႃႈမၢႆ NCA တင်းလူင်ပွင်ၸိုင်ႈၼႆၶႃႈၼေႃႈ ၵေႃႈ ဢၼ်ၸတ်းႁဵတ်း ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ၵွၼ်ႇၼႃႈပၢင်လိူၵ်ႈတင်ႈၼႆႉယူႇၼႆၶႃႈ။ လွင်ႈဢၼ်ၼၼ်ႉၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇယူႇၼႆၶႃႈ။ ဢိၵ်ႇပႃးတင်း လွင်ႈပၼ်ႁႃ တပ်ႉသိုၵ်းမၢၼ်ႈတင်း တပ်ႉၸုမ်းမၢႆ 5 KNU KNLA ၸိူဝ်းၼႆႉပႃးထႅင်ႈ ယွၼ်ႉပိူဝ်ႈ တပ်ႉၸုမ်းမၢႆ 5 တင်း သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁႅင်းၼႃႇ။ ၵမ်ႈပဵၼ်ပၢင်တိုၵ်းၼႆၶႃႈၼေႃႈ။ ဢေႃႈၶႃႈ ၸူဝ်ႈၽွင်းယၢမ်းၼႆႉၵူၺ်းၼႆၶႃႈ။ ဢေႃႈ ၸူဝ်ႈၽွင်းၶူဝ်ႊဝိတ်ႉ-19 ၽႄႈလၢမ်းၼႆႉၵူၺ်းၼႆၶႃႈ။ ၽၢႆႇတၢင်းတပ်ႉၸုမ်းမၢႆ 5 KNU ၵေႃႈ ပိုၼ်ၽၢဝ်ႇၵႂႃႇယဝ်ႉဝႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼႆ ၼႂ်းၶၢဝ်းတၢင်း 2 လိူၼ်ၵူၺ်း ပဵၼ် 88 ပွၵ်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇငၢႆႈငၢႆႈ ၵဵဝ်ႇၵပ်းလူၺ်ႈ လွင်ႈပၼ်ႁႃၸိူဝ်းၼႆႉပႃးထႅင်ႈၼႆၶႃႈ။ ဢေႃႈ လႆႈဢုပ်ႇဢူဝ်းၵၼ် တီႈၼႂ်းပၢင်ၵုမ်ၼၼ်ႉၼႆၶႃႈ။ ဝၢႆးသေပၢင်ၵုမ်ယဝ်ႉတူဝ်ႈၵႂႃႇယဝ်ႉ ၽူႈၶဝ်ႈၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸွင်ႇၶၢမ်ႈၼမ်ႉမိူဝ်းၶိုၼ်းၼႂ်းမိူင်းထႆးလႆႈယူႇႁိုဝ် ဢမ်ႇၶၢမ်ႈလႆႈမႄႈၼမ်ႉၼၼ်ႉ ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းၶႃႈ။ ယွၼ်ႉပိူဝ်ႈ ဢမ်ႇပႆႇလႆႈႁူႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ယင်းတိုၵ်ႉတိတ်းတၢမ်းဝႆႉယူႇၼႆၶႃႈ။ ၽူႈလဵပ်ႈႁဵၼ်းၵၢၼ်တူင်ႉၼိုင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵေႃႉၼိုင်ႈၵေႃႈ ထတ်းသၢင်လၢတ်ႈဝႃႈ ၵဵဝ်ႇၵပ်းလူၺ်ႈ ဢၼ်ၸဝ်ႈၼႃႈတီႈထႆးၶဝ်မႃးပၼ်ၾၢင်ႉ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉၼႆၶႃႈ။ ဢၼ်ၸဝ်ႈၼႃႈတီႈထႆးၶဝ် ၶဝ်ႈမႃးပၼ်ၾၢင်ႉ KNU ၼႆႉ လူင်ပွင်ၸိုင်ႈမၢၼ်ႈ ပၼ်ႁႅင်းဢီးၸဝ်ႈၼႃႈတီႈထႆးတႄႉ လႅပ်ႈတေဢမ်ႇၸႂ်ႈၼႆၶႃႈ။ ဢမ်ႇၸႂ်ႈလူင်ပွင်ၸိုင်ႈမိူင်းမၢၼ်ႈ ပၼ်ႁႅင်းၸဝ်ႈၼႃႈတီႈထႆး ႁႂ်ႈၵႂႃႇပၼ်ၾၢင်ႉတႄႉၵေႃႈ ဢမ်ႇလႅပ်ႈၸႂ်ႈၼႆၶႃႈ။ လႅပ်ႈတေပဵၼ်လွင်ႈတၢင်းပဵၼ်ၶူဝ်ႊဝိတ်ႉ-19 ၵူၺ်းၼႆၶႃႈ။ ယွၼ်ႉပိူဝ်ႈဝႃႈ ၸူဝ်ႈၽွင်းယၢမ်းၼႆႉ မိူင်းထႆးမီးလွင်ႈၵုမ်းၵမ်ၼႅၼ်ႈၼႃ ၸွမ်းလႅၼ်လိၼ်ႁႅင်းၼႆၶႃႈ။ ဢေႃႈ ယွၼ်ႉပိူဝ်ႈၵူဝ်တိတ်းၸပ်းတၢင်းပဵၼ်ၶူဝ်ႊဝိတ်ႉ-19 ယဝ်ႉၵေႃႈ ၵူဝ်တၢင်းပဵၼ်ၶူဝ်ႊဝိတ်ႉ-19 ၼႆႉ ၽႄႈလၢမ်းႁၢဝ်ႈႁႅင်းၶိုၼ်း တီႈၼႂ်းမိူင်းထႆးထႅင်ႈၼႆၶႃႈ။ ပႅၵ်ႉသမ်ႉဝႃႈ တီႈမိူင်းထႆး ပိၵ်ႉဢိုတ်းလၢၼ်ႇၶၢမ်ႈလႅၼ်လိၼ်မိူင်း ၵူႈတီႈတီႈၼႆသေတႃႉၵေႃႈ ႁႄႉႁၢမ်ႈၵူၼ်းၶဝ်ႈဢွၵ်ႇ ၼႅၼ်ႈၼႃၵူၺ်းၼႆၶႃႈ။ ႁႄႉႁၢမ်ႈၵူၼ်းၶဝ်ႈဢွၵ်ႇၵူၺ်း။ တႃႇၵႃႉၶၢႆတေႃႇၵၼ်ၼၼ်ႉတႄႉ ပၼ်ၶႂၢင်ႉလူတ်ႉၵႃးၶဝ်ႈဢွၵ်ႇၵႂႃႇမႃး ၵႃႉၶၢႆတေႃႇၵၼ်မိူၼ်ၵဝ်ႇယူႇၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်တူဝ်ယၢင်ႇလီယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈဢၼ်ပဵၼ်ပီႈၼွင်ႉႁႅင်းၵၼ် ဢၼ်ယူႇတၢင်းၼႂ်းမိူင်းထႆးၵေႃႈ တေလႆႈၾၢင်ႉၵၼ်ၽွင်ႈၼႆၶႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ဢၼ်ၼႆႉၵေႃႈ ၶဝ်ပဵၼ်ၸုမ်းယိပ်းၵွင်ႈၵၢင်ႇ ၸုမ်းဢၼ်မီးဢဵၼ်ႁႅင်းယႂ်ႇ လႄႈ ၶဝ်ၵေႃႈယၢမ်ႈၵပ်းသိုပ်ႇၵၼ်တင်းထႆးယူႇၼၼ်ႉၶႃႈၼႃႇၼေႃႈ။ ၶဝ်ယင်းထုၵ်ႇႁၢမ်ႈတၢပ်ႈၸိူင်ႉၼႆ ဢၼ်ႁဝ်းၶႃႈပဵၼ်ၵူၼ်းမိူင်းယူဝ်းယူဝ်း ထမ်ႇမတႃႇဢွၼ်ႇၵူၺ်းၵေႃႈ ယိင်ႈၶႅၼ်းတေဢမ်ႇမီးတီႈဝႃႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ႁႂ်ႈႁဝ်းၶႃႈပေႃးလႆႈၾၢင်ႉၵၼ်ၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶဝ် တွင်ႈတၵ်ႉမႃးၼႆၶႃႈၼေႃႈ။ ႁဵတ်းသင်ၶႃႈလႃႇ ဝၢၼ်ႈမိူင်းႁဝ်းၵေႃႈ ၵႃႈမႃးၵေႃႈဢမ်ႇလႆႈ ဢမ်ႇၸႂ်ႈမိူင်းမၼ်းၶႃႈလူး ပဵၼ်မိူင်းတႆးႁဝ်း ဢမ်ႇၸႂ်ႈၶႃႈႁႃႉ။ ပီႈၼွင်ႉတႆးလူဝ်ႇၽွမ်ႉၵၼ်ဝႆးဝႆးသေ တူၺ်းဝႆႉပိူၼ်ႈ ႁဵတ်းပၼ်ပီႈၼွင်ႉတႆးႁဝ်းတၢၼ်ႇၼႆႉ လီၸႂ်လဵၵ်ႉတႄႉၶႃႈၼေႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ပီႈၼွင်ႉႁဝ်းၶဝ် မွၵ်ႇလၢတ်ႈမႃးၶႃႈ ၵဵဝ်ႇလူၺ်ႈလွင်ႈဢၼ် လုင်းႁဵင်ၼႆၶႃႈ လုင်းႁဵင် ဢေႃႈၶႃႈ တင်း ပလိၵ်ႈမၢၼ်ႈ ပလိၵ်ႈမၢၼ်ႈ ၵႂႃႇႁၢမ်ႈတၢပ်ႈလွင်ႈဢၼ် ၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီႁဝ်းၶႃႈ ၵႂႃႇၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပုၼ်ႈတႃႇၶႃႈႁဝ်းတႄႉ တေဢၢၼ်ႇလိၵ်ႈပီႈႁဝ်းယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီႈႁဝ်းၶဝ် တႆးႁဝ်းၶႃႈ ၼိုင်ႈၵေႃႉၼိုင်ႈတၢင်းၵေႃႈ လၢႆးလၢတ်ႈႁဝ်းၶႃႈ ဢမ်ႇပေႃးမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ပယဝ်ႉၵေႃႈ မီးထႅင်ႈ ဢၼ်ယူႇတၢင်းမိူင်းထႆးသေ ႁပ်ႉထွမ်ႇၵေႃႈမီးၼႆၶႃႈ။ မႂ်ႇသုင်ၶႃႈ ၼွင်ႉယိင်းတင်းသွင် ႁႃႁွမ်တၢင်းႁူႉတၢင်းႁၼ် ပၼ်ပုၼ်ႈၵူၼ်းၼမ် ယုမ်ႇယမ်ၼမ်ႉၸႂ်ယုၵ်ႉယွင်ႈ ၵူႈလွင်ႈလွင်ႈလႄႈ ယွၼ်းသူးပၼ် တူဝ်ၸႂ်ၵတ်းယဵၼ် ၵၢင်လွတ်ႈၽေးၶဵၼ် ၵူႈၸဝ်ႉ ၼႂ်ဝၼ်းၶမ်ႈသေၵမ်း။ မိူဝ်ႈၼႆႉ တီႈဝဵင်းလႃႈသဵဝ်ႈ ၾူၼ်ဢမ်ႇတူၵ်း လူမ်းထွင်ႇတင်းဝၼ်းလႄႈ လႅတ်ႇၵေႃႈမႆႈ ၾႃႉၵေႃႈၵမ်ႈငိုပ်ႈငပ်ႈဝႆႉယူႇ ယူႇတီႈလႃႈသဵဝ်ႈသေ ထွမ်ႇငိၼ်းလီယူႇလႄႈ ပၼ်ႁႅင်းၵူႈၶၢဝ်းယၢမ်းယူႇၶႃႈ ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် FC ႁဝ်းၶႃႈ ၸၢႆးၶမ်းလူႇ လႃႈသဵဝ်ႈ ၼႆၶႃႈၼေႃႈ။ ၸွင်ႇၸႂ်ႈ ၸၢႆးၶမ်းလူႇ တႄႉမေႃႈၼႆႉ ဢေႃႈၶႃႈ သူႉၶမ်း ၼႆၶႃႈ သူႉၶမ်း လႃႈသဵဝ်ႈ ၼႆၶႃႈ။ ဢေႃႈၶႃႈ ယင်းမီးထႅင်ႈတင်းၼမ်ၼႆဢေႃႈ ဢၼ်ပီႈၼွင်ႉၶဝ် တွင်ႈတၵ်ႉမႃး ၼႆၶႃႈ။ ၵမ်းႁဝ်းၶႃႈ ၶိုၼ်းမႃး တွင်ႈတၵ်ႉၵၼ် ၼႆၶႃႈ။ ၵူၺ်းၼႃႇဝႃႈ ယၢမ်းလဵဝ်တႄႉ ႁဝ်းၶႃႈၵေႃႈ ထွမ်ႇၶၢဝ်ႇႁဝ်းၶႃႈ ထႅင်ႈၼိုင်ႈႁူဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ယင်းတိုၵ်ႉမီးထႅင်ႈ ၶၢဝ်ႇငၢဝ်းထႅင်ႈ လၢႆလၢႆဢၼ်ယူႇၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတီႈ ၶၢဝ်ႇၼွၵ်ႈမိူင်း ဢွၼ်တၢင်း ၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ၵဵဝ်ႇလူၺ်ႈလွင်ႈ ဢမေႇရိၵၢၼ်ႇ လႄႈ ၶႄႇ ႁူပ်ႉထူပ်းၵၼ် ဢုပ်ႇဢူဝ်းၵၼ် မိူဝ်ႈဝႃးၼၼ်ႉ ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တႄႇၸဵမ်ဢဝ် မိူဝ်ႈႁူဝ်ပီ 2020 ၼႆႉမႃး ၼႆၶႃႈၼေႃႈ ၸဝ်ႈပၢႆးမၢၵ်ႈမီးလူင် သွင်မိူင်း ၼႂ်းလုမ်ႈၾႃႉ ဢၼ်ပဵၼ်မိူင်းၶႄႇ လႄႈ ဢမေႇရိၵၢၼ်ႇ ၼႆၶႃႈ လႆႈမီးလွင်ႈၸတ်းၸႂ်ၵၼ်မႃး ယွၼ်ႉလွင်ႈထူပ်းပၼ်ႁႃလူင် တၢင်းပဵၼ်ၸိူဝ်ႉမႅင်း တၢင်းပဵၼ်ၶူဝ်ႊဝိတ်ႉ-19 ၼႆၶႃႈ။ ဢၼ်ၼႆႉၵေႃႈ လွင်ႈၼိုင်ႈ ႁူမ်ႈပႃးထႅင်ႈ မီးလွင်ႈၶေႉၵဵင်ႇၵၼ် တင်းလွၵ်းလၢႆးပၢႆးမၢၵ်ႈမီး ၵေႃႈပိူင်ၼိုင်ႈ ၼႆၶႃႈဢေႃႈ။ ႁူမ်ႈထႅင်ႈ လွင်ႈဢၼ်မိူင်းၶႄႇ ႁဵတ်းပၵ်းပိူင်မၢႆမီႈ ၵဵဝ်ႇလူၺ်ႈလွင်ႈႁူမ်ႇလူမ်ႈ တႃႇၸႂ်ႉၵုမ်းၵမ် ၵုၼ်ႁွင်ႇၵွင်ႇ ၵေႃႈပိူင်ၼိုင်ႈသေ ႁဵတ်းႁႂ်ႈသွင်မိူင်းၼႆႉ မီးလွင်ႈၸတ်းၸႂ်ၵၼ် လႄႈ မီးလွင်ႈၶွင်ႉၶမ်ၵၼ် မီးလွင်ႈၶဵင်ႈၶႅင်တေႃႇၵၼ်မႃး ၸဵမ်မိူဝ်ႈႁူဝ်ပီ 2020 ၼႆႉယူႇ ၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼႆသေ မိူဝ်ႈဝႃး ဝၼ်းထီႉ 17 လိူၼ်ၸုၼ်ႇ ပီ 2020 လိူၼ် 7 လွင်ႈ 12 ၶမ်ႈ ၼႆၶႃႈ ၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း ဢမေႇရိၵၢၼ်ႇ မၢႆႉ ၽွမ်ႇၽေးယူဝ်း လႄႈ ၽူႈၵိူဝ်းၵုမ်ၸိုင်ႈမိူင်းၶႄႇ လႆႈႁူပ်ႉဢုပ်ႇၵၼ်ၵႂႃႇယူႇ ဝႃႈၼႆၶႃႈဢေႃႈ။ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉၵေႃႈ ၸတ်းႁဵတ်းၵႂႃႇတီႈၼႂ်းမိူင်းႁႃးဝၢႆး ၸိုင်ႈမိူင်းဢမေႇရိၵၢၼ်ႇၼႆၶႃႈဢေႃႈ။ ၶၢဝ်းယၢမ်းၼႆႉၵေႃႈ တေပဵၼ်ယၢမ်းၵၢင်ၼႂ် 9 မူင်းၶႃႈ တႄႇပၢင်ႁူပ်ႉထူပ်းဢုပ်ႇဢူဝ်းၶႃႈဢေႃႈ။ ပၢင်ႁူပ်ႉထူပ်းဢုပ်ႇဢူဝ်းၼႆႉၵေႃႈ လႆႈယဝ်ႉၵႂႃႇ မိူဝ်ႈယၢမ်းဝၢႆးဝၼ်း 3 မူင်း ပၢႆ 50 မိၼိတ်ႉၼၼ်ႉၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ၸုၼ်ႇ လိူၼ် 7 လွင်ႈ 13 ၶမ်ႈၼႆႉၵေႃႈ ၽၢႆႇတၢင်းတိတ်းတေႃႇၼွၵ်ႈမိူင်း မိူင်းၶႄႇၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇ ၵဵဝ်ႇလူၺ်ႈလွင်ႈ ဢၼ်လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈၼႂ်းပၢင်ၵုမ်မိူဝ်ႈဝႃးၼၼ်ႉၼႆၶႃႈဢေႃႈ။ တီႈၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉၼႆၶႃႈ ယၢင်းၸီႇၶျီႇ ၽူႈၵိူဝ်းၵုမ်ၸိုင်ႈမိူင်းၶႄႇၶႃႈ လႄႈ လႃႇတီႇမႆႉ ၽွမ်ႇၽေးယူဝ်း ဢၼ်ၼၼ်ႉၵေႃႈ တေပဵၼ်ၽၢႆႇတၢင်းၽူႈမီးပုၼ်ႈၽွၼ်းတၢင်းဢမေႇရိၵၢၼ်ႇၼႆၶႃႈၼေႃႈ။ လႃႇတီႇမႆႉ ၽွမ်ႇၽေးယူဝ်းဝႃႈ ဢမေႇရိၵၢၼ်ႇ ထုၵ်ႇလီၵိုတ်းလိုဝ်ႈလွင်ႈၶဝ်ႈယုင်ႈၵႅဝ်ႈၸွမ်းလွင်ႈႁဵတ်းသၢင်ႈမိူင်းၶႄႇ ၵဵဝ်ႇလွင်ႈၵုၼ်ႁွင်ႇၵွင်ႇၶႃႈ လွင်ႈမိူင်းထႆႇဝၢၼ်ႇ လႄႈ ပိုၼ်ႉတီႈၶျိၼ်းၸၢင်း ၸိူဝ်းၼႆႉသေ ထုၵ်ႇလီႁဵတ်းသၢင်ႈၵၢၼ်ငၢၼ်း ဢၼ်ၽေႃႇၼမ်ႉၼႄတူဝ် လွင်ႈထုၵ်ႇမေႃပေႃးၵႂၢမ်းၵၼ်ၶိုၼ်း ၼႂ်းၵႄႈၵၢင်သွင်ၸိုင်ႈမိူင်းၼႆႉယူႇ ဝႃႈၼႆၶႃႈဢေႃႈ။ ၼႆႉၵေႃႈ ၽၢႆႇတၢင်းၶႄႇ တုၵ်းယွၼ်းတီႈဢမေႇရိၵၢၼ်ႇၼႆၶႃႈၼေႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ သွင်ၸိုင်ႈမိူင်း မႃးႁူမ်ႈႁွမ်းၵၼ်သေ ႁဵတ်းသၢင်ႈၼႆႉၵေႃႈ ပဵၼ်တၢင်းလိူၵ်ႈဢၼ်ထုၵ်ႇလီလိူဝ် ဢၼ်ထုၵ်ႇလိူဝ်ပိူၼ်ႈဢၼ်ၼိုင်ႈယူႇ ဝႃႈၼႆၶႃႈဢေႃႈ။ လွင်ႈဢၼ်ၶဝ်လႆႈႁူပ်ႉထူပ်းဢုပ်ႇဢူဝ်းၵၼ် လႄႈ တႃႇၶဝ်တေႁူမ်ႈမိုဝ်းၵၼ်ၵႂႃႇတၢင်းၼႃႈၼၼ်ႉၼႆၶႃႈ။ ၽၢႆႇတၢင်းၽူႈၶၢၼ်ပၢၵ်ႇဢမေႇရိၵၢၼ်ႇ မေႃႇၵႅတ်ႉ ဢေႃးထရႄးၵႅတ်ႉ ၼႆၶႃႈၼေႃႈ ဢၼ်ၼႆႉၵေႃႈ လႆႈလၢတ်ႈဝႃႈ ယူႇတီႈတူဝ်မႆႉ ၽွမ်ႇၽေးယူဝ်းၵေႃႈ လႆႈဢုပ်ႇဢူဝ်းၵႂႃႇတၢင်းၶႄႇ တီႈၼႂ်းပၢင်ၵုမ်ၼၼ်ႉဝႃႈ ၵဵဝ်ႇလူၺ်ႈလွင်ႈၵၢၼ်ၵႃႉၶၢႆ ၼႂ်းၵႄႈၵၢင်သွင်မိူင်းၼႆၶႃႈဢေႃႈ။ လႆႈဢုပ်ႇဢူဝ်းၵၼ် လွင်ႈၵၢၼ်ၵႃႉၶၢႆ ၼႂ်းၵႄႈၵၢင်သွင်မိူင်းၶႃႈ။ ႁူမ်ႈပႃးထႅင်ႈ လွင်ႈႁူမ်ႇလူမ်ႈ လႄႈ ၵၢၼ်ၵပ်းသိုပ်ႇၵပ်းသၢၼ် ၼႂ်းၵႄႈၵၢင်ၽွင်းတၢင်သွင်မိူင်း ၸိူဝ်းၼႆႉသေ ယင်းလၢတ်ႈႁႂ်ႈၶႄႇ မီးလွင်ႈတႅၵ်ႇလႅင်း လႄႈ လႅၵ်ႈလၢႆႈပိၼ်ႇပၢႆႇပၼ် ၵဵဝ်ႇလွင်ႈၶေႃႈမုၼ်း ၼႂ်းၵၢၼ်တိုၵ်းတေႃးၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈဢေႃႈ။ လႄႈ ႁႂ်ႈလၢတ်ႈပၼ်ပႃး ပုၼ်ႈတႃႇၵၢၼ်ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 မိူဝ်းၼႃႈၸိူဝ်းၼႆႉယူႇၼႆၶႃႈ။ ဢၼ်ၼႆႉၵေႃႈ ယူႇတီႈဢမေႇရိၵၢၼ်ႇသေ လၢတ်ႈၵႂႃႇတီႈၽၢႆႇတၢင်းမိူင်းၶႄႇၼႆၶႃႈဢေႃႈ။ ၽၢႆႇတၢင်းမိူင်းၶႄႇၵေႃႈ လၢတ်ႈဝႃႈ ပၢင်ႁူပ်ႉထူပ်းဢုပ်ႇဢူဝ်းမိူဝ်ႈဝႃးၼႆႉ ပဵၼ်တၢင်းၵၢၼ်ယူႇလႄႈ သွင်မိူင်းၵေႃႈ တူၵ်းလူင်းလႆႈၸႂ်ၵၼ်သေ တေသိုပ်ႇႁူမ်ႈမိုဝ်းၵၼ်ၵႂႃႇယူႇ ဝႃႈၼႆၶႃႈ။ ၵူၺ်းၼႃႇၼႆၶႃႈၼေႃႈ ၽၢႆႇၼိုင်ႈတၢင်းၼိုင်ႈၵေႃႈ ၽွင်းမိူဝ်ႈပၢင်ၵုမ်ၼၼ်ႉၵူၺ်းၼႆၶႃႈ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇ ထရမ်ႉၵေႃႈ ပေႃးလႆႈလူင်းလၢႆးမိုဝ်းၽိုၼ်လိၵ်ႈၼႆၶႃႈ ဢၼ်တေပဵၼ်မၢႆမီႈပၼ်တၢမ်ႇတၢင်းၽိတ်း ၽူႈဢၼ်ၶီႇၼဵၵ်းတဵၵ်းတဵင်ပေႉၵိၼ် ၸၢဝ်းမုသလိမ်ႇ ဢၼ်မီးၼႂ်းပိုၼ်ႉတီႈၶျိၼ်းၸၢင်း ၼႂ်းမိူင်းၶႄႇၼၼ်ႉယူႇ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ သူၼ်သိၼ်သၢၼ်လူင်ဝႆႉ ၽၢႆႇၼိုင်ႈၵေႃႈဢုပ်ႇမဵဝ်းၼိုင်ႈ ၽၢႆႇၼိုင်ႈၵေႃႈသမ်ႉႁဵတ်းယူႇထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း ၸုမ်းၸဵတ်းမိူင်းၼႆၶႃႈ ဢၼ်ပဵၼ် G7 ၼႆၶႃႈၼေႃႈ ၼႂ်းၼၼ်ႉၵေႃႈ တေမီးပႃးထႅင်ႈ ၽူႈမီးပုၼ်ႈၽွၼ်းၽၢႆႇတၢင်းဢမေႇရိၵၢၼ်ႇ ဢၼ်ပဵၼ် မၢႆႉ ၽွမ်ႇၽေးယူဝ်းၼႆႉ ၶဝ်ႈပႃးယူႇထႅင်ႈၵေႃႉၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ၸုမ်းၸဵတ်းၸိုင်ႈမိူင်းၼႆႉၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ တေႃႇထိုင်မိူင်းၶႄႇဝႃႈ ယႃႇႁႂ်ႈလႆႈႁဵတ်းၸွမ်းၼင်ႇမၢႆမီႈ ၵဵဝ်ႇလူၺ်ႈလွင်ႈႁူမ်ႇလူမ်ႈ တႃႇၸႂ်ႉၵုမ်းၵမ်ၵုၼ်ႁွင်ႇၵွင်ႇ ဢၼ်မီးၵူၼ်းၼႂ်းလုမ်ႈၾႃႉတင်းၼမ် သႄႉသွမ်းလၢတ်ႈဝႃႈ ပဵၼ်လွင်ႈတဵၵ်းတဵင်လူင်ဢၼ်ၼိုင်ႈ ၼႂ်းပိုၼ်ႉတီႈဢၼ်မီးလွင်ႈထၢင်ႇႁၢင်ႈ တီႇမူဝ်ႇၶရေႇသီႇ လွတ်ႈလႅဝ်းၼၼ်ႉယူႇ ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၶႄႇၶဝ်ႁဵတ်းပၵ်းပိူင်မၢႆမီႈမႂ်ႇပၼ်တီႈၵုၼ်ႁွင်ႇၵွင်ႇၼၼ်ႉၼႆၶႃႈဢေႃႈ။ ႁႂ်ႈၶႄႇၶဝ်ၵိုတ်းယိုတ်းလွင်ႈဢၼ်ၼၼ်ႉပႃးၼႆၶႃႈ။ ၸဵတ်းၸိုင်ႈမိူင်းၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇတုၵ်းယွၼ်းဢၼ်ၼၼ်ႉၼႆၶႃႈ။ ၼွၵ်ႈလိူဝ်ၼၼ်ႉၼႆၶႃႈ မိူင်းဢၼ်ယူႇႁိမ်းႁွမ်းမိူင်းၶႄႇ ဢၼ်ပဵၼ်မိူင်းၵူဝ်းရီးယႃးႁွင်ႇၼႆၶႃႈၼေႃႈ ဢၼ်ၼႆႉၵေႃႈ ယင်းမီးလွင်ႈၶဵင်ႈၶႅင်ၵၼ်ႁၢဝ်ႈႁႅင်းဝႆႉယူႇၼႆၶႃႈဢေႃႈ။ တူဝ်တႅၼ်းသွင်မိူင်းၵေႃႈ ယင်းလႆႈဢုပ်ႇဢူဝ်းလႅၵ်ႈလၢႆႈၵၼ် လွင်ႈဢၼ်ဝႃႈ မီးလွင်ႈမႆႈၸႂ် လွင်ႈၶၵ်ႉၵၼ်မၢၵ်ႇၼိဝ်းၶလီးယႃးၼႆႉပႃးယူႇ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၵူဝ်းရီးယႃးႁွင်ႇလႄႈ ၵူဝ်းရီးယႃးၸၢၼ်းၵေႃႈ မီးလွင်ႈၶဵင်ႈၶႅင်ၵၼ်ႁၢဝ်ႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ယူႇတီႈတၢင်းၵူဝ်းရီးယႃးၸၢၼ်း ဢမ်ႇတူင်ႉၼိုင်ႁဵတ်းသၢင်ႈသင်လႆႈ ၵဵဝ်ႇလူၺ်ႈလွင်ႈလိၵ်ႈႁူမ်ႈမၢႆ ဢၼ်ၶဝ်လႆႈတူၵ်းလူင်းၵၼ်ဝႆႉ မိူဝ်ႈပီ 2018 ၵဵဝ်ႇလူၺ်ႈတၢင်းၵူဝ်းရီးယႃးႁွင်ႇၼၼ်ႉၼႆၶႃႈ။ ႁဵတ်းၼၼ်ၵေႃႈ ႁဵတ်းႁႂ်ႈၵူဝ်းရီးယႃးႁွင်ႇ ဢမ်ႇမီးလွင်ႈပဵင်းပေႃးၸႂ် ၵေႃႈပိူင်ၼိုင်ႈ ပုၼ်ႈတႃႇႁႃလၢႆးတၢင်းၵႄႈလိတ်ႈပၼ်ႁႃၼႂ်းမိူင်းၶဝ် ဢၼ်လႆႈထူပ်းတၢင်းယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်ယူႇ ၸိူဝ်းၼၼ်ႉၵေႃႈ ပိူင်ၼိုင်ႈသေ ပဵၼ်တေႃးသတေႃးသူႇ ၵေႃႈဢဝ်ယႃႉၵွႆပႅတ်ႈ လုမ်းၵပ်းသၢၼ်သွင်ၸိုင်ႈမိူင်း ဢၼ်ၶဝ်လႆႈႁဵတ်းသၢင်ႈဝႆႉတင်းၵူဝ်းရီးယႃးၸၢၼ်း တီႈဝဵင်းၶေးသွင်း တီႈလႅၼ်လိၼ်သွင်မိူင်းၸပ်းၵၼ်ၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်လီသူၼ်ၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈတၢင်းၵူဝ်းရီးယႃးႁွင်ႇ တင်းၵူဝ်းရီးယႃးၸၢၼ်းၼႆႉၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ တင်းမိူင်းၶႄႇ တင်းမိူင်းဢမေႇရိၵၢၼ်ႇၼႆႉၵေႃႈ လီသူၼ်ၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ ပႅၵ်ႉသမ်ႉဝႃႈ ဢုပ်ႇၵၼ်ယူႇၼႆၵေႃႈ သမ်ႉထႅင်ႈၽၢႆႇၵေႃႈ သမ်ႉႁဵတ်းထႅင်ႈမဵဝ်း ႁဵတ်းထႅင်ႈမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈၼႂ်းမိူင်းႁဝ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးထတ်းသၢင်တူၺ်းၼႆ တၢင်းလုမ်ႈၾႃႉ ပိူၼ်ႈၵေႃႈလဵၼ်ႈၵၢၼ်မိူင်းၵၼ်ၸိူင်ႉၼႆယူႇၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းၶႃႈ ပေႃးလႆႈႁပ်ႉႁူႉၵၼ်လႄႈ ထတ်းသၢင်တွင်းၵၼ်ၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈ ၶိုၼ်းသိုပ်ႇမႃးတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ ၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းမိူင်းႁူမ်ႈတုမ်ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႂ်းလုမ်ႈၾႃႉၼႆႉထႅင်ႈၼႆၶႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ မိူဝ်ႈဝႃးမႃးတင်းမိူဝ်ႈၼႆႉၼႆႉ ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃးထႅင်ႈၼိုင်ႈၵေႃႉၼႆၶႃႈ။ ဢမ်ႇယၢမ်ႈၵႂႃႇၼွၵ်ႈမိူင်းမႃး ၵူၺ်းၵႃႈဝႃႈ ပဵၼ်ၵူၼ်းဢၼ်ယၢမ်ႈယူႇၸမ်ၵၼ်တင်းၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈ။ ဢေႃႈ ထၢင်ႇတႄႉတေပဵၼ်ၵူၼ်းၼႂ်းၼႃႈႁိူၼ်း ဢၼ်ယၢမ်ႈၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၼၼ်ႉၼႆၶႃႈ။ တိူဝ်းၶိုၼ်ႈမႃးၼိုင်ႈၵေႃႉ ယဝ်ႉၵေႃႈပဵၼ်ၼၢင်းယိင်း ဢႃႇယု 17 ပီၵူၺ်းၶႃႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 6 လိူၼ် 7 လွင်ႈ 13 ၶမ်ႈ ယၢမ်းၵၢင်ၼႂ် 8 မူင်းၼႆႉ ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ် လႆႈပိုၼ်ၽၢဝ်ႇၵႂႃႇဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ် တိူဝ်းၶိုၼ်ႈမႃးထႅင်ႈၼိုင်ႈၵေႃႉၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်တိူဝ်းၶိုၼ်ႈမႃးထႅင်ႈၼိုင်ႈၵေႃႉၼႆႉ ပဵၼ်ၽူႈယိင်း ဢႃႇယု 17 ပီ ပဵၼ်ၵူၼ်းၸႃႇတိ ၼႂ်းၸႄႈဝဵင်းပူးတီးတွင်ႇ မိူင်းရၶႅင်ႇၼႆၶႃႈ။ မၼ်းၼၢင်းဢမ်ႇယၢမ်ႈမီးပိုၼ်းဢွၵ်ႇၶၢဝ်းတၢင်းၵႂႃႇမႃးၼွၵ်ႈမိူင်းၼႆသေတႃႉၵေႃႈ ယၢမ်ႈမီးလွင်ႈတုမ်ႉတိူဝ်ႉယူႇႁိမ်းၸမ်ၵၼ်တင်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢွၼ်တၢင်းၸိူဝ်းၼၼ်ႉလႄႈ ပဵၼ်ၵူၼ်းဢၼ်ထုၵ်ႇၵဵပ်းတူဝ်ဝႆႉ တီႈၼႂ်းၸႄႈဝဵင်းမွင်ႇတေႃး မိူင်းရၶႅင်ႇၼႆၶႃႈ။ ယၢမ်းၽွင်းတေႃႈလဵဝ်တႄႉ ဝၢႆးသေၵူတ်ႇထတ်းႁူႉဝႃႈ ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ယဝ်ႉၼၼ်ႉ လႆႈၵႂႃႇယူတ်းယႃတူဝ်ဝႆႉယူႇတီႈႁူင်းယႃဝဵင်းမွင်ႇတေႃး မိူင်းရၶႅင်ႇယဝ်ႉၼႆၶႃႈဢေႃႈ။ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၼႆၶႃႈ ဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းၼႆၵေႃႈ တိူဝ်းၶိုၼ်ႈမႃးထႅင်ႈယူႇႁူၵ်းၵေႃႉၼႆၶႃႈ။ ဢၼ်တိူဝ်းၶိုၼ်ႈမႃးႁူၵ်းၵေႃႉၼႆႉၼႆၶႃႈ ပဵၼ်ၵူၼ်းၸႃႇတိတိူင်းပႃႇၵိူဝ် ထႅင်ႈႁႃႈၵေႃႉၼၼ်ႉသမ်ႉ ပဵၼ်ၵူၼ်းၸႃႇတိတိူင်းတႃႈၵုင်ႈၼႆၶႃႈဢေႃႈ။ ႁူမ်ႈတင်းမူတ်းၵေႃႈႁူၵ်းၵေႃႉၼႆၶႃႈ။ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းတႆးႁဝ်းၶႃႈ ႁၼ်တေႃႇဝၼ်းမိူဝ်ႈၼႆႉၵေႃႈ မီး 11 ၵေႃႉၵူၺ်းၶႃႈ။ ၼႂ်း 11 ၵေႃႉၼၼ်ႉၵေႃႈ ယူတ်းယႃသေ ၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉၸဵတ်းၵေႃႉၼႆၶႃႈ။ ဢၼ်တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃတႄႉ ၵိုတ်းဝႆႉထႅင်ႈသီႇၵေႃႉၼႆၶႃႈဢေႃႈ။ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 6 ယၢမ်းမိူဝ်ႈလဵဝ်ၼႆႉၼႆၶႃႈ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ် ႁူမ်ႈပႃးတင်းၼၢင်းယိင်း ဢႃႇယု 17 ပီ ဢၼ်တိူဝ်းၶိုၼ်ႈမႃးထႅင်ႈ တီႈၼႂ်းမိူင်းရၶႅင်ႇၼႆႉ တင်းမူတ်း တီႈၼႂ်းမိူင်းႁူမ်ႈတုမ်ၵေႃႈမီး 263 ၵေႃႉၼႆၶႃႈ။ ပႃးၸဵမ်ၼႂ်းမိူင်းတႆးႁဝ်းၶႃႈ 11 ၵေႃႉၼၼ်ႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တင်းမူတ်း မီးႁူၵ်းၵေႃႉၼႆၶႃႈ။ ဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တင်းမူတ်း မီးၵႂႃႇယဝ်ႉ 185 ၵေႃႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးၼႆႉ တိူဝ်းၶိုၼ်ႈမႃးထႅင်ႈႁူၵ်းၵေႃႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ မီးၵႂႃႇ 185 ၵေႃႉယဝ်ႉၼႆၶႃႈဢေႃႈ။ ငဝ်းလၢႆးၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းလုမ်ႈၾႃႉၼႆႉၶႃႈ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း တီႈၼႂ်းလုမ်ႈၾႃႉၼႆႉ ႁၼ်တေႃႇဝၼ်းမိူဝ်ႈၼႆႉၼႆၵေႃႈ မိူင်းဢမေႇရိၵၢၼ်ႇ ယင်းတိုၵ်ႉပဵၼ်မိူင်းထီႉၼိုင်ႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉၼႆႉယူႇၼႆၶႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်း မိူဝ်ႈဝႃးမႃးတင်းမိူဝ်ႈၼႆႉၼႆႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တီႈၸိုင်ႈမိူင်းဢမေႇရိၵၢၼ်ႇ မီးၵူၼ်းပဵၼ်တိူဝ်းၶိုၼ်ႈမႃး 26,000 ပၢႆၼႆၶႃႈဢေႃႈ။ ႁူမ်ႈၵူၼ်းပဵၼ်တင်းမူတ်း တီႈၸိုင်ႈမိူင်းဢမေႇရိၵၢၼ်ႇ မိူင်းလဵဝ်ၵူၺ်းၼႆၵေႃႈ မီးၵႂႃႇယဝ်ႉ 2,234,000 ၶႃႈ။ 2,234,475 ၵေႃႉၼႆၶႃႈဢေႃႈ။ မီး 2,200,000 ပၢႆယဝ်ႉၶႃႈ။ ၵူၼ်းလူႉသဵင်ႈတၢႆ တီႈၸိုင်ႈမိူင်းဢမေႇရိၵၢၼ်ႇ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း မီးၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃး 809 ၵေႃႉၼႆၶႃႈ။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း မီး 119,941 ၵေႃႉၼႆၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တီႈၸိုင်ႈမိူင်းဢမေႇရိၵၢၼ်ႇ တင်းမူတ်းတႄႉ မီး 918,796 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းၵေႃႈ လႆႈဝႃႈ ၸမ်တေမီး 1 လၢၼ်ႉယဝ်ႉၼင်ႇၵဝ်ႇၼႆၶႃႈၼေႃႈ တီႈၸိုင်ႈမိူင်းဢမေႇရိၵၢၼ်ႇၼႆၶႃႈ။ ပေႃးဝႃႈမႃးႁူမ်ႈၵၼ်တူၺ်း တင်းၵူၼ်းလူႉသဵင်ႈတၢႆလႄႈ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းတႄႉၵေႃႈ မီး 1 လၢၼ်ႉပၢႆယဝ်ႉၼႆၶႃႈ။ မိူင်းထီႉသွင်ၶႃႈ ပဵၼ်မိူင်းပရႃႇၸိလ်းၼႆၶႃႈဢေႃႈ။ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ ယဝ်ႉၵေႃႈ မိူင်းပရႃႇၸိလ်းၼႆႉ ပဵၼ်မိူင်းၼိုင်ႈ ဢၼ်မီးၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တိူဝ်းၶိုၼ်ႈ ဢၼ်ပဵၼ် 1 ဝၼ်း 1 ဝၼ်းၼႆၶႃႈၼေႃႈ။ 1 ဝၼ်းလႂ်ၼႆႉ တိူဝ်းၶိုၼ်ႈၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉၼႆႉၼႆၶႃႈ။ မိူဝ်ႈၼႆႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တီႈၸိုင်ႈမိူင်းပရႃႇၸိလ်း မီးၵူၼ်းပဵၼ်တိူဝ်းၶိုၼ်ႈ 31,475 ၵေႃႉၼႆၶႃႈ။ ႁူမ်ႈၵူၼ်းပဵၼ်တင်းမူတ်း တီႈမိူင်းပရႃႇၸိလ်း တင်းမူတ်းမီးၵႂႃႇယဝ်ႉ 960,309 ၵေႃႉၼႆၶႃႈ။ မီး 960,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း တီႈမိူင်းပရႃႇၸိလ်း မီးၵူၼ်းလူႉတၢႆတိူဝ်းၶိုၼ်ႈမႃး 1,209 ၵေႃႉၼႆၶႃႈ။ ႁူမ်ႈၵူၼ်းလူႉသဵင်ႈတၢႆ တီႈမိူင်းပရႃႇၸိလ်းၼႆၶႃႈဢေႃႈ တင်းမူတ်းၵေႃႈမီး 46,665 ၵေႃႉၼႆၶႃႈဢေႃႈ။ ဢၼ်ၼႆႉ ၵူၼ်းလူႉသဵင်ႈတၢႆတီႈမိူင်းပရႃႇၸိလ်းၶႃႈ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တီႈမိူင်းပရႃႇၸိလ်းၶႃႈ မီး 50,350 ၵေႃႉၼႆၶႃႈဢေႃႈ။ မီး 50,000 ပၢႆၼႆၶႃႈ။ မိူင်းထီႉသၢမ်ၶႃႈ ဢၼ်မီးၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉၼႆႉၼႆၶႃႈဢေႃႈ ပဵၼ်မိူင်းရတ်ႉသျႃးၶႃႈ။ တီႈမိူင်းရတ်ႉသျႃးၵေႃႈ ၵူၼ်းပဵၼ်မီး 553,301 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ တီႈမိူင်းရတ်ႉသျႃး မီး 7,478 ၵေႃႉၼႆၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တီႈမိူင်းရတ်ႉသျႃး မီး 304,342 ၵေႃႉၼႆၶႃႈဢေႃႈ။ တီႈမိူင်းရတ်ႉသျႃးၼႆၶႃႈ ပဵၵ်ႉသမ်ႉဝႃႈ ၵူၼ်းၸပ်းတၢင်းပဵၼ် မီး 500,000 ပၢႆၼႆသေတႃႉ ယူတ်းယႃသေ ၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 300,000 ပၢႆၼႆၶႃႈ။ သိုပ်ႇၵႂႃႇတူၺ်းထႅင်ႈ မိူင်းထီႉသီႇ ဢၼ်မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၼမ်လိူဝ်သေပိူၼ်ႈ တီႈၼႂ်းလုမ်ႈၾႃႉၼႆႉၶႃႈ။ ယဝ်ႉၵေႃႈ ၸွမ်းၼင်ႇၽူႈလူင်ႉလႅၼ်ႇၶဝ် လၢမ်းၶၢတ်ႈဝႆႉၼၼ်ႉ မိူင်းဢၼ်ၼႆႉ မိူင်းထီႉသီႇၼႆႉ ဢၼ်ပဵၼ်မိူင်းဢိၼ်းတီးယႃးၼႆႉ ၸၢင်ႈတေပဵၼ်သုၼ်ၵၢင် ဢၼ်ၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ထႅင်ႈၵေႃႈ ၸၢင်ႈပဵၼ်လႆႈယူႇၼႆၶႃႈ။ ယွၼ်ႉပိူဝ်ႈ လွင်ႈယူႇသၢင်ႈၵိၼ်သဝ်း ႁူဝ်ၼပ်ႉၵူၼ်းၵေႃႈၼမ်ၼႆၶႃႈၼေႃႈ။ ၸႄႈၵေႃႈ ႁဵတ်းႁႂ်ႈၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 1 ဝၼ်းလႂ်ၼႆႉ တိူဝ်းၶိုၼ်ႈ 10,000 ပၢႆၶႃႈ။ မိူၼ်ၸိူင်ႉၼင်ႇ တီႈမိူင်းရတ်ႉသျႃးၼႆႉ 1 ဝၼ်းလႂ် တိူဝ်းၶိုၼ်ႈလၢႆႁဵင်ၵူၺ်း၊ ၵူၺ်းၵႃႈ မိူင်းဢိၼ်းတီးယႃးၼႆႉ 1 ဝၼ်းလႂ် တိူဝ်းၶိုၼ်ႈ 10,000 ပၢႆ 10,000 ပၢႆ ႁဵတ်းၼၼ်ၵူႈဝၼ်းၼႆၶႃႈ။ ႁၢၼ်ႉတေႃႇဝၼ်းမိူဝ်ႈၼႆႉၵေႃႈ မီးၵူၼ်းပဵၼ် ၶူဝ်ႇဝိတ်ႉ-19 တီႈမိူင်းဢိၼ်းတီးယႃး မီးၵႂႃႇယဝ်ႉ 367,963 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ တီႈမိူင်းဢိၼ်းတီးယႃး မီး 12,272 ၵေႃႉၼႆၶႃႈ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီး 194,565 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တီႈမိူင်းဢိၼ်းတီးယႃးၼႆၶႃႈ။ မိူင်းဢိၼ်းတီးယႃးၵေႃႈ ပဵၼ်မိူင်းထီႉသီႇ ဢၼ်မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၼမ်လိူဝ်သေပိူၼ်ႈၼႆၶႃႈ။ မိူင်းထီႉႁႃႈတႄႉ ပဵၼ်မိူင်း UK ၼႆၶႃႈဢေႃႈ။ တီႈမိူင်း UK ၵေႃႈ မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 299,000 ပၢႆၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ တီႈမိူင်း UK လႆႈဝႃႈ ၼမ်ႁႅင်းတႄႉတႄႉယူႇၶႃႈ၊ မီးပဵၼ် 40,000 ပၢႆၼႆၶႃႈဢေႃႈ။ မိူင်းထီႉႁူၵ်း ပဵၼ်မိူင်းသပဵၼ်ႇၼႆၶႃႈ၊ မီးၵူၼ်းပဵၼ် ၶူဝ်ႇဝိတ်ႉ-19 290,000 ပၢႆၵူၺ်းၼင်ႇၵဝ်ႇၶႃႈ။ မိူင်းထီႉၸဵတ်း ပဵၼ်မိူင်းပီႇရူးၼႆၶႃႈဢေႃႈ၊ မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 240,000 ပၢႆၼႆၶႃႈ။ မိူင်းထီႉပႅတ်ႇ ပဵၼ်မိူင်းဢီႇတလီႇၶႃႈဢေႃႈ၊ မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 230,000 ပၢႆၼႆၶႃႈ။ မိူင်းထီႉၵဝ်ႈ ပဵၼ်မိူင်းဢီႇရၢၼ်ႇၼႆၶႃႈဢေႃႈ၊ မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 190,000 ပၢႆၶႃႈ။ မိူင်းထီႉ 10 သမ်ႉ ပဵၼ်မိူင်းၵျႃႇမၼီႇၼႆၶႃႈ၊ မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 190,000 ပၢႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ငဝ်းလၢႆးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းၸိုင်ႈမိူင်းဢႃႇသီႇယၼ်ႇ 10 မိူင်းၼႆၶႃႈဢေႃႈ၊ ႁူမ်ႈပႃးတင်း မိူင်းႁူမ်ႈတုမ်ၼႆႉၼႆၶႃႈ။ ဢေႃႈၶႃႈ တီႈဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ၊ ႁဝ်းၶႃႈတူၺ်းတီႈမိူင်းထႆးဢွၼ်တၢင်းၼႆၶႃႈ။ တီႈမိူင်းထႆးၼႆၶႃႈ ဝၼ်းမိူဝ်ႈၼႆႉၼႆၵေႃႈ ဢၼ်တိတ်းၽိူမ်ႉတိူဝ်းၶိုၼ်ႈမႃးထႅင်ႈၵေႃႈ မီးယူႇႁူၵ်းၵေႃႉၼႆၶႃႈၼေႃႈ။ ဢေႃႈၶႃႈ ႁူၵ်းၵေႃႉၼၼ်ႉၵေႃႈ ပဵၼ်ၵူၼ်းဢၼ်လုၵ်ႉတၢင်းၼွၵ်ႈမိူင်းသေ ပွၵ်ႈမႃးၼႆၶႃႈဢေႃႈ။ ဢေႃႈၶႃႈ။ တႃႇၵေႃႉၼိုင်ႈ လုၵ်ႉတီႈမိူင်း သေႃႇတီႇဢႃႇရေႇပီးယႃးၼႆၶႃႈၼေႃႈ၊ ထႅင်ႈႁႃႈၵေႃႉတႄႉ ပဵၼ်ၵူၼ်းဢၼ်လုၵ်ႉတီႈမိူင်းဢိၼ်းတီးယႃးသေ ပွၵ်ႈမႃးၶိုၼ်းမိူင်းထႆးၼႆၶႃႈ။ ဢေႃႈၶႃႈ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းသဵင်ႈ တီႈၼႂ်းမိူင်းထႆးၵေႃႈ မီးယူႇ 3,141 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈႁႅၼ်းၶိုၼ်း ႁၢႆလီၶိုၼ်းၵေႃႈ မီးၵႂႃႇယဝ်ႉ 2,997 ၵေႃႉၼႆၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉၵေႃႈ မီးယူႇ 58 ၵေႃႉၼႆၶႃႈ။ မႃးတီႈမိူင်းႁူမ်ႈတုမ်ၶႃႈ။ တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈ မီးယူႇ 263 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းမၼ်းၵေႃႈ မီးၵႂႃႇယဝ်ႉ 185 ၵေႃႉၶႃႈ။ ၼႂ်းၼၼ်ႉၼႆၶႃႈ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ် ၶူဝ်ႇဝိတ်ႉ-19 ၵေႃႈ မီးယူႇႁူၵ်းၵေႃႉၶႃႈဢေႃႈ။ မႃးထႅင်ႈတီႈမိူင်းလၢဝ်းၶႃႈ။ တီႈမိူင်းလၢဝ်းၼႆႉ မိူၼ်မိူဝ်ႈဝႃးၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ၵူၼ်းတိတ်းမီး 19 ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တင်း 19 ၼႆၶႃႈ။ ၵူၼ်းလူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉတႄႉၵေႃႈ ဢမ်ႇမီးၼႆၶႃႈ။ မႃးထႅင်ႈတီႈၵမ်ႇပေႃးတီးယႃးၶႃႈ။ တီႈၵမ်ႇပေႃးတီးယႃးၼႆႉၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈၵေႃႈ တေမီးယူႇ 129 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၼႆၶႃႈ 126 ၵေႃႉၼႆႉ ယူတ်းယႃၸိုၼ်ႈၶႅၼ်းၶိုၼ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ။ ယၢမ်းလဵဝ်ၵေႃႈ ဢၼ်တိုၵ်ႉယူတ်းယႃတူဝ်ယူႇတီႈႁူင်းယႃၼႆႉ မီးယူႇသၢမ်ၵေႃႉၼႆၶႃႈ။ ဢၼ်လႆႈလူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်တႄႉၵေႃႈ ဢမ်ႇမီးၼႆၶႃႈ။ မႃးထႅင်ႈတီႈဝႅတ်ႉၼမ်းၶႃႈ။ တီႈဝႅတ်ႉၼမ်းၼႆႉၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈ တေမီးယူႇ 335 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်း ၼႂ်းၼၼ်ႉၵေႃႈ တေမီးယူႇ 325 ၵေႃႉၶႃႈ။ ဢၼ်လိူဝ်သေၼၼ်ႉၵေႃႈ ယင်းတိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈၼေႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ် ၶူဝ်ႇဝိတ်ႉ-19 တီႈဝႅတ်ႉၼမ်းတႄႉၵေႃႈ ပႆႇမီးသေၵေႃႉၼင်ႇၵဝ်ႇၼႆၶႃႈ။ မႃးထႅင်ႈတီႈမလေးသျႃးၶႃႈ။ တီႈမလေးသျႃးၼႆႉၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈၵေႃႈ တေမီးယူႇ 8,515 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၼႆၶႃႈ ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၵႂႃႇယဝ်ႉၵေႃႈ တေမီးယူႇ 7,873 ၵေႃႉၼႆၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉၵေႃႈ တေမီးယူႇ 121 ၵေႃႉၼႆၶႃႈ။ မႃးထႅင်ႈတီႈသိင်ႇၵႃႇပူဝ်ႇၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ တေလႆႈႁၼ်ဝႃႈ ဢိၼ်ႇတူဝ်ႇၼီးသျႃး ပူၼ်ႉသိင်ႇၵႃႇပူဝ်ႇၵႂႃႇယဝ်ႉၼႆၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉ တႄႇၸဵမ်မိူဝ်ႈမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်မႃးၼႆႉ တီႈသိင်ႇၵႃႇပူဝ်ႇၼႆႉ ပဵၼ်ထီႉၼိုင်ႈတႃႇသေႇၼႆၶႃႈၼေႃႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉၼႆၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉတႄႉၵေႃႈ ဢိၼ်ႇတူဝ်ႇၼီးသျႃး ၶိုၼ်းပဵၼ်ၵႂႃႇထီႉၼိုင်ႈယဝ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ တီႈဢိၼ်ႇတူဝ်ႇၼီးသျႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈ တေမီးယူႇ 41,438 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ မီးယူႇ 16,243 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉၵေႃႈ မီးယူႇ 2,276 ၵေႃႉၼႆၶႃႈဢေႃႈ။ မႃးတူၺ်းတီႈသိင်ႇၵႃႇပူဝ်ႇၶႃႈ။ သိင်ႇၵႃႇပူဝ်ႇ ၶိုၼ်ႈၵႂႃႇပဵၼ်ထီႉသွင်ၼႆၶႃႈဢေႃႈ။ ထီႉသွင် ၼႂ်းဢႃႇသီႇယၼ်ႇ 10 မိူင်းၼႆႉၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈသိင်ႇၵႃႇပူဝ်ႇၵေႃႈ တင်းသဵင်ႈမီးယူႇ 41,216 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၵႂႃႇယဝ်ႉၼႂ်းၼၼ်ႉၼႆၶႃႈၼေႃႈ တေမီးယူႇ 31,938 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေလႆႈဝႃႈ ဢေႇႁႅင်းတႄႉယူႇၼႆၶႃႈၼေႃႈ။ ၵူၺ်းမီး 26 ၵေႃႉၵူၺ်းၼႆၶႃႈ တီႈသိင်ႇၵႃႇပူဝ်ႇၶႃႈ။ မႃးထႅင်ႈတီႈၾီႇလိပ်ႉပိၼ်းၶႃႈ။ တီႈၾီႇလိပ်ႉပိၼ်းၼႆႉၵေႃႈ တေပဵၼ်မိူင်းထီႉသၢမ် ၼႂ်းဢႃႇသီႇယၼ်ႇ 10 မိူင်းၼႆႉၼႆၶႃႈဢေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈ တေမီးယူႇ 27,238 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၵေႃႈ မီးၵႂႃႇယဝ်ႉ 6,820 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉၵေႃႈ တေမီးယူႇ 1,108 ၵေႃႉၶႃႈဢေႃႈ။ တေလႆႈႁၼ်ဝႃႈ ၼမ်ယူႇၼႆၶႃႈၼေႃႈ။ ပေႃးဝႃႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉ ပေႃးတူၺ်းပၢႆးယူႇလီၼႆႉ ဢၼ်မိူင်းဢၼ်ၶႅမ်ႉၵေႃႈ တေႁၼ်ပဵၼ်သိင်ႇၵႃႇပူဝ်ႇ လႄႈ မိူင်းထႆးၼႆၶႃႈၼေႃႈ။ ဢေႃႈၶႃႈ။ မႃးထႅင်ႈတီႈပရူႇၼၢႆးၶႃႈ။ တီႈပရူႇၼၢႆးၼႆႉၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈ တေမီးယူႇ 141 ၵေႃႉၶႃႈဢေႃႈ။ ၼႂ်းၼၼ်ႉၼႆၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၵေႃႈ မီးယူႇ 138 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉတၢင်းပဵၼ် ၶူဝ်ႇဝိတ်ႉ-19 ၼႆႉၵေႃႈ မီးယူႇသၢမ်ၵေႃႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ဢႃႇသီႇယၼ်ႇ 10 မိူင်း လွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ၸုၼ်ႇ ပီ 2020 ၼႆႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈႁၼ်ဝႃႈ မိူင်းဢိၼ်ႇတူဝ်ႇၼီးသျႃး ပူၼ်ႉမိူင်းသိင်ႇၵႃႇပူဝ်ႇၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈ မိူဝ်ႈဝႃးမႃး တင်းမိူဝ်ႈၼႆႉၼႆႉ မိူင်းဢိၼ်ႇတူဝ်ႇၼီးသျႃး မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃးထႅင်ႈ 1,000 ပၢႆၼႆၶႃႈ။ ဢေႃႈၶႃႈ ဝၼ်းလဵဝ်ၵူၺ်း 1,000 ပၢႆၼႆၶႃႈၼေႃႈ။ ဢမ်ႇငၢႆႈငၢႆႈၼႆၶႃႈ တီႈမိူင်းဢိၼ်ႇတူဝ်ႇၼီးသျႃး။ ယဝ်ႉၵေႃႈ လီမႆႈၸႂ်ဢၼ်ၼိုင်ႈ တီႈမိူင်းဢိၼ်ႇတူဝ်ႇၼီးသျႃး မီးၵူၼ်းလူႉသဵင်ႈတၢႆၼမ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ မီးပဵၼ် 2,000 ပၢႆၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၵႂႃႇတူၺ်း ႁူဝ်ၼပ်ႉၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းလုမ်ႈၾႃႉၼႆႉၼႆၶႃႈ။ မိူဝ်ႈၼႆႉ ဝၼ်းၽတ်းၼႆၶႃႈၼေႃႈ လိူၼ် 7 လွင်ႈ 13 ၶမ်ႈၼႆႉၼႆၶႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ၼႆႉၵေႃႈ ၽႄႈလၢမ်းၸွတ်ႇတူဝ်ႈၵႂႃႇ တူဝ်ႈတင်းလုမ်ႈၾႃႉယဝ်ႉသေ ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တူဝ်ႈတင်းလုမ်ႈၾႃႉၼႆႉ မီးၵႂႃႇယဝ်ႉ 8,408,203 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတင်းမူတ်း တူဝ်ႈတင်းလုမ်ႈၾႃႉ 451,463 ၵေႃႉၼႆၶႃႈ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တူဝ်ႈတင်းလုမ်ႈၾႃႉၼႆႉ မီးၵႂႃႇယဝ်ႉ 4,418,042 ၵေႃႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မိူဝ်ႈၼႆႉ ယၢမ်းဝၢႆးဝၼ်း 3 မူင်းၼႆၶႃႈ ႁဝ်းၶႃႈလႆႈၵဵပ်းၶေႃႈမုၼ်းမႃး မီး 8,400,000 ပၢႆယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈၼေႃႈ ဢၼ်ႁဝ်းၶႃႈ တၢင်းတႆးလွတ်ႈလႅဝ်း လႆႈႁၢင်ႈႁႅၼ်းၶေႃႈမုၼ်းမႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉၵေႃႈ မႃးတူၺ်းတီႈဢၼ်ပီႈၼွင်ႉၶႃႈ တုင်းတၵ်ႉမႃးၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၸၢႆးႁၢတ်ႇၶျႃႉဢၢမ်းၼႆၶႃႈၼေႃႈ ႁပ်ႉယိမ်ပၼ်ႁႅင်းလၢႆးၵၢၼ်ႁဝ်းၶႃႈ ဝၼ်းၸၼ်ထိုင်ဝၼ်းသုၵ်း ၵူႈဝူင်ႈၼႆၶႃႈ။ ပေႃးယဝ်ႉၵေႃႈ ယင်းမေႃလၢတ်ႈပႃးထႅင်ႈ ၵဵဝ်ႇလူၺ်ႈလွင်ႈဢၼ်ဢမေႇရိၵၢၼ်ႇ ၸွႆႈထႅမ်ငိုၼ်းတီႈတၢင်းမိူင်းႁူမ်ႈတုမ်ၼႆၶႃႈၼေႃႈ။ မိူင်းဢမေႇရိၵၢၼ်ႇၼႆႉၵေႃႈၼေႃႈ မိူင်းၶဝ်ၸပ်းၸိူဝ်ႉမႅင်းပဵၼ် 2 လၢၼ်ႉပၢႆ တၢႆ 100,000 ပၢႆ တင်းတိုၵ်ႉၶႂ်ႈမႃးၸွႆႈမၢၼ်ႈယူႇ ႁူႉယူႇမၼ်းမီးဢမ်ႇလီၼႆၶႃႈ။ ဢေႃႈၶႃႈ။ မၼ်းၼႆႉမီးဢမ်ႇလီၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင်ၼႆၶႃႈ။ ဢေႃႈၶႃႈ ႁဝ်းၶႃႈယင်းမီးၶၢဝ်ႇငၢဝ်းၶၼ်ၶမ်းၼႆၶႃႈ။ ဢေႃႈ ယဝ်ႉၵေႃႈ ၶၼ်လႅၵ်ႈငိုၼ်း ၶၼ်ၼမ်ႉမၼ်းၸၢၵ်ႈ တေမႃးထိုင်ထွင်ပၼ်ၵႂႃႇထႅင်ႈယူႇၼႆၶႃႈ။ ႁဝ်းၶႃႈမႃးတူၺ်းၶၼ်ၶမ်းဢွၼ်တၢင်းၼႆၶႃႈ။ ၶၼ်ၶမ်းပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ တေပဵၼ်ၶၼ်ၶမ်းတီႈဝဵင်းတႃႈၵုင်ႈၼႆၶႃႈ။ ၶၼ်ၶမ်း 1 ၵျၢပ်ႈၶႃႈ 1,219,000 ပျႃးၼႆၶႃႈ။ ဢေႃႈ ၶၼ်ၶမ်းၵေႃႈယင်းတိုၵ်ႉယူႇမိူၼ်ၵဝ်ႇမိူၼ်မိူဝ်ႈဝႃးၵူၺ်းၶႃႈ။ သိုပ်ႇမႃးတူၺ်းထႅင်ႈ ၶၼ်လႅၵ်ႈငိုၼ်းပုၼ်ႈတႃႇဝၼ်းမိူဝ်ႈၼႆႉၶႃႈ။ ဢေႃႈ ငိုၼ်းဢမေႇရိၵၢၼ်ႇၶႃႈ 1 တေႃႇလႃႇၼႆႉ ၶၼ်သိုဝ်ႉ 1,393 ပျႃးၼႆၶႃႈ။ ၶၼ်ၶၢႆ 1,394 ပျႃးၼႆၶႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇၼႆႉ ၶၼ်သိုဝ်ႉ 1,564 ပျႃးၼႆၶႃႈ။ ၶၼ်ၶၢႆ 1,568 ပျႃးၼႆၶႃႈ။ ဢေႃႈ ငိုၼ်းသိင်ႇၵပူဝ်ႇၶႃႈ 1 တေႃႇလႃႇၼႆႉ ၶၼ်သိုဝ်ႉ 998 ပျႃး ၶၼ်ၶၢႆ 1,000 ၼႆၶႃႈ။ ငိုၼ်းမလေးသျႃးၶႃႈ 1 ရိင်းၵိတ်ႉၼႆႉ ၶၼ်သိုဝ်ႉ 324 ပျႃး ၶၼ်ၶၢႆ 326 ပျႃးၼႆၶႃႈ။ ငိုၼ်းၶႄႇၶႃႈ 1 ယွၼ်ႇၼႆႉ ၶၼ်သိုဝ်ႉ 195 ပျႃး ၶၼ်ၶၢႆ 196 ပျႃးၼႆၶႃႈ။ ငိုၼ်းၶႄႇလူင်းၵႂႃႇဢိတ်းၼိုင်ႈၼႆၶႃႈဢေႃႈ။ ငိုၼ်းထႆးၶႃႈ 1 ဝၢတ်ႇၼႆႉ ၶၼ်သိုဝ်ႉ 43 ပျႃး ၶၼ်ၶၢႆ 44 ပျႃးၼႆၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈ ပုၼ်ႈတႃႇဝၼ်းမိူဝ်ႈၼႆႉၶႃႈ ၼမ်ႉမၼ်းတီႇၸႄႇ ယူဝ်းယူဝ်း 1 လိတ်ႉ 550 ပျႃးၼႆၶႃႈ။ တီႇၸႄႇပရီႇမီႇယမ်ႇ 1 လိတ်ႉ 560 ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ၶၼ်ၼမ်ႉမၼ်းတီႇၸႄႇ ၶိုၼ်ႈမႃးၼိုင်ႈၶၼ်ၼႆၶႃႈ ၶိုၼ်ႈမႃး 10 ပျႃးၼႆၶႃႈဢေႃႈ။ ၼမ်ႉမၼ်းထၢတ်ႈသီႇၶႃႈ ဢွၵ်ႉတဵၼ်း 92 1 လိတ်ႉ 490 ၼႆၶႃႈ။ ဢွၵ်ႉတဵၼ်း 95 1 လိတ်ႉၼႆႉ 600 ၼႆၶႃႈ။ ၶၼ်ၼမ်ႉမၼ်းထၢတ်ႈသီႇၼႆႉၵေႃႈ မိူဝ်ႈၼႆႉ ၼိုင်ႈမဵဝ်းလႄႈ ၶိုၼ်ႈမႃးၼိုင်ႈၶၼ်ၼႆၶႃႈ ၶိုၼ်ႈမႃး 10 ပျႃးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်ၽွၼ်းလီ ပုၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈ။ ယင်းမီးပီႈၼွင်ႉၶဝ် တွင်ႈတၵ်ႉမႂ်ႇသုင်မႃးၼႆၶႃႈၼေႃႈ။ မႂ်ႇသုင်ၶႃႈ ပႂ်ႉႁပ်ႉထွမ်ႇယူႇတီႈ ၸႄႈတွၼ်ႈၵဵင်းမႂ်ႇၶႃႈၼႆၶႃႈ။ ဢၼ်ယူႇတၢင်းပၢင်လူင် မႂ်ႇသုင်ၶႃႈ ယူႇတီႈဝဵင်းပၢင်လူင်သေ ႁပ်ႉထွမ်ႇယူႇၶႃႈၼႆၶႃႈ။ ယူႇမိူင်းပၼ်ႇသေ ႁပ်ႉထွမ်ႇၶႃႈၼႆၶႃႈ။ ဢၼ်ၼႆႉၵေႃႈ မီးယူႇတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ။ သၢဝ်သၢဝ်တင်းသွင် ႁပ်ႉထွမ်ႇယူႇတီႈသဢၢမ်း ဝၼ်းၸၼ်ထိုင်ဝၼ်းသုၵ်းၶႃႈၼႆၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ယူႇၵုင်းထဵပ်ႈသေ ပၼ်ႁႅင်းပီႈၶဝ်ယူႇၶႃႈၼႆၶႃႈ။ ယူႇတီႈဝၢၼ်ႈၼွင်ၵႅင်ႉ ၸႄႈဝဵင်းတူၼ်ႈတီး ထွမ်ႇယူႇၶႃႈၼႆၶႃႈ။ ဝၢၼ်ႈၼွင်ၵႅင်ႉၼႆၶႃႈၼေႃႈ။ ဢမ်ႇပေႃးယၢမ်ႈငိၼ်းၼင်ႇၵဝ်ႇၼႆၶႃႈ ၼႆၵေႃႈ ဢေႃႈၶႃႈ ဢေႃႈၶႃႈ ထွမ်ႇယူႇတီႈ မႄႈသၢႆၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မိူင်းသူႈ ထွမ်ႇယူႇၶႃႈၼႆၶႃႈ။ မႂ်ႇသုင်ၶႃႈ ထွမ်ႇပၼ်ႁႅင်းပီႈၶဝ်ယူႇၵဵင်းမႂ်ႇၶႃႈၼႆၶႃႈ။ ပီႈၼွင်ႉၶႃႈ ဢၼ်ယူႇတၢင်းၵဵင်းမႂ်ႇသေ ပၼ်ႁႅင်းၵေႃႈ တေလႆႈႁၼ်ဝႃႈၼမ်တႄႉတႄႉၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇၼွင်ၶမ်းယဵၼ် လီထွမ်ႇယူႇၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇၼွင်ၶမ်းယဵၼ် ယိၼ်းလီထွမ်ႇယူႇၼႆၶႃႈယူဝ်ႉၼေႃႈ။ မႂ်ႇသုင်ၶႃႈ ယူႇမိူင်းၶႄႇသေ ပၼ်ႁႅင်းယူႇၶႃႈၼႆၶႃႈ။ မႂ်ႇသုင်ၶႃႈ တီႈလမ်းပုၼ်း ပႃႇသၢင်း ၾူၼ်တူၵ်းၵူႈဝၼ်းၶႃႈၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ယူႇတီႈၾီႇလိပ်ႉပိၼ်းတူၺ်းယူႇၶႃႈၼႆၶႃႈ။ ဢၼ်ၼၼ်ႉၵေႃႈ တေပဵၼ်ပီႈၸၢႆးႁဝ်းၶႃႈ တွင်ႈတၵ်ႉယွၵ်ႇမႃးၼႆၶႃႈ။ မႂ်ႇသုင်ၶႃႈ လႆႈယိၼ်းလီယူႇၶႃႈ မိူင်းၵွၵ်ႇထွမ်ႇယူႇၶႃႈၼႆၶႃႈ။ မႂ်ႇသုင်ၶႃႈ ယူႇၵဵင်းမႂ်ႇထွမ်ႇယူႇၶႃႈ ယိၼ်းလီထွမ်ႇယူႇၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၵႃႇလီႇၶႃႈ ၼွင်ႉတင်းသွင် ႁၢင်ႈလီတႄႉၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈပိူၼ်ႈယွင်ႈဝႃႈႁၢင်ႈလီၼႆၵေႃႈ ယိၼ်းၸူမ်းၼႆၶႃႈၼေႃႈ တီႈဢၼ်မၢၵ်ႇလၢတ်ႈမႃးၼႆၶႃႈ။ ဢေႃႈၶႃႈ ပေႃးယုၵ်ႉယွင်ႈဝႃႈႁဝ်းၶႃႈႁၢင်ႈလီၼႆၵေႃႈ လဵင်ႉၶဝ်ႈမုၼ်းႁဝ်းၶႃႈပႃးၵေႃႈလႆႈယူႇၼႆၶႃႈၼေႃႈ။ ႁဝ်းၶႃႈဢမ်ႇၸႂ်ႈ ဢမ်ႇပေႃးမိူၼ်ပိူၼ်ႈၼႆၶႃႈၼေႃႈ။ ပိူၼ်ႈတႄႉၵေႃႈ ၵေႃႉဢၼ်ထုၵ်ႇယုၵ်ႉယွင်ႈ တေလႆႈလဵင်ႉၼၼ်ႉၶႃႈၼေႃႈ။ လဵင်ႉ ဢေႃႈၶႃႈ။ ၵူၺ်းၵႃႈႁဝ်းၶႃႈတႄႉ ယွၼ်ႉပိူဝ်ႈ ဢိင်ၼိူဝ်ငဝ်းလၢႆးသေၼႆၶႃႈၼေႃႈ။ ဢေႃႈၶႃႈ။ ယင်းမီးထႅင်ႈၼႆၶႃႈ။ ယိၼ်းၸူမ်းပီႈတင်းသွင်တႄႉၶႃႈ တီႈမႃးလၢတ်ႈၶၢဝ်ႇ ႁူႉတၼ်းၶၢဝ်ႇၵူႈလွင်ႈလွင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေၶတ်းၸႂ်ၵႂႃႇ ၼင်ႇႁဝ်းၶႃႈပွင်ပဵၼ်လႆႈၼႆၶႃႈ။ ဢေႃႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆၶႃႈ။ ဢေႃႈၶႃႈ ႁဝ်းၶႃႈယင်းမီးၶၢဝ်ႇငၢဝ်းၾိင်ႈၾႃႉရႃႇသီႇ တီႈမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်ၵႂႃႇထႅင်ႈယူႇၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၽုၵ်ႈၼႆၶႃႈၼေႃႈ မိူင်းတႆးပွတ်းဢွၵ်ႇၶူင်း ယဝ်ႉၵေႃႈ မိူင်းတႆးပွတ်းၸၢၼ်း ၾူၼ်တေတူၵ်းၵူႈပိုၼ်ႉတီႈၼႆၶႃႈ။ ဢၼ်ၾူၼ်တေတူၵ်းၼႆႉ ယူႇၼႂ်း 190 ၼႆၶႃႈ။ ဢေႃႈ မိူင်းတႆးပွတ်းႁွင်ႇတႄႉ ပိုၼ်ႉတီႈၵမ်ႈပႃႈၼမ် ၾူၼ်တေတူၵ်းယူႇၼႆၶႃႈ။ ယူႇၼႂ်း 190 မိူၼ်ၵၼ်ၼႆၶႃႈ။ ဢေႃႈ ႁႅင်းမႆႈႁႅင်းၵတ်း ပုၼ်ႈတႃႇမိူင်းတႆးပွတ်းဢွၵ်ႇၶူင်း မိူဝ်ႈၽုၵ်ႈၼႆႉ တေယူႇၼႂ်းၵႄႈ 18 ထိုင် 31 တီႇၵရီႇသႄႇသီႇယႅတ်ႉၼႆၶႃႈ။ မိူင်းတႆးပွတ်းၸၢၼ်း တေယူႇၼႂ်းၵႄႈ 18 ထိုင် 25 တီႇၵရီႇသႄႇသီႇယႅတ်ႉၼႆၶႃႈ။ ဢေႃႈ မိူင်းတႆးပွတ်းႁွင်ႇၶႃႈ ႁႅင်းမႆႈႁႅင်းၵတ်း တေယူႇၼႂ်းၵႄႈ 23 ထိုင် 32 တီႇၵရီႇသႄႇသီႇယႅတ်ႉၼႆၶႃႈ။ ဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၾိင်ႈၾႃႉရႃႇသီႇ ဝၼ်းမိူဝ်ႈၽုၵ်ႈၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ပဵၼ်ၶၢဝ်းၾူၼ်ၼႆၵေႃႈ ႁဝ်းၶႃႈၵေႃႈ တေလႆႈၾၢင်ႉၵၼ်ၼႆၶႃႈ။ ယဝ်ႉၵေႃႈ တၢင်းႁွင်ႈၵၢၼ်ၾိင်ႈၾႃႉရႃႇသီႇ ယင်းမွၵ်ႇလၢတ်ႈဝႆႉဝႃႈ ၼႂ်းဝူင်ႈၼႆႉ ဢေႃႈၶႃႈ ၾူၼ်တေတူၵ်းၵူႈဝၼ်းၼႆၶႃႈ။ ဢေႃႈ လႆႈဝႃႈ ၾူၼ်တေသိင်းၼႆၶႃႈၼေႃႈ။ တၢင်းႁဝ်းၶႃႈတႄႉၵေႃႈ တေဝႃႈ ၾူၼ်သိင်းၼႆၶႃႈ။ ၸူဝ်ႈၽွင်းယၢမ်းၼႆႉ ဢမ်ႇၸႂ်ႈဝႃႈ ၾူၼ်တူၵ်းႁႃႇယႂ်ႇယႂ်ႇ ၵူႈဝၼ်းၵူႈဝၼ်း ၸိူင်ႉၼၼ် ဢမ်ႇၸႂ်ႈ။ တေပဵၼ်မႃးၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ၾူၼ်ယွႆႈယွႆႈ မီးၼၼ်ၶႃႈၼေႃႈ။ ဢေႃႈၶႃႈ တေပဵၼ်ၸိူင်ႉၼၼ်ၼႆၶႃႈ ၸူဝ်ႈၶၢဝ်းဝူင်ႈဝၢင်းၼႆႉၼႆၶႃႈ။ ဢေႃႈ ယဝ်ႉၵေႃႈ ပုၼ်ႈတႃႇတၢင်းတၢင်ႇမိူင်းၼႆၶႃႈၼေႃႈ ယင်းမီးၾူၼ်တူၵ်းႁႃႇယႂ်ႇႁႃႇလူင်ထႅင်ႈၶႃႈ။ ဢေႃႈ မိူၼ်ၸိူင်ႉၼင်ႇ မိူင်းၶၢင် မိူင်းမွၼ်း ယဝ်ႉၵေႃႈ မိူင်းယၢင်း မိူင်းရၶႅင်ႇ တိူင်းတႃႈၵုင်ႈ တိူင်းပႃႇၵိူဝ်ၼႆၶႃႈ။ ဢေႃႈ ဢၼ်ၸိူဝ်းၼႆႉ မၢင်ပိုၼ်ႉတီႈ ၸၢင်ႈတေမီးၾူၼ်တူၵ်းႁႃႇယႂ်ႇႁႃႇလူင် ႁဵတ်းႁႂ်ႈၼမ်ႉၼွင်းလူၵ်ႈ ယဝ်ႉၵေႃႈ ပိုၼ်ႉတီႈၵမ်ႈပႃႈၼမ်ၸိူဝ်းၼႆႉၼႆၶႃႈၼေႃႈ ၸၢင်ႈတေမီးၽေးၵေႃႈ ၸၢင်ႈပဵၼ်လႆႈယူႇ။ မိူၼ်ၸိူင်ႉၼင်ႇ တီႈတၢင်းမိူင်းၶျၢင်းၸိူဝ်းၼႆႉၼႆၶႃႈၼေႃႈ မိူင်းၶျၢင်းၵေႃႈ ယွၼ်ႉပိူဝ်ႈမိူၼ်မိူင်းတႆးႁဝ်းၶႃႈ တေပဵၼ်လွႆသုင် တေၸၢင်ႈမီးလိၼ်ၵူၼ်ႇပင်းၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈယူႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈထုၵ်ႇလီၾၢင်ႉၵၼ်ဝႆႉၼႆၶႃႈၼေႃႈ ယွၼ်ႉပိူဝ်ႈမၼ်းပဵၼ်ၽေးသၽႃႇဝ တီႈမႃးမိူဝ်ႈလႂ် ႁဝ်းၶႃႈဢမ်ႇႁူႉၼႆၶႃႈ။ ဢေႃႈၶႃႈ ၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ ဢၼ်ႁဝ်းၶႃႈပီႈၼွင်ႉ လႆႈမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵေႃႈ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ဝၼ်းမိူဝ်ႈၽုၵ်ႈမႃးၶႃႈ ၶိုၼ်းႁူပ်ႉထူပ်းၵၼ်ထႅင်ႈၼႆၶႃႈ။ ၵူၺ်းၵႃႈ ၸူဝ်ႈပႆႇၽၢတ်ႇယၢၼ်မိူဝ်းၼႆႉၵေႃႈ ယင်းတေၶႂ်ႈမွၵ်ႇလၢတ်ႈပႃးထႅင်ႈဝႃႈ ယွၼ်ႉပိူဝ်ႈပဵၼ်ၶၢဝ်းႁိုဝ်ၶၢဝ်းၾူၼ်လႄႈ ႁႂ်ႈပီႈၼွင်ႉၶဝ် လုမ်းလႃးပၢႆးယူႇလီၵၼ်ၽွင်ႈၼႆၶႃႈ။ ႁူမ်ႈပႃးထႅင်ႈ လွင်ႈၵႅတ်ႇၶႄႁႄႉၵင်ႈ လွင်ႈယုင်းတေၶူပ်းၼႆၶႃႈၼေႃႈ။ ယႃႇႁႂ်ႈယုင်းလႆႈၶူပ်းႁဝ်းၶႃႈၼႆၶႃႈ။ ဢေႃႈ သင်ၸိူဝ်ႉဝႃႈ ႁိူၼ်းယေးႁဝ်းၶႃႈ ယင်းတိုၵ်ႉမီး ပၢတ်ႇထိူၼ်ႇယုမ်ႉယွမ်ႇ ၸိူဝ်းၼႆႉၵေႃႈ ၼႅတ်ႈတီႈၽဵဝ်ႈပၼ်ၽွင်ႈၼႆၶႃႈ။ ဢေႃႈ ၵူဝ်ပဵၼ်တီႈယုင်းတေမႃးယူႇလႄႈ မႃးၶၢႆႇၽႄႈလမ်းယုင်း ႁဵတ်းႁႂ်ႈယုင်းတေႃႉတၢင်းပဵၼ်မႃးသႂ်ႇႁဝ်းၼႆၶႃႈ။ ဢေႃႈ ႁူမ်ႈထႅင်ႈ ၾၢင်ႉပႃးထႅင်ႈ လွင်ႈၵိၼ်ယၢမ်ႈႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶတ်းၸႂ်ၵိၼ်ပၼ် ဢၼ်ဢုၼ်ႇဢၼ်မႆႈၼႆၶႃႈၼေႃႈ ၸူဝ်ႈၽွင်းၶၢဝ်းၾူၼ်ၼႆႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ လွင်ႈၵိၼ်ႁဵပ်ႈၸိူဝ်းၼႆႉၼႆၶႃႈ မိူၼ်ၸိူင်ႉၼင်ႇႁဝ်းၶႃႈလႆႈလၢတ်ႈပီႈၼွင်ႉၶဝ်ၵႂႃႇၵူႈဝၼ်းဝၼ်းၼၼ်ႉၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၾၢင်ႉပီႈၼွင်ႉၶဝ်ၼႆၶႃႈ။ ဢမ်ႇဝႃႈလွင်ႈသင်ၵေႃႈယဝ်ႉၼႆၶႃႈၼေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈမီးၶၢဝ်ႇငၢဝ်းလၢၵ်ႇလၢႆး ယဝ်ႉၵေႃႈမီး ၵဵဝ်ႇၵပ်းလူၺ်ႈလွင်ႈၶိုပ်ႈၼႃႈ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸိူဝ်းၼၼ်ႉၼႆၶႃႈ ၵေႃႈမွၵ်ႇလၢတ်ႈ တွင်ႈတၵ်ႉမႃးတီႈၼႂ်း တႆးၾရီးတမ်ႇဝီႇတီႇဢူဝ်ႇႁဝ်းၶႃႈၼႆႉ လႆႈယူႇၵူႈၶၢဝ်းယၢမ်းၼႆၶႃႈ။ ဢေႃႈ ႁဝ်းၶႃႈတေပႂ်ႉႁပ်ႉၶေႃႈမုၼ်း ယဝ်ႉၵေႃႈပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးၼၼ်ႉယူႇၼႆၶႃႈ။ ဢေႃႈ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈသွင်ၵေႃႉပီႈၼွင်ႉ တေယွၼ်းၵိုတ်းလိုဝ်ႈပုၼ်ႈၽွၼ်းတီႈၼႆႈၵွၼ်ႇၼႆၶႃႈၼေႃႈ။ ဢၼ်ပီႈၼွင်ႉၶႃႈ တွင်ႈတၵ်ႉမႃးၸိူဝ်းၼၼ်ႉၵေႃႈ ယိၼ်းၸူမ်းယူႇၼႆၶႃႈ။ ၵူၺ်းၼႃႇဝႃႈ တေပႆႇတုမ်ႉတွပ်ႇၶိုၼ်းယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ယၢမ်ႈဢုပ်ႇဢူဝ်းလၢတ်ႈမႃးယဝ်ႉၼႆၶႃႈ။ ဝၼ်းမိူဝ်ႈၽုၵ်ႈမႃးၵေႃႈ ႁဝ်းၶႃႈၶိုၼ်းမႃးႁူပ်ႉထူပ်းၵၼ်ၶိုၼ်းထႅင်ႈၼႆၶႃႈ။ ဢေႃႈ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ဢၼ်ပီႈၼွင်ႉၶဝ်ယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈလႄႈ ဢၼ်ဢုပ်ႇဢူဝ်းမႃး တွင်ႈတၵ်ႉမႃး မွၵ်ႇလၢတ်ႈမႃး ဢမ်ႇဝႃႈၵဵဝ်ႇၵပ်းလူၺ်ႈၾိင်ႈၾႃႉရႃႇသီႇၵေႃႈယဝ်ႉၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈႁူဝ်ၶေႃႈၶၢဝ်ႇ မီးတၢင်းႁၼ်ထိုင်ၸိူင်ႉႁိုဝ် မွၵ်ႇလၢတ်ႈမႃးတၢင်းႁၼ်ထိုင်ပီႈၼွင်ႉၶဝ်ၸိူဝ်းၼၼ်ႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉၼႆၶႃႈ။ ႁူမ်ႈပႃးထႅင်ႈ ဢၼ်ပီႈၼွင်ႉၶဝ်ၸွႆႈတဵၵ်းလၢႆႉတဵၵ်းသျႄးၸိူဝ်းၼၼ်ႉယူႇၼႆၶႃႈ။ ဢေႃႈ ဢေႃႈၶႃႈ ႁဝ်းၶႃႈႁူပ်ႉထူပ်းၵၼ်ထႅင်ႈဝၼ်းမိူဝ်ႈၽုၵ်ႈၼႆၶႃႈၼေႃႈ။ ၶၢဝ်းယၢမ်းမိူင်းထႆး 4 မူင်း ၵေႃႈၶၢဝ်းယၢမ်းမိူင်းတႆး 3 မူင်းၶိုင်ႈၼႆၶႃႈ။ ၶၢဝ်းယၢမ်းမိူင်းၶႄႇ တေပဵၼ် 5 မူင်းပၢႆ 15 မိၼိတ်ႉၼႆၶႃႈ။ ဢေႃႈ ဢေႃႈၶႃႈ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉၶႅင်ႇၼႆၶႃႈ။ လွတ်ႈၽေးၶဵၼ်တၢင်းပဵၼ်ၵူႈလွင်ႈၼႆၶႃႈ။ လွတ်ႈပႃးတၢင်းပဵၼ်ၶူဝ်ႇဝိတ်ႉ 19 သေ ႁဵတ်းသင်ၵေႃႈ ႁတ်းတေႃႇ ၵေႃႇသင်ၵေႃႈ မၼ်ႈသၢင်ႈတၢၼ်းယၢၼ်ႁႂ်ႈၶိုၼ်ႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈ။ မႂ်ႇသုင်ၶႃႈ။ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ။ ၵူၼ်းၸဵတ်းၶိူင်ႈ ဢွၵ်ႇသဵင်မွင်ပွင်၊ ၵူၼ်းတဵၵ်းၵူၼ်း ဢွၵ်ႇသဵင်ယၢမ်းၽွင်။ သဵင်ၵွင်ႈမွင် ဢၼ်မူၼ်ႈမၼ်းၸႂ် ၽူႈလႂ်ၽႂ်ၵေႃႈ ႁူႉႁပ်ႉႁွင်ႇ။ သဵင်ၵွင်ႈၵၢင်ႇ ဢၼ်ႁူၼ်ႈဝၼ်းၼႂ် မိူဝ်ႈလႂ်ၽႂ်ၵေႃႈ ဢမ်ႇမုင်ႈမွင်း။ ႁႂ်ႈၵွင်ႈသိူဝ်း ဢမ်ႇႁိူဝ်ႉဢမ်ႇဢူၼ်၊ လၼ်ႇၵွင်ႈတႄႉ ဢမ်ႇသိူဝ်းဢမ်ႇမူၼ်ႈ။ ၵူၺ်းၵႃႈ ယၢမ်းလဵဝ် ၼႃႈမိူင်းၵေႃႈမွင်းၼႃႇ၊ သဵင်ၵွင်ႈ ႁႂ်ႈမူၼ်ႈမၼ်းၸႂ်ၼၼ်ႉ သဵင်ၵွင်ႈ လႆႈထူၼ်ႈဝၼ်းၼႂ်ၵွၼ်ႇ သင်ႇသၢင်ႇသွၼ်ဢၢၼ်ႇ သဵင်ႁုၼ်ႈၶူဝ် တႃႇပၼ် သဵင်ၵွင်ႈမူတ်းပၼ်ဢူၼ် ငဝ်းတူၼ်ႈ တိုၼ်းပဵၼ်သဵင်ၵွင်ႈၵၢင်ႇ။ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ။ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ၊ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ။ ၵူၼ်းတဵၵ်းၶိူင်ႈ ဢွၵ်ႇသဵင်မွင်ပွင်၊ ၵူၼ်းတဵၵ်းၵူၼ်း ဢွၵ်ႇသဵင်ယၢမ်းၽွင်။ ၵၼ်ၼႆ မိူဝ်ႈလႂ်ၽႂ်ၵေႃႈဢမ်ႇမုင်ႈမွင်း ႁႂ်ႈၵွင်ႉသိူဝ်းဢမ်ႇႁိူဝ်ႉဢမ်ႇဢူၼ် လၼ်ႇၵွင်ႉတႄႉဢမ်ႇသိူဝ်းဢမ်ႇမူၼ်ႈ ၵူၺ်းၵႃႈ ယၢမ်းလဵဝ် ၼႃႈမိူင်းၵေႃႈမွင်းၼႃႇ သဵင်ၵွင်ႉႁႂ်ႈမူၼ်ႈမၼ်ႈၸႂ်ၼၼ်ႉ သဵင်ၵွင်ႉလႆႈထူၼ်ႈဝၼ်းၼႂ်းၵွၼ်ႇ သင်ႇသၢင်ႇသွၼ်ဢၢၼ်း